မိူဝ်ႈၵူႈပွၵ်ႈၼၼ်ႉ မၼ်းမီးသွင်ၵေႃႉၽူဝ်မေးၼႆႉ မၼ်းၵိူတ်ႇၺႃး ၵၢပ်ႈတီႈဢၼ်မိူင်းဢမ်ႇမီးပုတ်ႉထသႃႇသၼႃႇ။ ႁဵတ်းၼႆ ၶႃၽူဝ်မေးၼၼ်ႉ ပဵၼ်ဢၼ်လၵ်ႉၵိၼ်လၢႆလၢႆ ဝၢၼ်ႈႁႅင်းၶဝ် တေၸႃႉလၵ်ႉ လၵ်ႉၼႆႉပၼ်ၽၢၼ် မၼ်းၶႂ်ႈၶိုၼ်းသိၼ်ႁႃၼႃႇ လၵ်ႉၼႆႉပၼ်ၽၢၼ် ၵၢၼ်တင်းမူတ်းတင်းသဵင်ႈၼႆႉ ႁဵတ်းသင်ၵေႃႈယဝ်ႉ ပၼ်မၢၵ်ႈပၼ်မီးမူတ်းမူတ်းဢႃႈ။ ၵူၺ်းၵၢၼ်လၵ်ႉ ၵၢၼ်လၵ်ႉၼႆႉ မၼ်းပဵၼ်ပၼ်ၽၢၼ် တီႈဢၼ်ၵၢၼ်လၵ်ႉႁဵတ်းလႆႈပၼ်ၽၢၼ်ၼႃႇၼႆ ပုင်ႇၸၢမ်ႇတႅၵ်ႈႁဝ်းမီးဝႆႉၵႂၢႆးတူဝ် ႁဝ်းမီးဝႆႉၵႂၢႆးတူဝ်ၵေႃႈၼႆ ႁဝ်းသမ်ႉဝႃႈ ႁဝ်းၶႂ်ႈလႆႈၵႂၢႆးထႅင်ႈ ႁဝ်းသမ်ႉၵႂႃႇလၵ်ႉၵႂၢႆးပိူၼ်ႈ ပိူၼ်ႈႁူႉမႃး မႃးမဝ်ၵႂၢႆးႁဝ်းၵႂႃႇၵွႆၸွမ်းဢႃႈ။ မၼ်းပၼ်မီး ၵၢၼ်တင်းမူတ်းၼႆႉ မၼ်းပၼ် ၵၢၼ်လၵ်ႉၼႆႉ မၼ်းၵၢၼ်ပၼ် ၵၢၼ်ၽၢၼ် လူၺ်ႈၼၼ်တႄႉ ႁဵတ်းၵၢၼ်ၼႃးၵေႃႈလႆႈၶဝ်ႈဢႃႈ ႁဵတ်းၵၢၼ်ႁႆႈၵေႃႈလႆႈၶဝ်ႈ ႁဵတ်းၵၢၼ်ထူႇၼႃးၵေႃႈ ၵႆႉႁဵတ်းၵေႃႈလႆႈၼမ်ဢႃႈ ၵႆႉလၵ်ႉၵေႃႈလႆႈ ၵႆႉၼိုင်ႈ ၵႆႉၼိုင်ႈၶႅၼ်းၽၢၼ်ဢႃႈ။ ပေႃးဝၼ်းၵေႃႈၸိူင်ႉၼႆၼႃႇ ဢၼ်ၼႆႉယႃႇပေႁဵတ်းလႆႈၵဵၼ်။ ပေႃးပိူၼ်ႈမုင်ႈၼၼ်ႉၼႆ ၶႃၽူဝ်မေးၼႆႉ ပဵၼ်ၵူၼ်းၽူႈလၵ်ႉႁေယဝ်ႉ ၵမ်းၼႆႉၼႆ သမ်ႉမီးထႅင်ႈ ၵူၼ်းၵေႃႉၼိုင်ႈ မၼ်းပဵၼ်ၸဝ်ႈမေႃႈလူင် ၸဝ်ႈမေႃႈၼမ် ၸဝ်ႈမေႃႈၼမ်ႁေယဝ်ႉလႄႈ မၼ်းတေၵႂႃႇၵႃႉမေႃႈမိူင်းၵႆ မၼ်းၸင်ႇႁွင်ႉဢဝ်ဢၢႆႈၽူႈလၵ်ႉၼၼ်ႉလႄႈဝႃႈ မႂ်းႁဵတ်း ၵိၼ်ၽူႈလၵ်ႉလၢႆလၢႆၵူၺ်း မႂ်းမေႃၵႃႉမေႃၶၢႆ မႂ်းၵႂႃႇၸွမ်းၵဝ်ၵႃႉမေႃႈ ၶဝ်ဝႃႈၼႆၵၼ်ၼႆၼႃႇ။ ဢၢႆႈၼၼ်ႉၵေႃႈ ၵႂႃႇၸွမ်းၶိင်းၸဝ်ႈမေႃႈၼမ်ၼၼ်ႉၼႃႇ ၼႆလႄႈ မၼ်းၵေႃႈႁဵတ်းၵူၼ်းႁၢပ်ႇၸဝ်ႈမေႃႈၼၼ်ႉၵႂႃႇ။ ၶႃၽၢႆႇၼႆႉ ႁူႉဝႃႈပဵၼ်မေႃႈၸဝ်ႈမေႃႈ တႃႇၽၢႆႇႁူႉပဵၼ်မၼ်းၵူၼ်းႁၢပ်ႇ။ ပီႈၼမ်ၵေႃႈ ၽၢႆႇၼၼ်ႉပဵၼ်ပုၼ်ႈမၼ်းၼမ်ဢႃႈ၊ ပီႈၵေႇၵေႃႈ တႃႇၽၢႆႇၼၼ်ႉပဵၼ်ပုၼ်ႈမၼ်းလႆႈၵေႇ။ မၼ်းၵေႃႈပၵ်းၼႃႇၵပ်းဝႃႈ ၵႃႈပီႈမၼ်းၵေႃႈၼႃႇ ႁၢပ်ႇလူင်းၵႂႃႇႁႂ်ႈၼႆ။ ပိူဝ်ႈၵႂႃႇၽႅဝ်ၼႂ်းမိူင်းဢၼ်လႂ်ၵေႃႈ ၼႂ်းမိူင်း မိူင်းပုတ်ႉထသႃႇသၼႃႇ ပိူၼ်ႈႁၢမ်ႈတႄႇပၢင်ပွႆးထမ်ႇမတြႃး ပိူၼ်ႈပေႃးတႄႇပွႆးထွမ်ႇပွႆးႁေႃးၵၼ် ၸႄႈလီၵေႃႈႁေႃး ၵူၼ်းႁေႃးၼႆႉၵေႃႈထွမ်ႇ တီႈၼႆႈလႄႈ သမ်ႉပေႃးတဵမ်ၼႂ်းပႃႇမႃႇသၽၢၼ်ႇၶဝ်ၼၼ်ႉ။ ၵူၺ်းၵႃႈ မိူဝ်ႈၼၼ်ႉ သမ်ႉတၶျႃးဝႆႉၵေႃႈ ပွမ်ႉထွမ်ႇတြႃး ထွမ်ႇလိၵ်ႈ သမ်ႉဢမ်ႇလဵင်ႉၶဝ်ႈ သမ်ႉဢမ်ႇၼႆ။ မၼ်းၵေႃႈၶၢႆမေႃႈမၼ်းၵမ်းၼႆႉ မၼ်းဢဝ်ၶၢႆမေႃႈမၼ်းယဝ်ႉ။ မၼ်းၵေႃႈဝႃႈ ပုၼ်ႈပေႃႈလဵင်ႉၶၢႆတၢင်း သမ်ႉဢမ်ႇၼႆ။ ပေႃႈလဵင်ႉၶဝ်ၼၼ်ႉ မၼ်းမေႃလၵ်ႉ၊ ပုၼ်ႈပေႃႈလဵင်ႉၶဝ်ၼၼ်ႉ မၼ်းၶၢႆဢႃႈ၊ ၶၢႆယဝ်ႉ ပုၼ်ႈပေႃႈလဵင်ႉၶဝ်လႆႈၶၢႆဢႃႈ၊ ၶၢႆယဝ်ႉ။ ၵေႃႈၼႆ မၼ်းပုၼ်ႈမၼ်းၼႆႉ တေၶၢႆဢႃႈ၊ ၵေႃႈၼႆ မၼ်းတေၶၢႆပုၼ်ႈမၼ်း။ မၼ်းၼႆႉ ဢပျတ်ႈလၵ်ႉမၼ်းမီးဢႃႈလူး။ ၵေႃႈၼႆ မၼ်းၶၢႆဢမ်ႇၶၢတ်ႇဢႃႈ မေႃႈၼႆႉ။ ၶၢႆဢမ်ႇၶၢတ်ႇဢႃႈ။ ပိူၼ်ႈမႃးတူၺ်းၼႆႉ ပိူၼ်ႈမႃးယူႇတူၺ်းမေႃႈမၼ်းၼႆႉ သမ်ႉမႃးလဵတ်းတူၺ်း ပၢၵ်ႇၼႆႉသမ်ႉတႅၵ်ႇ၊ ပိူၼ်ႈမႃးလဵတ်းပုမ် ပုမ်သမ်ႉပွင်ႇ။ မေႃႈၸဝ်ႈၼႆႉ ဢမ်ႇလီလူး။ မေႃႈတႄႉလီယူႇ၊ မၼ်းမီးၵတိလီ မၼ်းမီးသီႇလလီလႄႈ မေႃလႅဝ်ၸွမ်းမၼ်းၵူၺ်း။ ပေႃးႁဝ်းမီးၵတိလီ မီးသီႇလလီၼႆ တူဝ်ၵႃႈမေႃယင်းၸၢင်ႈလႅဝ်ၸွမ်း။ ၵမ်းၼႆႉ မေႃႈမၼ်းၼႆႉ ၶၢတ်ႇလႆႈလုၵ်ႈဢႃႈ။ ၵႃႈမေႃႈပေႃႈလဵင်ႉမၼ်းၵေႃႈ ၵႂႃႇသူင်ႇဢဝ်လူး။ ဢမ်ႇၸၢင်ႈဢဝ်သင်သိုဝ်ႉၵိၼ်ၼႆ ၵႂႃႇယွၼ်းၵိၼ်ၶဝ်ႈပိူၼ်ႈၵေႃႈမႃး။ ၵႂႃႇယွၼ်းၵိၼ်ၶဝ်ႈပိူၼ်ႈၼႃႇ မၼ်းဝႃႈ ယွၼ်းၶဝ်ႈသူၸဝ်ႈၶႃႈၼႃႇ ၸွင်ႇၸဝ်ႈထွမ်ႇလိၵ်ႈ ၸဝ်ႈထွမ်ႇတြႃး။ ၶႃႈလႆႈမႃးၶႃႈ လႆႈမႃးထွမ်ႇၶႃႈလူး ၶၢႆမေႃႈၶႃႈ။ ႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းလဵင်ႉၸဝ်ႈမေႃႈၶႃႈ။ ႁဝ်းၶႃႈၼႆႉ ႁဵတ်းပွႆးၼႆႉ လဵင်ႉၵူၼ်းထွမ်ႇတြႃးၶႃႈ။ ႁဝ်းၶႃႈၼႆႉ ပီႈၼွင်ႉမႃးၼႆႉ မႃးထွမ်ႇတြႃးၶႃႈ လဵင်ႉၽူႈထွမ်ႇလိၵ်ႈ ၽူႈထွမ်ႇတြႃးၶႃႈ။ သူၸဝ်ႈပဵၼ်ၵူၼ်းၶၢႆမေႃႈၶႃႈလူး ၼၼ်ႉတႄႉ သူၸဝ်ႈလႆႈငိုၼ်းၵေႃႈ သိုဝ်ႉၵိၼ်ၶႃႈ။ ဢမ်ႇပဵၼ် ၵေႃႈလႆႈတႄႉၼႆႉ မၼ်းဢဝ်ၶႂ်ႈၵိၼ်ၶဝ်ႈၼႃႇ ၵႂႃႇထွမ်ႇတြႃးလႄႈ လႆႈၵိၼ်ၶဝ်ႈ မေႃႈၵေႃႈလႆႈၵွမ်ႉၶၢတ်ႇ ၼႆလႄႈ မၼ်းဢဝ်သွင်ႇၵႂႃႇထွမ်ႇတြႃးၼၼ်ႉၼႃႇ သွင်ႇၵႂႃႇထွမ်ႇတြႃး ပိူဝ်ႈၵႂႃႇထွမ်ႇတြႃး သင်ၺႃးတြႃးသိၼ်ႁႃႈၵေႃႈ မႆႈၸႂ်လီၶဝ်သမ်ႉႁေႃး ပၢၼ်ပေႃးႁဵတ်းပႃႇၼႃႇတိပၢတ်ႈ ပေႃးဢဝ်ပိူၼ်ႈတၢႆ ပေႃးၼႆၸိုင် သၢႆၸႂ်ႁဝ်းၸၢင်ႈသဵင်ႈၵျူဝ်း သဵင်ႈၵျူဝ်းပွတ်းၵႂႃႇ ပေႃးႁဝ်းဢမ်ႇဢဝ်ပိူၼ်ႈတၢႆ သၢႆၸႂ်ႁဝ်းယဝ်ႉ ပေႃးႁဝ်းဢမ်ႇလၵ်ႉၶွင်ပိူၼ်ႈ ႁဝ်းၸၢင်ႈမၢၵ်ႈမီး ပေႃးလၵ်ႉၶွင်ပိူၼ်ႈ ႁဝ်းၸၢင်ႈၽၢၼ်ၵႂႃႇ မႃးၶႂ်ႈသိၼ်ႁႃႈသဵၼ်ႈၼႆႉ ပီႈၸိုင်ဢေႃႈ။ ဢၵျွင်းဝႃႈ တီႈမိူဝ်ႈၽွင်းၵဝ် ၵိူတ်ႇယႂ်ႇမႂ်ႇသုင်မႃးသေလႄႈ တေႃႇပေႃးပဵၼ်ႁိူၼ်းပဵၼ်ယေး တေႃႇဢဝ်မေးမီးလုၵ်ႈၼႆႉ တေႃႇၼႆႉ ဢမ်ႇပႅတ်ႈၸၢတ်ႈလၵ်ႉၵဝ်လူး ၸွင်ႇဝႃႈၵဝ်ၸၢင်ႈၽၢၼ်တြႃးဝႃႈၼႆယဝ်ႉ။ ၸွင်ႇမႃးၶၢႆမေႃႈ ပေႃးဢမ်ႇၶၢတ်ႇၼႆ ၸႂ်မႂ်း ပေႃးၼႆတႄႉ ၵဝ်တေ မေႃႈၵဝ်ၼႆႉၵေႃႈ တေၶိုၼ်းၵႂႃႇသိမ်းဝႆႉ ၶဵင်ႇၶျွင်ႈၶဵင်ႇၶၢႆလႄႈ ၵေႃႈတေမႃးထွမ်ႇတြႃးတႄႉယဝ်ႉ။ မၼ်းတိုၵ်ႉဝူၼ်ႉယူႇၼႆၵေႃႈ ပိူၼ်ႈမႃးလဵင်ႉၶဝ်ႈလူး။ ဢေႃႈ ၵိၼ်ၶဝ်ႈၶႃႈ ၵိၼ်ၶဝ်ႈၶႃႈ။ ဢေႃႈ ဢမ်ႇတွင်းမႆႈၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်ၶႃႈယဝ်ႉ။ ဢမ်ႇၸႂ်ႈၶႃႈ ယူႇၸဝ်ႈၵူၼ်းထွမ်ႇလိၵ်ႈ ၵူၼ်းထွမ်ႇတြႃးၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်။ ဢေႃႈ မၼ်းၵေႃႈၵိၼ်ၶဝ်ႈဝူၼ်ႉ တၵ်းၵိၼ်တင်းဝူၼ်ႉ။ ဢေႃႈ ႁဵတ်းၵၢၼ်တၢင်းလီၼေႃႈၼႆႉ ဢၵျွင်းဝႃႈ တၢင်းလီၼႆႉ ပေႃးလႆႈပေႃႇမႃးၼႆတႄႉ လႆႈၶၢမ်ႇၸႃႉၸၢမ်ႇၸႃႉ။ မိူဝ်ႈၵဝ်ဢမ်ႇလႆႈထွမ်ႇတြႃး ယွၼ်းၵိၼ် မိူၼ်ယမ်ႉပၼ် ၵမ်းၼႆႉ ဢမ်ႇတွင်းမႆႈၵေႃႈ ဝႃႈၼႆ ၵွႆးၵူၼ်းၼၼ်ႉ ၸႂ်ႉၵဝ်ၵိၼ် ၸႃႉတႄႉၵေႃႈ ဝႃႈၼႆ တီႈၵဝ်သိမ်းသွမ်းမေႃႈၵဝ်ဝႆႉယဝ်ႉ ပိူၼ်ႈၵိၼ်ၶဝ်ႈမၼ်းၼေႃႈ။ ပွၵ်ႈၶိုၼ်ႈမႃးတီႈပၢင်မၼ်းၼွၼ်းၼၼ်ႉ မႃးသိမ်းမေႃႈဢၢင်ႇသိမ်းဢႃႈ။ ပိူၼ်ႈထၢမ်မႃးၵေႃႈမႃး ၸွင်ႇၶၢႆႁႃႉ မေႃႈၸဝ်ႈ သမ်ႉမႃးၼႆဝႃႈ။ ဢမ်ႇၶၢႆၶႃႈဢႃႈ မၼ်းလီဢဝ်ၶႃႈ ပီႈၼွင်ႉမႃးလဵၵ်ႉလဵၵ်ႉတွႆႇတွႆႇလႄႈ ဢူဝ်ႈ ၶႂ်ႈၵွႆၸႂ်မူတ်းလႄႈ လႄႈ ပိူၼ်ႈထၢမ်ဝႃႈထႅင်ႈၼႆဝႃႈ လီယူႇၶႃႈလူးၼႆ သမ်ႉမႃး ၼႂ်းပၢင်တႅၵ်ႇ ဢၼ်တႅၵ်ႇၼႆႉ ၶူးၸၢႆးၼႆႉ လီႁႂ်ႈၼႆႉ ၶူးတေႃႇလီႁႂ်ႈ ဢၼ်ပွင်ႇၼႆႉၵေႃႈ ငူပ်ႉႁႂ်ႈလီယူႇၶႃႈၼႆႉ ၶဝ်သိုဝ်ႉမႃးသိုဝ်ႉ သဵင်ဢဝ်လူး ဢၵျူဝ်းထွမ်ႇတြႃးၼႃႇ။ ဢၵျူဝ်းလႆႈလူႇလႆႈတၢၼ်း ဢၵျူဝ်းလႆႈထွမ်ႇတြႃး ၼႆႉ တေႃႇမေႃႈပၢၵ်ႇတႅၵ်ႇ ပုမ်ပွင်ႇၵေႃႈ ယင်းၶၢႆႉဢွင်ႇယူႇ ၼႆၶဝ်ၼႃႇ။ ၶေႃႈၼႆႉၵေႃႈ လွင်ႈ လႄႈၵမ်းၼႆႉ ယဝ်ႉၵႂႃႇတီႈၼၼ်ႈယဝ်ႉ မၼ်းဢဝ်လႆႈထွမ်ႇတြႃးယဝ်ႉ မၼ်းဢဝ်မႃးၽႅဝ်ႁိူၼ်းၽႅဝ်ယေး မႃးမွၵ်ႇလုၵ်ႈမွၵ်ႇမေးမၼ်း ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ပိူင်ၽႅၵ်ႇ တႅၵ်ႇၸၢတ်ႈသဵင်ႈယဝ်ႉ ၼၢႆးၼႆႉ ၶဝ်ႁဵတ်းယဝ်ႉ ဢၼ်ႁဝ်းႁဵတ်းၶွင်လၵ်ႉၶွင်လွမ်ၼႃႇ ၵွပ်ႈပိူဝ်ႈပၢၼ်လင်မႃး ႁႃးၶူဝ်မေးၼႆႉ ၵုမ်ႇလၵ်ႉၵုမ်ႇလွမ်ဝႆႉ။ ပေႃးၽူဝ်လွမ်ယဝ်ႉ မေးဢမ်ႇၵႂႃႇလၵ်ႉ၊ ပေႃးၽူဝ်လၵ်ႉယဝ်ႉ မေးဢမ်ႇၵႂႃႇလွမ်။ ပေႃးၵႂႃႇလွမ်တူၺ်း ပေႃးၸဝ်ႈမီးႁိူၼ်း ၶမ်ႈလၵ်ႉ၊ ပေႃးၵႂႃႇလွမ်တူၺ်းၶွင်ပိူၼ်ႈ ပေႃးႁၼ်ၵၼ်လႂ် ပေႃးႁၼ်ၵၢင်ၼႂ် လၵ်ႉၵၢင်ၶမ်ႈ ဢၼ်ၼၼ်ႉ ႁႃပႅတ်ႈမူတ်းၼႃႇ ပႅတ်ႈမူတ်းလႃႈ။ ပိူၼ်ႈႁႃဢွၼ်ၵၼ်ပၢႆႈမိူဝ်းယူႇတီႈပိူၼ်ႈ မိူင်းၽြႃးတြႃးၼၼ်ႉၼႃႇ ႁၢမ်ႈၵႄႈၼႃႇ၊ ႁႃဢွၼ်ၵၼ်ပၢႆႈၵႂႃႇမိူဝ်းယူႇ မိူင်းပိူၼ်ႈ မိူင်းၽြႃးတြႃးၼၼ်ႉ ၵႂႃႇမိူဝ်းလူႇမိူဝ်းတၢၼ်း ၵႂႃႇမိူဝ်းၵိၼ်မိူဝ်းယမ်ႉ ၵႂႃႇမိူဝ်းသတ်ႉထႃႇၸႃႇၵ ၸွမ်းပိူၼ်ႈၵၼ်ၼၼ်ႉလႄႈ သမ်ႉပေႃးတူဝ်ပေႃးထဝ်ႈပေႃးတၢႆသေယဝ်ႉ တၢႆယဝ်ႉၼႆ ၵူၼ်းႁဝ်းၼႆႉ ဝႃႈတၢႆၼႆ မၼ်းၵေႃႈတၢႆႁႃႈပွၵ်ႈ ပႆႇသဵင်ႈလူးၼေႃႈ။ ၵူၼ်းၼိုင်ႈၵေႃႉတၢႆႁႃႈပွၵ်ႈၼႆ ပေႃးတၢႆႁႃႈပွၵ်ႈၼႆ ၸွင်ႇၵေႃႈယဝ်ႉၼႆ ပေႃးတၢႆသီႇပွၵ်ႈလွင်ႈ တေဢမ်ႇယဝ်ႉၼႆၼေႃႈ။ တၢႆသီႇႁႃႈပွၵ်ႈၼႆ ၵူၼ်းၼႆႉ ၼိုင်ႈၵေႃႉ ၼိုင်ႈၵေႃႉၼႆႉ တၢႆသီႇႁႃႈပွၵ်ႈ တၢႆမိူဝ်ႈလႂ်ၵေႃႈ ၵွႆးၸဝ်ႈ ပေႃးၼႆတႄႉ မိူဝ်ႈလိုမ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈလူမ်ႉၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈၼွၼ်းလပ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈယႃႈလၢႆႈယုၵ်ႉလၢႆႈၼၢမ်ႇႁဝ်းလႄႈ ၼႄၵၼ်တၢႆၼၼ်ႉၵေႃႈ ပႆႇတၢႆ ၶိုၼ်းဢဝ်ၵိူတ်ႇထႅင်ႈ။ ပေႃးပႆႇၶိုၼ်ႈမိူင်းၼိပ်ႉပၢၼ်ႇ ပေႃးပႆႇယုၵ်ႉသဵင်ႈၼၢမ်ႇသဵင်ႈ ပႆႇတၢႆတႄႉ ပႆႇတၢႆတႄႉ။ ၼွၼ်းႁႂ်ႈၸဵၼ်းၸႂ်တူၺ်း တၵႃႇလူင်ၶဝ်ဝႃႈၸႃႉ။ မိူဝ်ႈလိုမ်းၵေႃႈ ပေႃးဝႃႈမၼ်းၶူးတူဝ်ယူႇ မၼ်းလိုမ်း မၼ်းမိူၼ်တၢႆဢႃႈ။ သေလၢႆၵႅဝ်ႈမႃး ပေႃးႁၢႆၵႂႃႇႁေ ဢမ်ႇၶႂ်ႈလိုမ်းဢိတ်း။ ပေႃးႁူႉတူဝ်မၼ်းလိုမ်း၊ ၸဵမ်ၸူးမၼ်းႁူႉတူဝ်မၼ်းလိုမ်း မၼ်းမိူၼ်တၢႆ။ လူမ်ႉၵေႃႈပဵၼ်ၼၼ်၊ ပေႃးမၼ်းႁူႉတူဝ်မၼ်းလူမ်ႉ။ ပေႃးမၼ်းလူမ်ႉ မၼ်းၸင်ႇႁႃႁူႉတူဝ်။ ပေႃးမၼ်းႁူႉတူဝ် မၼ်းၵေႃႈလူမ်ႉဢႃႈ။ ႁူဝ်ၶဝ်ၵေႃႈလွၵ်ႇဢွၵ်ႇမႃးပွၵ်ႈၼႆ။ ၵူၺ်းမၼ်းတၢင်းႁူႉတူဝ် မၼ်းၸင်ႇလူမ်ႉၼႃႇ။ ၵေႃႈဝႃႈမိူၼ်တၢႆၼေႃႈ။ ၼွၼ်းလပ်းၵေႃႈမိူၼ်တၢႆ၊ ပိူၼ်ႈပၼ်ၵေႃႈဢမ်ႇဢဝ်၊ ပိူၼ်ႈယွၼ်းၵေႃႈဢမ်ႇမႅၵ်ႇ၊ ပိူၼ်ႈလႃႇၵေႃႈဢမ်ႇၽိတ်းၸႂ်၊ မိူၼ်တၢႆၵေႃႈ ယဝ်ႉ ၵမ်းၼႆႉ လၢႆႈယုၵ်ႉလၢႆႈၼၢမ်ႇၵေႃႈ သမ်ႉမႃးတၢႆ။ ၼႆႉပဵၼ်သီႇပွၵ်ႈလူးၼႆႉ။ ၼႆႉသမ်ႉပႆႇပွင်ႇသင် မိူၼ်ၼင်ႇလမ်ၼမ်ႉၵူၺ်း၊ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ၊ လမ်ၵႂႃႇပုၼ်ႉ ၽုတ်းၵႂႃႇပုၼ်ႉ၊ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ၊ လမ်ၵႂႃႇပုၼ်ႉ ၽုတ်းၼႆႉ မႃးပေႃးၵႂႃႇလမ်ၵႃႈၼႆႉ ၶိုၼ်းၽုတ်းၵႂႃႇၼၼ်ႉ။ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းၼၼ်ႉ၊ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းပုၼ်ႉ၊ တၢႆႁိူၼ်းတူၵ်း ၵိူတ်ႇႁိူၼ်းဢွၵ်ႇ၊ တၢႆႁိူၼ်းဢွၵ်ႇ ၵိူတ်ႇႁိူၼ်းၸၢၼ်း။ ဢၼ်ၼႆႉၵေႃႈ လမ်တီႈၽုတ်းတီႈပႆႇယဝ်ႉ။ တီႈဢၼ်ယဝ်ႉၼႆႉ မီးၵႃႈလႂ်ၼႃႇၼႆႉ မီးတီႈၵုသူဝ်ႇတၢင်းလီလႄႈ ၸွႆႈမႃးၸွႆႈထွၵ်ႈၸွႆႈမွၵ်ႈပၼ် ယုၵ်ႉၶၢႆၼၢမ်ႇသဵင်ႈဝႆႉဢႃႈ။ ဢၼ်ၼႆႉ တေလႆႈၼိပ်ႉပၢၼ်ႇၼႆႉ ၼႆႉ တၢႆၵႃႈၼႆႉဝႆႉ တီႈတၢႆမၼ်း ၼႂ်းၵႃႈသီႇပွၵ်ႈၼၼ်ႉ ၸၢင်ႈယဝ်ႉဢေႃႈပေႃး။ ယဝ်ႉ ၵမ်းၼႆႉ ၶႃၶိုၼ်း ၶႃတၢႆႁေ ၸၢတ်ႈဢၼ်ၶႃလႆႈထွမ်ႇတြႃး သမ်ႉၶိုၼ်းမႃးၵိူတ်ႇထႅင်ႈ မႃးၵိူတ်ႇထႅင်ႈၸၢတ်ႈၼိုင်ႈၵမ်း မႃးၵိူတ်ႇထႅင်ႈၸၢတ်ႈၼိုင်ႈၼႆႉၵေႃႈ မႆႈ ၵေႃႉဢၼ်ပဵၼ်မႃး မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ ဢၢႆႈၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ ဢီႇမေးမၼ်းၼၼ်ႉ သမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇတၢင်းတူၵ်း ၶႅၼ်ႇၵၼ်ဝဵင်း မၼ်းၶႅၼ်ႇၵၼ်ဝဵင်းၼႃႇ။ ၽူဝ်လူဝ်ႇႁႃၵိၼ်ၵေႃႈ ၵေႃႉဢၼ်ပဵၼ်ၽူဝ်ၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵေႃႉဢၼ်ပဵၼ်မေးၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း။ ၵူၺ်းၵႃႈ ပႆႇပဵၼ်ၽူဝ်ပဵၼ်မေးၵၼ် ၵူၺ်းၵႃႈ ၸၢတ်ႈၵွၼ်ႇတႄႉပဵၼ်ယဝ်ႉ။ ပႆႇ ယၢင်ႇသမ်ႉလူဝ်ႇမႃးပဵၼ်ထႅင်ႈပွၵ်ႈသွင်၊ ပွၵ်ႈသွင်ၼႆႉတႄႉ ပႆႇတၼ်းလႆႈတႄႇ ပႆႇတၼ်းလႆႈတင်ႈသင်ၵၼ်သေယဝ်ႉလႄႈ ၵမ်းၼႆႉ ၽႂ်ၵေႃႈ မႃးႁႃၵိၼ်ၵၼ်ယူႇၼင်ႇၵၼ်။ ဢၢႆႈဢၼ်ပဵၼ်ၽူဝ်မၼ်း ၵိူတ်ႇတီႈတုၵ်ႉၵတႃႇတၢင်းဢွၵ်ႇၵေႃႈ ယႂ်ႇမႃးၵေႃႈ ႁႃၵိၼ်ၼႂ်းဝဵင်းၼၼ်ႉ၊ ဢီႇတၢင်းတူၵ်းၵေႃႈ ႁႃၵိၼ်ၼႂ်းဝဵင်း။ တေႃႇသမ်ႉပေႃးပဵၼ်ဝၢဝ်ႇပဵၼ်သၢဝ်ယဝ်ႉ၊ ပဵၼ်ဝၢဝ်ႇပဵၼ်သၢဝ်မႃးၼင်ႇၵၼ်ၼႃႇ။ ၵမ်းၼႆႉ ဢၢႆႈၵေႃႈပဵၼ်ဝၢဝ်ႇ ဢီႇၵေႃႈပဵၼ်သၢဝ်ယဝ်ႉလႄႈ ဢွၼ်ၵၼ်ၵႃႉ မွၵ်ႇၵႃႉတွင် ႁင်းၽႂ်ႁင်းမၼ်း၊ ႁႃၶေႃႁႃယွၼ်းၵိၼ် ႁင်းၽႂ်ႁင်းမၼ်း။ ၽႂ်ၵေႃႈပဵၼ်လုၵ်ႈတုၵ်ႉၶိတၼင်ႇၵၼ်၊ ပဵၼ်လုၵ်ႈ ၵိူတ်ႇမၼ်း ပဵၼ်လုၵ်ႈတုၵ်ႉၶၽၢၼ်ၸႂ်ၼင်ႇၵၼ်ၼႃႇၼေႃႈ။ ပိူဝ်ႈၵမ်းၼႆႉ ၸိုဝ်ႈၶႃတႄႉတႄႉ ပေႃးဢမ်ႇတၢင်ႇၼႆ သမ်ႉတေဢမ်ႇမီးတီႈယိပ်းတီႈၵမ် ပိၺ်ႇၺႃႇၵၼ်ပႆႇမီး။ ဢၢႆႈဢၼ်ၵိူတ်ႇတၢင်းဢွၵ်ႇၼၼ်ႉဝႃႈ ဢၢႆႈတုၵ်ႉၵတႃႇ၊ ဢီႇဢၼ်ၵိူတ်ႇတၢင်းတူၵ်းၼၼ်ႉ ယႂ်ႇမႃးဝႃႈ ဢီႇတုၵ်ႉၵတမ်ႇ။ ၶီႈလႄႈ တုၵ်ႉၵတမ်ႇၼၼ်ႉၼႃႇ၊ တၢင်းတူၵ်းၼႆႉ ပိူၼ်ႈႁွင်ႉဝႃႈ တၢင်းတမ်ႇ၊ ၵၢင်ဝၼ်းတူၵ်းၼႆႉ ပိူၼ်ႈႁွင်ႉဝၼ်းတမ်ႇ။ လႄႈ တုၵ်ႉၵတႃႇၼႆႉၵေႃႈ မၼ်းပဵၼ်တုၵ်ႉၵတႃႇ တီႈၵိူတ်ႇတၢင်းဢွၵ်ႇၼႆလႄႈ ၵမ်းၼႆႉ ဢီႇတုၵ်ႉၵတႃႇ ဢီႇတုၵ်ႉၵတႃႇလႄႈ ၼၢႆးဢၢႆႈတုၵ်ႉၵတႃႇၼႆႉ သမ်ႉၺႃးၵၼ်။ ပေႃးၺႃးၵၼ်ယဝ်ႉၼႆ လႆႈဢုပ်ႇလႆႈလၢတ်ႈတေႃႇၵၼ်။ မၼ်းဝႃႈ တင်းဢီႇတုၵ်ႉၵတႃႇၼၼ်ႉ ၼၢင်းဢိူၺ်း ၼႆဝႃႈ၊ ဢမ်ႇဝႃႈလိူၼ် ဢမ်ႇဝႃႈလိူၼ် ဢမ်ႇဝႃႈဝၼ်း ဢမ်ႇဝႃႈၶမ်ႈ ဢမ်ႇၼႃႈ ဢမ်ႇဝႃႈၼႃႈ ဝႃႈ ၵူၼ်းႁႃၵိၼ်လဵင်ႉတႄႉၼႆႉ ၵႆႉၺႃးၵၼ်ယူႇၼေႃႈ၊ ၵႆႉၺႃးၵၼ်ယူႇၼေႃႈ။ ၺႃး ပီႈၶဝ်ဝႃႈ ၸၢင်ႈႁႂ်ႈၵူ တီႈမိုဝ်းပဵၼ်ၶႃႈတွင်ႉ ပိူၼ်ႈႁွင်ႉပၼ်လၢႆၶႃႈလူး၊ ဢၼ်ပိူၼ်ႈလႆႈၶၢႆၼႂ်းၶၢမ်ႇၼႆႉ သိုဝ်ႉၶႃႈလူး ၸၢင်ႈႁႂ်ႈၵူ။ ဢၼ်ပိူၼ်ႈသိုဝ်ႉၵေႃႈ ၶၢမ်ႇၼႆႉၶၢႆ ႁႃယွၼ်းၵိၼ် ပီႈၼွင်ႉတင်းလၢႆ ႁဵတ်းၼႆတိၵ်းတိၵ်းၶႃႈ။ ၸၢင်ႈႁႂ်ႈၵိၼ် ၸၢင်ႈဢၢင်ႈၸႅင်ႈ ၸၢင်ႈႁႂ်ႈ လႆႈၼမ်ၵေႃႈၸူမ်းၼမ် လႆႈၵီႈၵေႃႈသိုဝ်ႉၵိၼ် ၸင်ႇႁဵတ်းၼၼ်ၶႃႈ ပီႈ။ ပီႈၶဝ် ပီႈၶဝ်ၶႃႈလူး ယူႇၵႃႈလႂ် ဝႃႈ။ ၼၢင်းၶဝ် ႁဝ်းၼႆႉယူႇဝၢၼ်ႈၼွၵ်ႈဝဵင်း။ ၼၢင်းၶဝ်လူး ယူႇတၢင်းလႂ်ပုၼ်ႉ။ ဢေႃႈ ယူႇတၢင်းဝၼ်းတူၵ်း ၼူၵ်ႉၼွၼ်း တၢင်းဝၼ်းတူၵ်းဝဵင်းပုၼ်ႉၶႃႈၼႆႉ။ ဢေႃႈ ၼေႃႈ ၸႃႉလီလီ တီႈမူၼ်ႈလီ သဝ်းႁႂ်ႈတၢင်းဢွၵ်ႇဝဵင်းၼေႃႈ တၢင်းပုၼ်ႉ။ ဢေႃႈ ပေႃးလီသဝ်းၵႃႈၶႃႈ တၢင်းတူၵ်းဝဵင်းၼႆႉ ပဵၼ်တၢင်းသေလၢႆသဵင်ႈသဵင်ႈ ၶႅဝ်တၢင်းဢွၵ်ႇဝဵင်းၼႆႉ ပဵၼ်တၢင်းလီ ပဵၼ်တၢင်းလီ တီႈလီၸႂ်လွၼ်ႉလွၼ်ႉ ပဵၼ်တၢင်းလီမုင်ႈလီမွင်းလၢႆလၢႆၶႃႈ။ ပီႈၶဝ် တၢင်းတူၵ်းဝဵင်းၼႆႉ ပဵၼ်တၢင်း မၼ်းပဵၼ်တၢင်းလီသေလၢႆလၢႆ လၢႆၶႃႈဢေႃႈ။ ႁႃး ယိုဝ်းလႄႈဝႃႈၼၼ်ၼႃႇ ၼၢင်းႁဝ်းယင်းႁူႉတီႈပွၵ်ႈမၼ်း ၼၢင်းဝႃႈၼႆ။ တၢင်းဢွၵ်ႇၼႆႉ ပဵၼ်တီႈမုင်ႈတီႈမွင်းလၢႆလၢႆၼေႃႈ ၸိူင်ႉႁိုဝ် တၢင်းတူၵ်းႁဝ်းမႃး ပဵၼ်တီႈသေလၢႆလွၼ်ႉလွၼ်ႉ။ ပီႈႁဝ်းၶႃႈ ဝူၼ်ႉတူၺ်းၵၢင်ဝၼ်းၶႃႈလႃႈ ပီႈဢိူၺ်း။ မွင်းၵၢင်ဝၼ်းဢွၵ်ႇမႃး လူႇတၢၵ်ႇ လူႇၼိုင်ႈ လူႇႁုင် လူႇႁဵတ်း လူႇသၢင်ႈ ဢၼ်ပိူၼ်ႈဢၼ်လႆႈလွႆးၶူဝ်းဝႆႉၵေႃႈ ပိူၼ်ႈယင်းမွင်းၵၢင်ဝၼ်းဢွၵ်ႇၶႃႈ။ ဢၼ်ပိူၼ်ႈလူႇတမ်လူႇထွင်းၵေႃႈ ပိူၼ်ႈမွင်းၵၢင်ဝၼ်းဢွၵ်ႇၶႃႈ။ ပိူၼ်ႈမွင်းမိူင်းလႅင်း ပိူၼ်ႈမွင်းတၢင်းဢွၵ်ႇလၢႆလၢႆၶႃႈ။ တၢင်းႁဝ်းၶႃႈတႄႉ ပေႃးၵၢင်ဝၼ်းမိူဝ်းၽႅဝ် တၢင်းႁဝ်းၶႃႈတႄႉ ပေႃးဝႃႈႁဝ်းၶႃႈလူဝ်ႇတေလပ်းသိင်ႇၶႃႈယဝ်ႉ ပီႈဢိူၺ်း တၢင်းသေလၢႆလွၼ်ႉလွၼ်ႉၶႃႈ။ တၢင်းတူၵ်းၼႆႉ ပဵၼ်တၢင်းသေလၢႆၶႃႈ၊ တၢင်းဢွၵ်ႇၼႆႉ ပဵၼ်တၢင်းမုင်ႈမွင်းၵၼ်ၶႃႈ ပီႈဢိူၺ်း။ ဢေႃႈလူဝ်း ပိူၼ်ႈမွင်းၵၢင်ဝၼ်း ဢမ်ႇမွင်းႁဝ်းလႄႈၼေႃႈ။ သင်မွင်းတၢင်းဢွၵ်ႇလႄႈ မွင်းပႃးႁဝ်းလႄႈ ဢူဝ်း တႃႇတေမိူဝ်းလီလႃႈ။ ဢူဝ်း မိူဝ်းၶႃႈလႄႈ မွင်းဢဝ်ၶႃႈ သူၸဝ်ႈမိူဝ်းၶႃႈလူး။ မွင်း မွင်းပေႃးမွင်းၶႃႈယဝ်ႉ မွင်း မွင်းပေႃးလွတ်ႈၵွင် သူမိူဝ်းႁႃႁွႆးပွၵ်ႈၶႃႈယဝ်ႉ။ ပေႃးမိူဝ်းတႄႉ ႁဝ်းၶႃႈၸူမ်းမႃးၸူမ်းၶႃႈယဝ်ႉ။ ပေႃးဝႃႈၼၼ်တႄႉ ႁဝ်းၵေႃႈၸူမ်းယဝ်ႉ ၼၢင်းၶဝ်။ ၵွႆးၵႃႈ ဢူႈမႄႈၼၢင်းၶဝ် ဢလူဝ်ႇသမ်ႉမီးၸိူင်ႉႁိုဝ်၊ တၢင်းႁဵတ်းတၢင်းၵျၢမ်ႇသမ်ႉမီးၸိူင်ႉႁိုဝ်၊ ဝႃႇတသၼ်ႇတသမ်ႉမီးၸိူင်ႉႁိုဝ်လႃႇ ၼၢင်းၶဝ် မွၵ်ႇပၼ်ပီႈလူး။ ၸိူင်ႉႁိုဝ်လႄႈ ထၢမ်ၸိူင်ႉၼၼ်ၶႃႈလႃႇပီႈ။ ဢမဵဝ်းၵူၼ်းလႄႇၵၼ်ၼၼ်ႉ ဝႃႈၼႆ ၼၢင်းၶဝ်။ ပေႃးဝႃႈၵႂၢမ်းဢမ်ႇၶဝ်ႈၵၼ် ၼႃႈၵၼ်ၵေႃႈ ဢမ်ႇၶႂ်ႈႁၼ် ၵႂၢမ်းၵၼ်ၵေႃႈ ဢမ်ႇၶဝ်ႈၵၼ်ယဝ်ႉ။ ပေႃးဝႃႈၵႂၢမ်းၶဝ်ႈၵၼ်ယဝ်ႉ ပႆႇဝႃႈႁၼ်ၼႃႈလူး ၵႂႃႇငိၼ်းၶၢဝ်ႇၵၼ် ပေႃးၸူမ်း။ ၼၢင်းၶဝ်ၶႂ်ႈႁူႉ။ ၵွႆးၵႃႈ ပေႃးဢူႈသူႁဝ်း ဝႃႇသၼႃႇမဵဝ်း ပီႈမႂ်းဢုပ်ႇမဵဝ်းၼႆၵေႃႈ ယူႇသမ်ႉ ၸဵဝ်းလူင်းႁိူၼ်းဢိတ်းၼိုင်ႈ မၼ်းလႆႈၵူဝ်လႆႈၸဵဝ်းလူင်းႁိူၼ်း။ ပေႃးဢူႈသူသမ်ႉၸိူၵ်ႈမဵဝ်း ပီႈသမ်ႉၵႂႃႇဢုပ်ႇမဵဝ်းၼႆၵေႃႈ ၵူဝ်လႆႈၸဵဝ်းလူင်းႁိူၼ်း။ ႁမ်ႉမေႃမဵဝ်းၼၼ်ႉ လၢၼ်ႁဝ်းဢမ်ႇၶႂ်ႈထွမ်ႇ ႁဝ်းဢမ်ႇၶႂ်ႈငိၼ်းၼႆ ႁဝ်းၵေႃႈဢမ်ႇၸၢင်ႈယူႇ။ ဢၼ်ၼႆႉတႄႉ ဢူႈသူသမ်ႉ လူဝ်ႇၸိူင်ႉႁိုဝ် ၸိူၵ်ႈၸိူင်ႉႁိုဝ် မႄႈၼၢင်းၶဝ် ၸိူၵ်ႈၸိူင်ႉႁိုဝ် လူဝ်ႇၸိူင်ႉႁိုဝ် ၵွႆးလႃႈ ၵႂႃႇလင်မႃး။ ဢေႃႈ ပေႃႈၶႃႈ မႄႈၶႃႈတႄႉ ဢလူဝ်ႇၵေႃႈ ဢမ်ႇပေႃးမီးသင်ၶႃႈ။ ၵူၼ်းထဝ်ႈဝၢင်းၵေႃႈ ၶဝ်ႈၵိၼ်ၶဝ်ႈယဝ်ႉ ၵိၼ်ၼႄ ပေႃးၵိၼ်ၼႄၵေႃႈ ၼွၼ်းငၢႆးၶႃႈယဝ်ႉ ပီႈဢိူၺ်း ၶဝ်မေႃၼႃႇၼႆ။ ဢေႃႈ ပေႃးၵႃႈၼၼ်ႉတႄႉ ဢမ်ႇပဵၼ် မၼ်းၵေႃႈ ၵေႃႈၼႆလႄႈ မၼ်းၵေႃႈ ၶမ်းၸူဝ်ႈတေမိူဝ်းလႄႇသူၼႃႇ ဝႃႈၼႆ။ မၼ်းၵေႃႈ ၸူမ်းသိူဝ်းတႄႉၼေႃႈ လႆႈၺႃးၼၢင်းဢႃႈၼေႃႈ ၼၢင်းတုၵ်ႉၵတၢမ်ႇ တၢင်းဝၼ်းတူၵ်းဝဵင်းၼၼ်ႉ ၼၢင်းၵေႃႈ တေမႃးၼႆၵေႃႈ ၶႃၵေႃႈႁွင်ႉမႄႈသင်ႇၵၼ် ထႅင်ႈဝႃႈ ၼၢင်းႁဝ်းတေမိူဝ်းလႄႇသူ ၶမ်းၸူဝ်ႈ မွၵ်ႇပေႃႈမႄႈသူဝႆႉလႃႈၼႃႈ။ ဢေႃႈ ၸူမ်းၶႃႈ ပီႈဢိူၺ်း လီဢႃႈ။ ၼၢင်းၵေႃႈမႃး မႃးမွၵ်ႇဢူႈမႄႈမၼ်းဝႆႉၵမ်းလဵဝ်ဢႃႈ။ ဢေႃႈ ပေႃႈမႄႈဢိူၺ်း ၶမ်းၸူဝ်ႈၼႆႉ ၶႃႈတေမီးဝၢဝ်ႇလႄႇဢႃႈ တေမႃးၶႃႈယဝ်ႉ။ ႁိူဝ်ႉ ဢႃႈယင်ဢေႈ လုၵ်ႈၽႂ် လုၵ်ႈၵူၼ်းမီးဢႃႈ လုၵ်ႈၵူၼ်းၽၢၼ်ၼႃႈ လုၵ်ႈၵူၼ်းႁဵတ်းၵၢၼ်ၵၢၼ် လုၵ်ႈၵူၼ်းၵႃႉ လုၵ်ႈၸဝ်ႈမႃႉၸဝ်ႈဝူဝ်း လုၵ်ႈၸဝ်ႈၶူဝ်း လုၵ်ႈမဵဝ်းသင်ဢႃႈ။ ဢေႃႈ လုၵ်ႈမဵဝ်းၼႆႉ မဵဝ်းၼႃႈၵေႃႈ ၶႃႈဢမ်ႇႁူႉၶႃႈ။ ၵွႆးၵႃႈ ပေႃးၶူဝ်းမၼ်းတႄႉ ဢမ်ႇပိူင်ႈႁဝ်းၶႃႈ၊ ၵွႆးမၼ်းၼုင်ႈၵူဝ်ၼႆၶႃႈ ၼုင်ႈသိၼ်ႈၵွႆး မၼ်းပဵၼ်ဢၼ်ၸိူင်ႉၼႆၵွႆးၶႃႈ ယွၵ်ႇမိူၼ်ၵၼ်ၼႃႇ။ ဢူဝ်ႈ ၽႂ် ဢူဝ်ႈ မိူၼ်ႁဝ်းဝႃႈၼႃႇ တႄႉ ဢမ်ႇလႆႈဢၼ်ၼႃႇ မၼ်းဝႃႈယူႇ မၵ်းလီယူႇ။ ၵွႆးၵႃႈ ၸိုဝ်ႈဢၢႆႈႁၢင်ႈ မိူဝ်းထၢမ် ဢေႃႈ ဢၢႆႈတုၵ်ႉၵတႃႇၶႃႈဝႃႈ ၸိုဝ်ႈတႄႉပဵၼ်တုၵ်ႉၵတႃႇ။ မႅၼ်ႈၵၼ်ၼႃႇမႃး။ ၵွႆးၵႃႈ ပေႃးမႃးၼႆၵေႃႈ ႁဝ်းတေႁိုဝ်လႃႇ ၼႆၼႆ ပိူၼ်ႈမၢဝ်ႇၶဝ် တေမႃးလႄႇလုၵ်ႈယိင်းႁႃႉမႂ်း ၶမ်းၸူဝ်ႈ။ ၸႂ်ႈ သူဝႃႈ ဢၼ်ၼၼ်ႉတႄႉ ပေႃးဝႃႈ ဢီႇၼၢင်း မိူၼ်တေပေႉၸႂ်ပေႉၶေႃးလႄႈ ႁွင်ႉမၼ်းမႃးလႄႇၼႆၵေႃႈ ႁဝ်းၵူၼ်းထဝ်ႈၵူၼ်းၵႄႇၼႆႉ ဢမ်ႇလူဝ်ႇၶၢမ်ႇၼႃႈၽိုၼ်းၼႃႈၽႆး သူၶႂ်ႈႁူႉ။ ႁဝ်းလူဝ်ႇပၢႆႈၼွၼ်း။ ပေႃးဝႃႈမၼ်း ဢီႇၼၢင်း မွၵ်ႇမႃး သင်ႇမႃးလႄႈ မၼ်းသင်ႇလၢႆလၢႆၵွႆးမၼ်းတႄႉ ႁဝ်းၵေႃႈလူဝ်ႇၶဵင်ႇၼႃႈၽိုၼ်းတႃၽႆးမၼ်း။ လူဝ်ႇၶၢမ်ႇၵၼ်ၶိုၼ်းပၼ်ႁႂ်ႈၵၼ်ၽႆးၸွမ်းၵၼ်။ ၼႆႉၼႆ သူဝႃႈ မီးတီႈလုၵ်ႈယိင်းႁဝ်း ထၢမ်တူၺ်းမၼ်းၼေႃႈ။ ဢၼ်ၼႆႉမၼ်းတေ မၼ်းၶႂ်ႈမႃး ဝႃႈလႄႈၵေႃႈ မႃးႁွင်ႉမႃး။ ဢၼ်မၼ်းၶႂ်ႈမႃးၵေႃႈၽွင်ႈ ဢၼ်ၶႃႈႁွင်ႉမႃးၵေႃႈၽွင်ႈ သွင်ႁႃးလႆႈၺႃးၵၼ် မၼ်းဢွၵ်ႇမႃးၶႃႈယဝ်ႉ။ ပေႃးၼၼ်ၵေႃႈ ၶႃႈသွင်ၵေႃႉၼွၼ်းၵေႃႉ ယူႇၵေႃႉႁိုဝ် ပေႃးၼၼ် ၶမ်းၸူဝ်ႈ။ ယူႇၼင်ႇၵၼ်ၼႆႉ ဢမ်ႇလီ ၼွၼ်းၼင်ႇၵၼ်ၼၼ်ႉၼႃႇ သူၶႂ်ႈဝႃႈ ၵူၼ်ႈၵေႃႈဢမ်ႇၵူၼ်ႈ ပိူၼ်ႈၵေႃႈ ၶဝ်ႈပႆၸိူင်ႉၼႆယဝ်ႉ ၵမ်းၼႆႉ ဢၼ်ၵေႃႈ မိူဝ်းမွၵ်ႇဢူႈမွၵ်ႇမေးၵေႃႈ ၶႃႈမႃးလူး ၶမ်ႈၼႆႉ ၶႃႈတေလႄႇတၢင်းတူၵ်းဝဵင်းပုၼ်ႉ။ မႄႈဢိူၺ်း ၵႆၼႃႇလုၵ်ႈဢၢႆႈ ၵႆၵေႃႈဢမ်ႇပဵၼ်သင်ၶႃႈ ဢလူဝ်ႇၼႆႉတႄႉ မၼ်းဢမ်ႇမီးဢၼ်ၵႆဢၼ်ၸမ်ၶႃႈ ဢူႈ။ ပေႃးလူဝ်ႇလႄႇၼႆ မၼ်းဢမ်ႇၵႆၸမ်ၶႃႈ။ လူဝ်ႇၼမ်ၵေႃႈ ပေႃးဝႃႈမၼ်းမီးၸမ်ၵႃႈလႆႈၵႂႃႇ၊ လူဝ်ႇၵႄႇၵေႃႈ ပေႃးမၼ်းမီးၸမ်ၵႃႈလႆႈၵႂႃႇၶႃႈ။ ဢလူဝ်ႇၼႆႉ မၼ်းၼႃႇၼႃႇႁႃႉ။ မီးတီႈၵႆတီႈၸမ် မီးၽူၼ် ဢမ်ႇမီးလႅတ်ႇၶႃႈ၊ မီးလပ်းသိင်ႇ မီးလိူၼ်လႅင်း မီးၽႃႉၽႃႇ မီးၽႃႉလၵ်း မီးသင်ႁဵတ်းၶႃႈ။ ဢလူဝ်ႇၼႆႉ မၼ်းတေလႆႈၵႂႃႇၶႃႈ။ ဢူၺ်း မႄႈဢိူၺ်း ဢိူဝ်ႈ မႃးပႆႇလူႇထႅင်ႈဝႆႉၼၼ်ႉၼႃႇ။ ဢလူဝ်း ၶႃႈသင်ႇသႃႇဝႆႉ ၼၢင်းတုၵ်ႉၵတမ်ႇၶႃႈဝႃႈ ယူႇတင်းဝၼ်းတူၵ်းဝဵင်းဝၼ်း ဢူဝ်း ၶႂ်ႈႁူႉ ပွမ်ၵႂႃႇတႄႉ ၵတိလူး ဢိူဝ်ႈ မဵဝ်းၼႆႉ ၵႂႃႇၵေႃႈၵႂႃႇ မွႆးမေႃး ၸၢင်ႈပဵၼ်သင်ဢႃႈ။ ဝႆႉၵႂႃႇ ပေႃးဝႃႈၵႂႃႇလႄႈ မၼ်းလႅင်းသၢင်ႈတၢင်းတူဝ်လႄႈ ပိူၼ်ႈၵေႃႈပျေႃႇမႂ်းၵေႃႈၵျိူၵ်ႈၼႆ။ ပေႃးမၼ်းၸၢင်ႈထုၵ်ႇၵၼ်မႃး မၼ်းတေၸဵၼ်းၸဝ်ႈသင် ယိုၼ်ႉဢဝ်သင်ယွၼ်းလႃႇဢၢႆႈ။ လွင်ႈတူၺ်းႁိူၼ်းႁဝ်း ယင်းမီးၶဝ်ႈ ယင်းမီးငိုၼ်း တၢင်းၵႃႉၵႃႉၵိၼ်ၽိုၼ်း တၢင်းၵႃႉၶၢႆၵိၼ်တွင် တၢင်းပွင်ပွင်ၶၢႆၵိၼ်မွၵ်ႇ။ ဢူဝ်း မိူဝ်ႈဝႃးဢၼ်ၼႆႉ မႃးတေဢဝ်သင်ၵႂႃႇ ၵမ်ႉသူး ၵမ်ႉသႃပႃးသူး ႁဵတ်းၶွင်ၸွႆႈၶွင်ထႅမ်ပိူၼ်ႈ ဢဝ်ႁႅင်း ဢဝ်ၸၢင်ႈတီႈၶွင်ၽၢၵ်ႇလၢၵ်ႈသွင်ႇလႃႈ။ မိူဝ်ႈဝႃး ဢူဝ်း လူဝ်ႇၶီၸႂ်ၶႃႈ ဢၼ်ၼႆႉတႄႉ ၶႃႈလုၵ်ႈၸၢႆးမေႃၸဵၼ်းၸႃး မၼ်းပဵၼ်တၢင်းၵႃႉၽႂ်တၢင်းၵႃႉမၼ်း ဢလူဝ်ႇၽႂ်ဢလူဝ်ႇမၼ်း တၢင်းၶၢႆၽႂ်တၢင်းၶၢႆမၼ်း လႆႈၵိၼ်သင် ဢဝ်ၼၼ်ႉပၼ် လႆႈၵိၼ်သင် ဢဝ်ၼၼ်ႉယိုၼ်ႈ။ ႁဝ်းၶႃႈၵိၼ်မဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ ဢမ်ႇပဵၼ်၊ ႁဝ်းၶႃႈၵိၼ်ၸိူင်ႉႁိုဝ် တေမဵဝ်းၼၼ်ႉ။ ဢၼ်ၶႃႈ လူဝ်ႇလႆႈမႆႈၸႂ်ၶႃႈ။ ၵႃႉၽိုၼ်းၵေႃႈ ဢဝ်ၽိုၼ်းၽၢၵ်ႇ ဢူႈႁဝ်းၵေႃႈ ႁဝ်းပဵၼ်ၵႃႉၶူဝ်းၵႃႉႁၢင်ႈၵေႃႈ ဢဝ်ၶူဝ်းၽၢၵ်ႇ ၵႃႉဝူဝ်းၵႃႉၵႂၢႆးၼႆႉၵေႃႈ ပိူၼ်ႈၶႂ်ႈလႆႈဝူဝ်းၶႂ်ႈလႆႈၵႂၢႆး ၶၢမ်ႇပၼ်။ ဢၼ်ၼႆႉ ႁဝ်းမီးႁၢင်ႈလႄႈ ပေႃးမၼ်း ပိူၼ်ႈၼင်ႇဢဝ်ၼင်ႇၸႂ်မႃး ၵႃႉၽိုၼ်းၼႆႉၵေႃႈ ဢဝ်ၽိုၼ်းၽၢၵ်ႇ ၶႂ်ႈလႆႈၶိုင်လႄႈ ပေႃးမိူဝ်ႈတေမႆႈၸႂ်ၵေႃႈ ႁႃးမႄႈသူၵေႃႈယဝ်ႉ မႆႈၶႃႈ မႆႈၶႃႈ ပၼ်မႆႈၶႃႈ ၶႃႈၶႂ်ႈလႆႈႁင်းၶႃႈလူင် ၶႃႈၶႂ်ႈလႆႈ သမ်ႉမႃးမႆႈၸႂ်ဢူႈမႄႈၼႆႉ ဢမ်ႇပဵၼ်ၶႃႈၼႃႈ ၶႂ်ႈလႆႈၵႂႃႇသွၵ်ႈၶႃႈၶႃႈၼႆႉ ၵႂႃႇၵေႃႈၵႂႃႇၸႂ်ႈဢေႃႈ ပိူၼ်ႈဢဝ်မႃးၵေႃႈ မႃးၵဵဝ်ႇလႄႈၼႃႈ ပေႃးမႃးၵဵဝ်ႇၵေႃႈ မႃးယႃႇပေဢဝ် ဢေႃႈ ဢေႃႈ ဢမ်ႇပဵၼ်ၶႃႈ ဢၼ်ၼႆႉလႄႈ မၼ်းၵေႃႈ ၶွင်ႇသီႇပဵင်းပၢၵ်ႇ ပေႃႈမႄႈၶဝ်သင်ႇၼႆႉ မၼ်းၵေႃႈ ႁႃလပ်းသိင်ႇမၼ်း ဢဝ်ၶဵင်ႇတင်းတိင်ႇမၼ်းၼႆႉ ၶျွင်ႉၵႂႃႇတႄႉ ၼေႃႈ။ မၼ်းၵေႃႈလႄႇလူင်းၵႂႃႇတၢင်းတူၵ်းဝဵင်း မၼ်းၵေႃႈမႃးႁႄႉ မၼ်းသမ်ႉဢမ်ႇႁူႉၸၵ်းၶိုၼ်းမႃးတူၺ်း ဢီႈပိူၼ်ႈ ၽူႈဝႃႈယူႇဝၢၼ်ႈတၢင်းတူၵ်းဝဵင်းၵၼ်လူးၼေႃႈ မၼ်းၵေႃႈလဵပ်ႈတိင်ႇလႄႇၸွမ်းၵိဝ်ႇယဝ်ႉၼႃႇ။ ၵမ်းၼႆႉ ၶိင်းထဝ်ႈၶႃၼၢႆးထဝ်ႈၼၼ်ႉ မႄႈၼၢႆး မႄႈဢီႇတုၵ်ႉၵတမ်ႇၼၼ်ႉ ပေႃးဝႃႈၵိၼ်ၶဝ်ႈယဝ်ႉၶိင်းၼႆႉ ၼႆႉၵိၼ်ယိင်ႈၵၼ် ပေႃးသုတ်းသွင်သုတ်းၼႆႉၵေႃႈ ၼႆႉၵေႃႈ ဝူၼ်ႉတွင်းမၼ်း လုၵ်ႈယိင်းၶဝ်လၢတ်ႈၼၼ်ႉၼႃႇ ၵေႃႈမႆႈ ၼွၼ်းၼႃႇႁႃႉ ပေႃးၼၼ်ၵေႃႈ ဝႆႈဝႃႈ ၶဝ်လူဝ်ႇမႃးလႄႇ ဝၼ်းၼႆႉလႄႈ ၶႃၽူဝ်မေးၵေႃႈ ၶွတ်ႇၶႅၼ်ႇၵၢၼ်ၵိၼ်ၶဝ်ႈမိူဝ်းၼွၼ်းၼႆႉ ၵေႃႈမႆႈၼႃႇ။ ဢၢႆႈၵေႃႈမႃးတႄႉ မႃးတဝ်ႈၸွမ်းၵိဝ်ႇ ၶိုၼ်းႁိူၼ်းၽႂ်ႁိူၼ်းၽႂ် ပႆႇႁူႉလူးၼေႃႈ။ မၼ်းၵေႃႈမႃးလဵပ်ႈတိင်ႇလီငၢမ်းငၢမ်း တဵတ်းတဵင်း တဵတ်းတဵင်းၼႆဝႃႇ။ ၵမ်းၼႆႉ ၸဵင်ႇတိင်ႇမၼ်းမေႃးၸွမ်းၵိဝ်ႇဝၢၼ်ႈၼၼ်ႉၼႃႇ တဵတ်းတဵင်း တဵတ်းတဵင်းၼႆၼေႃႈ။ တဵတ်းတဵင် တဵင် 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 တဵတ်းတဵင် တဵင် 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 ၵေႃႉလႂ်လႄႈ သင်မၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူလႃႇပီႈ တဵင် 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 မၼ်းမေႃးမႃးဢဝ်လူး မေႃးၸွမ်းၵိဝ်ႇၼႃႇ တဵတ်းတဵင် တဵင် တဵတ်းတဵင် တဵင် ၵေႃႉလႂ်လႄႈ သင်မၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူ ႁဵတ်းမႃးငွၵ်ႈၽၵ်းတူလႃႇပီႈ တဵင် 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 ၵမ်းဢေႈ ယိၼ်းဢဝ်လူး လိူၼ်လႅင်းယႃႈဢေႈ ၶမ်ႈၼႆႉဢေႈ ၽႃႉပႄႉပၢင်ႇဢဝ် ပၢင်ႇဢဝ်ၽႅဝ်မိူဝ်းၼႂ်းၸႂ်ပုၼ်ႉၼႃႇ ၶမ်ႈၼႆႉ ဢူဝ်ႈ ၶမ်ႈလႅင်းပၢင်ႇၵႃႈတႃၵေႃႈ ယင်းပၢင်ႇၵႃႈၸႂ် ၶမ်ႈၼႆႉ ၸႂ်ပေႃးပၢင်ႇသိုဝ်ႈႁိုင် ၽႅဝ်မိူဝ်းတႃပုၼ်ႉ ဢူဝ်ႈ ဢေႃႈ ၺႃးတႄႉႁိုဝ်ၼႆႉ ၶပ်ႉၶႅပ်းႁိုဝ် မိူဝ်ႈၼၢင်းၵေႃႈ မိူဝ်ႈမႄႈ ပေႃးတင်ႈၼမ်ႉ ယိုဝ်းပႂ်ႉၶႃႈယဝ်ႉလူး။ ဢေႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶႂ်ႈႁႅမ်ၼႃႈပီႈဢေႃႈ ၶဝ်တေမိူဝ်းယင်းပႆႇၽႅဝ်ႁိူၼ်း ၶႂ်ႈယဝ်ႉမႃးၶႃႈလႄႈ မႃးၶႃႈလႄႈ။ ႁႃႈလူဝ်း ၶႂ်ႈႁႅမ်ၼႃႈၼၼ်ႉ ၸၢင်ႈပူၼ်ႉၼႃႇယူႇ။ ဝႃႈတႄႉၶႃႈဢေႃႈ ပႂ်ႉမွင်းတဵမ်ၵႆႈဢေႃႈ။ ၵူၼ်းႁိူၼ်းမီးၵေႃႉလဵဝ်ၵူၺ်းႁႃႉ။ ဝႃႈၶႃႈဢေႃႈ ၶႃႈမႄႈၶႃႈၼွၼ်း ၶႃႈယဝ်ႉ။ ၵူၼ်းထဝ်ႈပႄႉၸဵဝ်းၼွၼ်းလႃႈ။ ဝႃႈလႃႈၵေႃႈ ၽူႈၵူၼ်းလႄႇၼမ်ၼႆႉ ၵူၼ်းထဝ်ႈၵေႃႈၵျိူၵ်ႈယူႇ ပေႃးၵူၼ်းလႄႇၼႆႉ။ ဢူဝ်း ၵျိူၵ်ႈၶႃႈဢေႃႈ ၵျိူၵ်ႈၶႃႈဢေႃႈ။ ပေႃႈၵေႃႈၵျိူၵ်ႈၵူၼ်းလႄႇ မႄႈၵေႃႈၵျိူၵ်ႈၵူၼ်းမႃးၶႃႈဝႃႈ။ ၵူၺ်းၵႃႈ ပေႃးဝႃႈၵူၼ်းထဝ်ႈၵေႃႈ တေၼင်ႈႁိမ်းၽီးပိုၼ်ႉၽီး ၽႂ်ပေႃးပီႈၼွင်ႉမႃးၼမ်ၼႆ မၼ်းဢမ်ႇၸၢင်ႈယူႇၼႆလႄႈ ပေႃႈမႄႈၶဝ်ၼွၼ်းတဵမ်ၸဝ်ႉၶႃႈဢေႃႈ။ ၶႂ်ႈဢုပ်ႇၵေႃႈဢုပ်ႇ ၶႂ်ႈဝႃႈၵေႃႈဝႃႈၶႃႈ ဢမ်ႇပဵၼ်ၼင်ႇၶႃႈ ပၼ်ၼႆမၼ်း။ ဢၼ်ဝႃႈၼႆႉဝႃႈၼႃႇ တီႈႁဝ်းၵေႃႈဢမ်ႇၸၢင်ႈဝႃႈသင်ၵေႃႈ မိူဝ်ႈလဵဝ်ၼႆႉ မိူၼ်ၼင်ႇဝႃႈၼၼ်ႉၼႃႇ ပႆၵႂႃႇၸၢင်ႈႁႂ်ႈႁိုဝ် ၼႂ်းမိူင်းၶူင်းၵၢင်ႁဝ်းၼႆႉတႄႉ ပေႃးလွင်ႈဝႃႈ ႁႂ်ႈမၼ်းၵိုၵ်းၵပ်းၸပ်းၵၼ်မႃးၼႆတႄႉ ဝၢဝ်ႇလႄႈသၢဝ် ႁႂ်ႈၵိုၵ်းၵပ်းၸပ်းၵၼ် မီးသူပ်းလႄႈပၢၵ်ႇဝႆႉ ဢမ်ႇၸႂ်ႈႁိုဝ်။ ဢၼ်ပိူၼ်ႈဝႃႈ ၼေႃႈ လဵၵ်းတူဝ်လဵၵ်း ႁႂ်ႈပေႃးတိတ်းၸပ်းၵၼ်ၵေႃႈ မီးလီၸိူၵ်ႈ ဢမ်ႇၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼေႃႈ။ ဢၼ်လဵဝ်ၼႆႉ ၵွႆးၵႃႈ ႁဝ်းၵေႃႈ ၵျိူၵ်ႈႁႄႉမႃး ၵွႆးတီႈဝႃႈ ထၢမ်ၼၢင်းၼႆႉၵေႃႈ သမ်ႉပေႃးတေႁၼ်ၵၼ် ဢူႈၼႂ်းဝဵင်းၵေႃႈ တေမိူဝ်ႈၵႆႈ တီႈဝႃႈ ပိူၼ်ႈထၢမ်ဢူႈမႄႈၼႆႉၵေႃႈ သမ်ႉၼွၼ်းသေ ၼႆႉ ဢမ်ႇၸႂ်ႈႁိုဝ် မႄႈပႃႈပေႃႈလုင်းၶဝ်ၵေႃႈ သမ်ႉၼွၼ်းၼႆႉ ဢမ်ႇႁၼ်ၼႃႈႁၼ်တႃ။ ဢၼ်ၼႆႉၶဝ်ၵေႃႈ ဢမ်ႇၸႂ်ႈႁိုဝ် ဢလူဝ်ႇတႄႉ လူဝ်ႇလႆႈမႃးလႄႇတင်းပေႃႈမႄႈၵူၼ်းထဝ်ႈသူၽွင်ႈႁေလႄႈ တင်းဢၢႆႈၼွင်ႉၶဝ်ၽွင်ႈ ဢေႃႈ ၼၼ်ႉတႄႉ ယႃႇမႆႈၸႂ်ႁၢင်ႈၶႃႈ။ ဢၼ်ပေႃႈမႄႈႁဝ်းၶဝ်တႄႉ ႁႃတီႈဝႃႈဢမ်ႇမီး ႁႃတီႈၼႄး ပေႃးဢမ်ႇႁၼ်ၶႃႈ ဢမ်ႇႁၼ်တီႈဝႃႈတီႈၼႄး ပွၵ်ႈႁေၶဝ် ၵူၺ်းၵႃႈ ဢုပ်ႇၵၼ်လၢႆလၢႆ မၢႆၸႂ်လၢႆလၢႆ ၵူၺ်းတႄႉ ပႆႇႁၼ်တီႈမၼ်ႈတီႈၵႅၼ်ႇၶႃႈၼေႃႈ။ သင်ႁိုဝ် သင်ၸိူဝ်ႉဝႃႈ ဢုပ်ႇၵၼ်ယၢပ်ႇဢုပ်ႇလၢႆလၢႆ မၢႆၸႂ်ႁိုဝ် ပေႃးမၢႆၸႂ်မီး ဢုၵ်ႉၸႃႇပိတ်ႉၸေး မီးသင်ၵေႃႈဝႃႈၼၼ်ႉတႄႉ ၶွင်ၽၢၵ်ႇလၢၵ်ႈသွင်ႇဢၼ်ဝၢင်းတႄႉ ႁဝ်းၶႃႈၵေႃႈၸူမ်း ဝႃႈၸူမ်းႁဝ်း ပေႃးလႆႈမီးပီတိပၼ်ႇတီႈယိပ်းဢၼ်ဝၢင်းတႄႉ ႁဝ်းၶႃႈမုင်ႈမွင်းၸိူင်ႉၼၼ်ႁေလႄႈ ဢူႈမႄႈႁဝ်းၵေႃႈ ႁဝ်းပေႃးလႆႈႁၼ်ၸွမ်းၸိူင်ႉၼၼ်တႄႉ ၶႄႉတေပဵၼ်ဢေႃႈၶႃႈယဝ်ႉ။ ပေႃးတေဝႃႈ ႁဝ်းႁၵ်ႉသူ ႁဝ်းၶႂ်ႈလႆႈသူ ႁဝ်းတေမႃးထၢမ်သူၼႆ ဝႃႈၼႆလၢႆလၢႆၵမ်း ၶဝ်ႁူၵေႃႈ ပေႃးၶဝ်ႈၸႂ်ၵေႃႈၶဝ်ႈ ပေႃးဢမ်ႇၶဝ်ႈၵေႃႈ ၶိုၼ်းဢွၵ်ႇၶိုၼ်းယဝ်ႉၶႃႈ။ မဵဝ်းဢမ်ႇၽၢၵ်ႇၵၼ်ဝႆႉၶႃႈလူးၼေႃႈ။ ဢေႃႈ ၼၼ်ႉတႄႉ ဢမ်ႇယၢပ်ႇသင်။ ပီမီးသင်ၵေႃႈ ပီတေၽၢၵ်ႇၼၼ်ႉ ၼႆတႄႉ ဢမ်ႇၸႂ်ႈၼႃႇ။ ဢေႃႈ ၸူမ်းၶႃႈဝႃႈ ပေႃးပီမီးသင်ၽၢၵ်ႇၼၼ်ႉ လီၸူမ်းၶႃႈယဝ်ႉ။ ၸႂ်ႈ။ ၵမ်းၼႆႉ ၶႃၽူဝ်မေးၵေႃႈ ၼွၼ်းဢဝ်ၼႂ်းႁိူၼ်းၼႆႉ ယိင်းႁႃးၼႆႉ ၶႂ်ႈမေႃဝႃႈၵေႃႈမႂ်း ပေႃးၵႃႈၼႆႉတႄႉ ၶုမ်ပိူၼ်ႈ ႁဵတ်းၼႆမႂ်း ဢုပ်ႇၵၼ် ႁင်းၶႃ ၶျွပ်ႈၶျႅပ်ႈႁူၵၼ်ယဝ်ႉၼေႃႈ။ ဢဝ်ႁူၵေႃႈ လၢတ်ႈတေႃႇၵၼ် ၼႂ်းလုမ်း ၼႂ်းလုမ်း ၶႃမေႃ ၶျွပ်ႈၶျႅပ်ႈ ၶျွပ်ႈၶျႅပ်ႈဢဝ် ၼႆၵေႃႈ မိူဝ်ႈၽုၵ်ႈၶဝ်တေဢဝ်တင်း ဢၼ်ႁဝ်းလႆႈပိုင်ႈဢိင် တင်းမူတ်းတင်းသဵင်ႈၼၼ်ႉ ၶဝ်ႈမႃးပၼ်သူၼႃႈ။ ဢေႃႈ ၸူမ်းၶႃႈ။ ၶဝ်ႈမႃးပၼ်တႄႉတႄႉၶႃႈၼႃႈ။ ပၼ်တႄႉတႄႉၼႃႈ ပႅတ်ႉလိင်ႇဝႆႉ မိူဝ်ႈၽုၵ်ႈၼႆႉ ဢၼ်ႁဝ်းလႆႈပိုင်ႈဢိင်ၼႃႈ လႆႈမႃးပၼ်သူၵႂႃႇ။ မၼ်းၵေႃႈ ပွၵ်ႈၶိုၼ်းမႃးယဝ်ႉ ၶိုၼ်းၼၼ်ႉတႄႉ ပွၵ်ႈၶိုၼ်းမႃးလၢတ်ႈၵၼ် လႆႈမႃးၽၢၵ်ႇမႄႈယိင်းၼႃႈ။ မိူင်းလႅင်မႃးၵမ်းၼႆႉ လုၵ်ႉသူႇၼေႃႈ သီႇတႃႇၼႆႉ ပဵၼ်ႁိုဝ်လႃႇ ၶမ်ႈဝႃးဢၢႆႈ။ ဢေႃႈ ဢွၵ်ႇဢေႃႈၶႃႈ ဢွၵ်ႇဢေႃႈၶႃႈ။ ၵူၺ်းၵႃႈ ဢၼ်တႃႇမႄႈယိင်းတႄႉ ယွၼ်းဢၼ်ၶွင်ၽၢၵ်ႇလၢၵ်ႈသွင်ႇၶဝ်ဢႃႈ။ ၵူၺ်းၵႃႈ မိူဝ်ႈၼႆႉ လုၵ်ႈၸၢႆးၵေႃႈ တေၵႂႃႇႁႃၼေႃႈ ၶႃႈလႆႈပိုင်ႈဢိင်မႃး တႄႇမိူဝ်ႈလႂ်ၼၼ်ႉၶႃႈယဝ်ႉ။ ၵႂႃႇႁႃမႃးၵေႃႈ ပၼ်ႇၶဝ်ႈထိူၼ်ႇၵႂႃႇၵမ်းၼႆႉ ႁႃၽိုၼ်း လဵဝ်ၽိုၼ်းမႃးၽၢၵ်ႇဢဝ်ၵမ်းၼႆႉ ပတ်ႉတူၺ်းလႅမ်ၶႅမ်ႉၶႅမ်ႉ ပေႃးႁၼ်ၼေႃႈ ႁႃ ႁဵတ်းသွင်ၽၢၵ်ႇသွင်ၽၢၵ်ႇ ႁႃပတ်ႉတူဝ်မိုဝ်း ႁႃပတ်ႉတူဝ်မိုဝ်း မိုဝ်းၽႅဝ်ၵႂႃႇ ပတ်ႉတူဝ်ၶိုၼ်ႈၼေႃႈ။ ၼွင်ႉ ဢေႃႈ ယင်းၶႃႈ ၼႆႉ ၶွင်ၽၢၵ်ႇလၢၵ်ႈသွင်ႇပီႈ ၸႂ်ယႂ်ႇၼႆယဝ်ႉ ၸႂ်ယႂ်ႇၼႆၼၢင်းဢိူၺ်း။ ယဵမ်ႈလဵၵ်ႉတူဝ်ယႂ်ႇ ဢူႈမႄႈၵေႃႈ ၵႃႈလဵင်ႉႁဝ်းၵေႃႈ ပဵၼ်ၼႆယဝ်ႉ ပဵၼ်မႃးႁႅင်းၼႂ်းလွႆၼႆၼႃႇပီႈ။ ဢူဝ်း ၸၢင်ႈပဵၼ်ၼၢင်းၶႃႈ ၼၢင်းၵေႃႈ ၸူမ်းၸူးၸူးမႃးႁပ်ႉတႄႉ။ ဢူဝ်း ၽိုၼ်ၽႃႇလၢႆလၢႆၶႃႈၼေႃႈ။ ပဵၼ်ၼႆၼႃႇပီႈ ႁဝ်းၼႆႉတႄႉ မီးတီႈလပ်ႉတီႈလႄးၼႃႇ မီးတီႈၼႄတီႈဝႃႈ ပႆႇဝႃႈသင်လူးၵွၼ်ႇၼႃႇ တေႃႇႁဝ်းၶွင်ၽၢၵ်ႇလၢၵ်ႈသွင်ႇ ႁဝ်းၵေႃႈ ပေႃးၼႄၼႃႈၼႄလင်လႆႈယဝ်ႉ ၼၢင်းဢိူၺ်း ပီႈၸႂ်ႁဝ်း မိူၼ်ႁိုဝ်ၼႆ သူတူၺ်းဢဝ်မႆႉၼႆလႃႈ။ ၶွင်ၽၢၵ်ႇၼႆႉမူတ်း ဢမ်ႇသုင်ဢမ်ႇသိၼ်ၵေႃႈလႆႈ ဢမ်ႇလပ်ႉဢမ်ႇလႄးၵေႃႈလႆႈ ၸႂ်ႁဝ်းၵေႃႈ သူႁၼ်သဵင်ႈဢႃႈ။ ဢၼ်သူတီႈႁဝ်း ဢမ်ႇၸၢင်ႈဝႃႈ ၼၢင်းဢိူၺ်း ပီႈ ႁၼ်ၼႃႈပႆႇႁၼ်ၸႂ် ၼႆတႄႉ ဢၼ်ၼႆႉ ႁဝ်းၽႃႇလႄသူမူတ်းဢႃႈ။ ပေႃးတေၽႃႇႁူဝ်ၸႂ်ပီႈတႄႉတႄႉ ပေႃးၼႆ ႁဝ်းၵေႃႈ ဢမ်ႇတေလႆႈသူၵေႃႈ ၼႆတႄႉ ႁဝ်းၵေႃႈ ၽႃႇၽိုၼ်းၼႄၼႄသူၼႆၵေႃႈ ၸႂ်ႈၼႃႇပီႈ။ ဢူဝ်း ၸွမ်းတႄႉၸွမ်းဝႃႈၶႃႈယဝ်ႉ။ ႁဝ်းၶႃႈၵေႃႈ တေတွပ်ႇပုင်ႇၵျေးၸူးပီႈႁဝ်းၶဝ်၊ ႁဝ်းၶႃႈၵေႃႈ တေ ပီႈၽၢၵ်ႇၶႃႈၵေႃႈ ၼၢင်းတေၽၢၵ်ႇၼၼ်ႉၼေႃႈၶႃႈ။ လီဢႃႈ ပီႈ ၼၢင်းၶႃႈ လႆႈမႃး 2-3 ဝၼ်း ၼၢင်းၵေႃႈ ႁၢပ်ႇၶိုၼ်ႈမႃး လိူၵ်ႈဢဝ်မႃး ၶႅမ်ႉၶႅမ်ႉၶႅမ်ႉမႃး တႅပ်းလီလီငၢမ်း ႁဝ်းပေႃးသိၼ်ႁူဝ်သိၼ်ႁၢင် မတ်ႉ ႁၢပ်ႇ ထယွတ်ႈထယွတ်ႈ မိုဝ်းၽၢၵ်ႇၵႂႃႇႁိူၼ်းမၼ်းပုၼ်ႉတႄႉ။ ဢေႃႈ ၼႆၶႃႈၼႄႇ ၼႆဝႃႈ ၸႂ်ႈႁိုဝ်ၶႃႈၼေႃႈ။ ပီႈၶဝ်ပိုင်ႈဢိင်ၸိူင်ႉႁိုဝ်ၵေႃႈ မိူဝ်းပၼ်ၼၢင်းၸိူင်ႉၼၼ်၊ ၼၢင်းၶဝ်ၵေႃႈ လႆႈႁၼ်ၸိူင်ႉႁိုဝ်ၼႆၵေႃႈ လႆႈမႃးပိုင်ႈဢိင်ၸိူင်ႉႁိုဝ်ၼႆၵေႃႈ မႃးပၼ်ပီႈႁဝ်းၶဝ် ၽၢၵ်ႇပီႈႁဝ်းၶဝ်၊ ၶဝ်ၵေႃႈ ပဵၼ်မၼ်းတီႈမၼ်းတီႈၵႅၼ်ႇၶႃႈ။ ၵူဝ်ဢမ်ႇၵႅၼ်ႇ ပေႃးပဵၼ်မႆႈၶႃႈလူး ၼႆႉ ၼႆႉ မၼ်းဢမ်ႇယၢၵ်ႈတူၺ်း ဢႃးလူဝ်းၼေႃႈ၊ ၼၢင်းယိင်းၼႆႉတႄႉ ၼႄတူဝ်ၼႄၸႂ်တႄႉၼေႃႈ၊ မိူၼ်ၵူၼ်းၸၢႆးတႄႉ ၶိုၼ်းၵူမ်ႈလၢႆ လၢႆၵေႃႈလႆႈ ႁဵတ်းၼႆ။ ၼၢင်းယိင်းၼႆႉ ၼႄတူဝ်ၼႄၸႂ်လႆႈ ဢၼ်ဝႃႈမဵဝ်းၼႆႉၼေႃႈ။ ၸၢင်ႈ ၸူမ်းမႃးၼၢင်းပီႈ။ ဢေႃႈ ဢၼ်ၼၼ်ႉ ၸႂ်ႈႁိုဝ်ၶႃႈ။ ပေႃးတေတေႃႉၵႂႃႇတေႃႉမႃး ၶဝ်ၵေႃႈဢမ်ႇဢၢၼ်းၽိုၼ်း 5-6 ဝႃးၼေႃႈ ပီႈႁဝ်းၶဝ်။ ဢၼ်ၼႆႉတႄႉ ပီႈႁဝ်းၶဝ် ၸဵဝ်းမိူဝ်း တွင်ႈမိူဝ်းထၢမ်တီႈပေႃႈတီႈမႄႈၶႃႈလႃႈ။ ဢၼ်ၼႆႉတႄႉ ၸၢင်ႈ ပေႃးဝႃႈၼၼ်ၵေႃႈ မိူဝ်းၵႂႃႇ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းၵေႃႈ ဢမ်ႇပဵၼ်သင်ယဝ်ႉ။ ဢေႃႈ ဢမ်ႇပဵၼ်သင်ၶႃႈ။ ပေႃးဢမ်ႇပဵၼ်သင်ၵေႃႈ ၸွမ်းၼင်ႇဢူႈသူၶႂ်ႈၵိၼ်ၶႂ်ႈယမ်ႉ မႄႈသူၶႂ်ႈၵိၼ်ၶႂ်ႈယမ်ႉၼၼ်ႉ ၵူႈၸူဝ်ႈၸႃႉၵႂႃႇ လႆႈ 7 ဝၼ်းယဝ်ႉလူး။ ဢၢႆႈမိူဝ်းပၼ်မႅၼ်ႈ 7 ႁၢၵ်ႇယဝ်ႉလူး။ မၼ်းလႆႈမႃးပၼ်မႅၼ်ႈ တွင်ႈသွင်သၢမ်ႁၢၵ်ႇဝႆႉ။ မႃးတဵမ်ၵူၼ်းၼမ် တေၵမ်းၼႆႉ ဢူႈဢႃႈ ဢူႈ ဢၢႆႈ ၶမ်ႈၸူဝ်ႈၼႆႉ ၵႂႃႇလႃႈ ဢူႈ ဢၼ်ႁႃးလုၵ်ႈယိင်းမၼ်းတႄႉ ယူႇႁိုင်ၵႂႃႇၵေႃႈ ႁဵတ်းၽိုၼ်းၼမ်ၵူၺ်း ဢမ်ႇႁူႉ။ ငိုၼ်းၼမ်တႄႉ ၶႅၼ်းၶႅၼ်းဢႃႈ ၽိုၼ်းၼမ်ၵူၺ်း ယၢပ်ႇၼႃႇ။ ၼၢင်းၵေႃႈ ဢဝ်မႃးၵွင်ဝႆႉၸွမ်းတလၢင်းၼႆႉ ၵေႃႈမီး 3-4 ႁၢပ်ႇ ဢေႃႈ 3-4 ဝၼ်းၼႆႉ ဢဝ်မႃး ၵေႃႈဢဝ်မိူဝ်းၼႆႉ ပဵၼ် 7 ဝၼ်းၼႆႉ 7 ႁၢပ်ႇယဝ်ႉမႃး။ ၵူၺ်းၵႃႈ ဢၼ်ၼႆႉ ဢူႈႁဝ်း လႄႈ မိူဝ်းလၢတ်ႈတေႃႇဢူႈၶဝ်ဢိတ်းၼိုင်ႈ ၵမ်း ၶဝ်မိူဝ်းလၢတ်ႈတေႃႇတင်းမႄႈၶဝ်ဢိတ်းၼိုင်ႈ။ ၶႃႈၵေႃႈၶႂ်ႈႁဵတ်းလုၵ်ႈၶူၺ်ၶဝ်တႄႉတႄႉ၊ မၼ်းၵေႃႈသမ်ႉမႃးၶႂ်ႈႁဵတ်းလုၵ်ႈပိူင်ႇဢူႈႁဝ်းမႄႈႁဝ်းဢႃႈ ဝႃႈၼၼ်လႄႈ ဝႆႉၵၢမ်ႇသႃႇႁိုဝ်။ ၶဝ်ၵေႃႈၶႂ်ႈႁဵတ်းလုၵ်ႈၶူၺ်လႄႈ ပေႃးသူၵူၼ်းထဝ်ႈ ၶဝ်ႁၵ်ႉၵၼ်တႄႉ ဢမ်ႇပဵၼ်ၵေႃႈ ဢၼ်ၼႆႉတႄႉ မႄႈဢိူၺ်း ၶႃႈတေၸူးၸႃး ဢၢႆႈဢိူၺ်း ဢၢႆႈ ဢၼ်သူၶွင်ၽၢၵ်ႇလၵ်းသွင်ႇသူတႄႉ ၸႂ်ႈတႄႉၸႂ်ႈဢိူဝ်ႈဢၢႆႈ၊ ဢဝ်ၽိုၼ်းတေႃႇၽိုၼ်း ၸႂ်ႈတႄႉၸႂ်ႈဝႃႈ။ ၶဝ်ၵူၼ်းထဝ်ႈတေႃႇၵူၼ်းထဝ်ႈ တေၶဝ်ႁၵ်ႉၵၼ်ၼႆႉ တေဢဝ်သင်လႃႇ မိူဝ်ႈဝႃး။ ႁၢႆႉ မိူဝ်ႈၵူၼ်းထႆးဢႃႈ ဢူဝ်း ဝႆႉ မႄႈၵူၼ်းၽၢၼ်လူး သထေးဢမ်ႇပူၼ်ႉလႆႈ လူင်တၢင်းၵိၼ် ဢၼ်ႁဝ်းတေႁဵတ်းၼႆႉ ဢူဝ်းၵေႃႈ ဢူႈၶဝ်ၼၼ်ႉ မၵ်းၼိမ်မၵ်းၵူဝ် ဢဝ်ၼိဝ်ႉမိုဝ်းလႄႈ ဢဝ်ၽူဝ်မိုဝ်းလႄႈ တူဝ်ဝၢင်း ဢူဝ်းၵေႃႈ ထၢမ်ၽူဝ်ထၢမ်မေးၼႆႉ ၸၢႆးႁိုဝ် မၼ်းပူၼ်ႉၼႆၼႆ ဢူဝ်း ၶႂ်ႈႁူႉ ဢဝ်ဝႃႈၼႆ ပေႃးၼၼ်ၵေႃႈ ဢူႈၶဝ်တေၶေႃတင်းၼိဝ်ႉ ၶေႃတင်းသူႇၼႆႉ ၶေႃတင်းၵိူဝ်ၼေႃႈ ၵမ်းၼႆႉ လွင်ႈငိုၼ်းလွင်ႈၶမ်းၼႆႉ မီးဢႃႈ ၶွင်မၼ်းၽၢၼ်ႁဝ်းသေၵမ်းၼႃႇ။ ငိုၼ်းၶမ်းမီးတၢၼ်ႇလႂ်သေတႃႉၵေႃႈ သမ်ႉတေလႆႈႁေႃႇတွင်ႇၶဵဝ်ဢႃႈ။ လွတ်ႈလႄႈ ၶဝ်ပိူၼ်ႈႁဵတ်းမႃးၸၢၵ်ႇတီႈယိင်ႈလူးၼေႃႈ။ ဝၼ်းၶိုၼ်း မိူဝ်ႈၶိုၼ်း သင်ၵူၼ်းထၢမ်တႄႉ ၶူဝ်းၶႃႈၶီႈၶိူဝ်လူးယဝ်ႉလူး။ ၶူဝ်းၶႃႈၶီႈၶိူဝ်လူး။ ဢေႃႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉ။ ပီႈၼွင်ႉဢႃႈလႄႈ ၵွႆးၵွႆးၶႃႈၼႆႉၼေႃႈ။ ဢေႃႈ ပီႈၼွင်ႉတၢင်းဢွၵ်ႇဝဵင်းႁဵင်သဵင်ၶႃႈယဝ်ႉ။ မိူဝ်ႈၼႆႉမႃးယၢင်ႇၶႃႈၼေႃႈ၊ ၶမ်ႈၼႆႉမႃးယၢင်ႇၶႃႈၼေႃႈ၊ တူၵ်းၸႂ်လႆႈတိုၼ်ႇၵႄႈႁဝ်းၶႃႈတႄႉ။ ၸႂ်ႈႁိုဝ်ၶႃႈၼေႃႈ၊ ဝႃႈလႃႈမႃးလႄႇလၢႆလၢႆၶႃႈ တေႃႈတေဝႃႈမႃးၶၢႆၵေႃႈ ၶႃႈဢမ်ႇမီးဢၼ်သိုဝ်ႉၶႃႈ၊ သူၸဝ်ႈမႃးၶၢႆၵေႃႈ ဢမ်ႇမီးဢၼ်သိုဝ်ႉ၊ သူၸဝ်ႈမႃးသိုဝ်ႉ သမ်ႉဢမ်ႇမီးဢၼ်ၶၢႆၶႃႈၼႄႈ။ ဝႃႈသူၸဝ်ႈမႃးလႄႇလၢႆ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ။ ဢေႃႈ မႃးလႄႇလၢႆထႅင်ႈ ၸႂ်ႈၼေႃႈၶႃႈ။ မႃးလႄႇတႄႉ မႃးလႄႇဝႃႈၶႃႈ၊ မႃးလႄႇပေႃးမီးၵၢမ်ႇမီးၶၼ် ပေႃးၶၼ်ဢၢႆႈၵွင်ႈဢႃႈထႄႇၵၼ်လႃႈ မၼ်းထုၵ်ႇလႄႇတူင်ႇလႄႇၶႃႈ၊ ၵူၼ်းထဝ်ႈၶဝ်ႁႃၵၼ်ၼႆၶႃႈၼႆႉ။ ဢေႃႈ ႁေႃႇၶဵဝ်ယိင်းႁႅင်း ႁေႃႇႁႅင်းမႃးၼေႃႈ။ ဢေႃႈ ၼွၵ်ႈလႆႈပဵၼ်တွင်ႁႃႉ။ တွင်ၼႆႉ ႁႅမ်ႁေႃႇၼိင်ႈၶႃႈၼႆႉ။ တွင်ႁႅမ်ႁေႃႇၼိင်ႈၶႃႈ။ ၼႂ်းတွင်ၶႃႈၼႆႉ မီးၵိူဝ်ၶႃႈၼႆႉ။ ႁိုဝ်ၶႃႈ ႁိုဝ်ၶႃႈ။ ၼိုင်ႈမႂ်ၶဵဝ်ၶႃႈၼေႃႈ။ ၸႂ်ႈႁိုဝ် တင်းၵိူဝ်ႁဝ်းၶႃႈလႄႈ တင်းၼိုင်ႈမႂ်ၶဵဝ် မိူဝ်ႈလဵဝ်ၼႆႉ ၸႂ်ႈႁိုဝ်ၶႃႈ။ ပေႃးတင်းၼိုင်ႈၼႆႉ ၶဝ်ပေႃးလႆႈသႂ်ႇၵိူဝ်ႁႂ်ႈၼႆ။ ဢၼ်ဝႃႈ လုၵ်ႈသွင်ၶိူဝ် လုၵ်ႈသွင်ႁၢၼ် ဝႃႈၼၼ်ၶႃႈၼႆႉ ၸႂ်ႈႁိုဝ်ၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၵူၼ်းထဝ်ႈၶႂ်ႈလႆႈမႃးတႄႉ ဢမ်ႇၸႂ်ႈၶႃႈ၊ လုၵ်ႈၸၢႆးၵေႃႈ ၶႂ်ႈလႆႈၶႃႈဝႃႈ။ ၸႂ်ႈႁဝ်းၶႃႈ ၵူၼ်းထဝ်ႈမႃး။ သမ်ႉဝႃႈ ၸႂ်ႈတႄႉ ၸႂ်ႈႁဝ်းၶႃႈ မႃးထၢမ်မေးၶႃႈဝႃႈ။ ၵူၺ်းၵႃႈ သူၸဝ်ႈၵူၼ်းထဝ်ႈတႄႉ ဢမ်ႇၸႂ်ႈမေးၶႃႈၼႃႇၼေႃႈ။ ႁဝ်းၶႃႈမႃးထၢမ် ဢၼ်ပဵၼ်ပေႃႈမႄႈၼၢင်းလႄႈ တေဝႃႈႁိုဝ်ၼႆၶႃႈ။ တႄႉတႄႉ ၸဝ်ႈမႃးၵႂႃႇထၢမ်မေးၶႃႈလူးၼႆ။ ပေႃးလႆႈၵႂႃႇထၢမ်မေးတႄႉတႄႉ ထၢမ်ဢီႈၼၢင်းသမ်ႉယဝ်ႉၼႆ ႁဝ်းၶႃႈၵေႃႈမႃးလႆႈ ၵူၼ်းထဝ်ႈတေႃႇၵူၼ်းထဝ်ႈ တေၶဝ်ႈႁႃၵၼ်ၼႆၶႃႈယဝ်ႉ။ ဢေႃႈ ႁဵတ်းၼၼ်ႁႃႉၼေႃႈ။ ႁဵတ်းၼၼ်ႁႃႉ။ ၸႂ်ႈႁိုဝ်ၶႃႈ။ ဢၼ်ၼႆႉ ပဵၼ်တီႈမၼ်ႈတီႈၵႅၼ်ႇလႄႈ တင်းၼိုင်ႈ မႂ်ႇၶဵဝ်ၼႆႉလႄႈ တင်း ၵိူဝ်ၸဵမ်လွတ်ႈ သူပ်းၵူၼ်းၼႆႉၼႆၶႃႈၼႆႉ ၸႂ်ႈႁိုဝ်ၶႃႈၼေႃႈ။ တေဝႃႈႁိုဝ်ၶႃႈလႃႇ။ ၶိင်ႇပိူၼ်ႈမွၵ်ႇၵေႃႈမွၵ်ႇ ၶိင်ႇပိူၼ်ႈမၢၵ်ႇၵေႃႈမၢၵ်ႇၼေႃႈ။ ၸၢင်ႈႁႂ်ႈႁိုဝ် ဝႃႈႁိုဝ်လႆႈၼႃႇ။ ဢေႃႈ ပဵၼ်ၶႃႈ ပေႃႈၶႃႈၵေႃႈ ၸႂ်ႉမႃးထၢမ်တႄႉဢေႃႈ။ ၼႆႉ မၼ်းပဵၼ်ၼႆၶႃႈ ၸဝ်ႈဝႃႈ လူဝ်ႇဝႃႈၼႆ ၶဝ်ဢမ်ႇၸွမ်းႁူႉၶဝ်မၼ်းၼႃႇ ၵေႃႈဢမ်ႇပၼ်ဢဝ်တႄႉ ဢမ်ႇလႆႈၶႃႈ မဵဝ်းၼႆႉၼေႃႈ။ ဢမ်ႇလႆႈၼႃႇ ၵေႃႈလႆႈပၼ်ဢဝ် ၵေႃႈၶိုၼ်ႈၽူၺ် ၶိုၼ်ႈပႂ်ႉ တၢင်းႁဝ်းၶႃႈၼႆႉ ၼၢႆးႁိူၼ်းႁဝ်းမၼ်း လုၵ်ႉယၢပ်ႇပႆ လုၵ်ႉယၢပ်ႇပႆယၢပ်ႇ ၸဝ်ႈႁူႉ လုၵ်ႉဢမ်ႇၸၢင်ႈယၢမ်ႈဝႆႉ ဢၼ်ၼႆႉတႄႉ ၵူၼ်းသႂ်ႇၽိုၼ်းသႂ်ႇၾႆးၵေႃႈ မၼ်းႁႅၼ်းတုၵ်ႉၶတုၵ်ႉၶီၼႃႇ ပီႈႁဝ်း ႁဝ်းၶႃႈ ယွၼ်းဢဝ်မိူဝ်းၶိုၼ်ႈပႂ်ႉႁဝ်းၶႃႈ မိူဝ်းယူႇတင်းႁဝ်းၶႃႈ ဢၼ်ၼၼ်ႉတႄႉ မီးတီႈသူၸဝ်ႈဝႆႉၶႃႈ ဢဝ်မိူဝ်းၵေႃႈ ဢဝ်မိူဝ်း ၸၢင်ႈဝႃႈ ႁဝ်းၶႃႈတႄႉၵေႃႈ ပႆၵႅၼ်ႇလႅၼ်ႈဝႆးဢေႃႈၶႃႈ ၸူမ်းၶႃႈ ၸူမ်းၶႃႈ လႆႈဢဝ်လူး ၼေႃႈ။ ဝၼ်းၼႆႉၵေႃႈ မူႇၽုၵ်ႈယွၼ်းဢဝ် သမ်ႉမၼ်းၼႆႉ မႃး မူႇၽုၵ်ႈၼႆႉ ယွၼ်းၵၼ် ဝႃႈ ဢဝ်ၶေႃႈၼႆႉဢွၵ်ႇ ၶိုၼ်းမႃးတွတ်ႇတွင်းၵၼ်ယဝ်ႉၼႆ ထၢမ်မႃးပဵၼ်သၢႆၽူဝ်သၢႆမေးယဝ်ႉၼႆၵေႃႈ ပေႃးဝႃႈသၢႆၶိုၼ်းမႃးၼႆ လူဝ်ႇမႃးႁႃ ၶဝ်ႈႁႃၽၵ်းမႃးယဝ်ႉ တူၺ်းၸီႉပိူၼ်ႈ ၵၢမ်ႇမီးၵႂၢမ်းပဵၼ်လႆႈၼၼ်ႉၼႃႇ ၵူၼ်းၽၢၼ် ၵူၼ်းၽၢၼ်တေႃႇၵူၼ်းၽၢၼ် ၸႂ်ႈႁိုဝ်မႆႈၼေႃႈ မီးယၢင်ႇၵေႃႈဝႃႈၼၼ်ႉၼႆလႄႈ ဢွၼ်ၵၼ်မႃးယိုၼ်ႈမႃးယွၼ်း မိူဝ်းတႄႉ လႆႈၼၢင်းမိူဝ်းလူး မိူဝ်းယူႇၵၼ်ၼၼ်ႉယဝ်ႉ ၵမ်းၼႆႉ ႁိုင်ၼၢၼ်း ၶဝ်ၵေႃႈမၼ်းယူႇလူၺ်ႈ ဢၼိၸ်ႉၸမၼ်း မႄႈၶွင်မၼ်း ဢူႈမႄႈၽၢႆႇၽူႈယိင်းၼႆႉၵေႃႈ သမ်ႉမႃးလပ်းတႃႁေၵေႃႈ လိုမ်းမိူင်း ယဝ်ႉ ဢူႈၽၢႆႇၽူႈယိင်းၵေႃႈပဵၼ်ၼၼ် မႄႈၽၢႆႇၽူႈယိင်းၵေႃႈပဵၼ်ၼၼ် လပ်းတႃႁေလိုမ်းမိူင်း ယဝ်ႉ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ လပ်းတႃသမ်ႉ လိုမ်းႁိူၼ်းလိုမ်းယေး လိုမ်းဝၢၼ်ႈလိုမ်းသူၼ် လိုမ်းမူတ်း ၵမ်းၼႆႉ ဢဝ်ၽင်လိၼ်ပုၵ်ႇၵိၼ်ပႆယဝ်ႉၼေႃႈ ယဝ်ႉ ၶိုၼ်ႈၶႃၽူဝ်မေးၵေႃႈ ယူႇလူၺ်ႈၵၼ်ၼေႃႈ ၵမ်းၼႆႉ ႁိုင်ၼၢၼ်းၼၢၼ်း မေးမၢၼ်ႈၵိူတ်ႇလုၵ်ႈ ႁဵတ်းၼႆယူႇၼႆႉ ယူႇလၢႆၵေႃႈ မေးၵေႃႈ ၵႆႉမေးမၢၼ်ႈတီႈၼႆႈ မၢၼ်ႈၵိူတ်ႇတီႈၼႆႈ မၢၼ်ႈၵိူတ်ႇၵေႃႈ ပေႃးၵိူတ်ႇၵေႃႈ မၢၼ်ႈၵိူတ်ႇ သၢမ်ၵေႃႉဝႃႈ လုၵ်ႈၼႆႉ မီးသၢမ်ၵေႃႉယဝ်ႉ။ ဢူဝ်း ၵမ်းၼႆႉ ဢၢႆႈၼႆႉၼႆႉ မၼ်းယူႇလူၺ်ႈသင်၊ ယူႇလူၺ်ႈဢၵုသလၵၢမ်ႇ၊ မၼ်းယူႇဢၵုသလၵၢမ်ႇတႃႉ ၼေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉၵေႃႈ ပိူဝ်ႈလႆႈမေႃလၵ်ႉၸဵမ်ပိုင်းလႄႈ ၸၢတ်ႈၼႆႉၼၼ်ႉ ပႆႇမႃးမီးၵမ်းလဵဝ်။ ဢၼ်တႃႇၼၵုသူဝ်ႇ သီႇလၵုသူဝ်ႇ လႆႈထွမ်ႇလိၵ်ႈထွမ်ႇတြႃး ၸၢတ်ႈၵွၼ်ႇၼၼ်ႉ ပႆႇပၼ်ၵမ်းလဵဝ်။ ၼၢၼ်းႁဵတ်းၵေႃႈၼၢၼ်းႁၼ်၊ ၼၢၼ်းႁဵတ်းၵေႃႈၼၢၼ်းယွၼ်းၵေႃႈၼၢၼ်းပၼ်၊ ၼၢၼ်းႁဵတ်းၵေႃႈၼၢၼ်းႁၼ် ၼေႃႈ၊ ၼၢၼ်းႁႃၵေႃႈၼၢၼ်းလႆႈ၊ ၼၢၼ်းၶႆႈၵေႃႈၼၢၼ်းၶိုတ်း ၼေႃႈ။ ၸႂ်ႈ ၵွပ်ႈပိူဝ်ႈ မိူဝ်ႈတႄႇၸႃႉၵေႃႈ မၼ်းပဵၼ်ဢၵုသူဝ်ႇမၼ်းတင်း ၵမ်းၼႆႉ ၵုသူဝ်ႇပႆႇမႃးလူး၊ မၼ်းဢဝ်ၶတ်းၸႂ်ၸူးၸႃးၸႅင်ႈၵဝ် ႁႃလဵင်ႉမေး ႁႃလဵင်ႉမေး ဢမ်ႇၵႃး ႁႃပႃးလဵင်ႉလုၵ်ႈ ႁႃပႃးလဵင်ႉလုၵ်ႈလူး၊ မီးလုၵ်ႈသၢမ်ၵေႃႉလူး၊ သမ်ႉမီးမေးလူး၊ မီးမေးဢမ်ႇၵႃး မီးလုၵ်ႈလူး။ ဢူဝ်း ႁူဝ်ၶႆႈဢမ်ႇလႆႈၼွၼ်း ႁူဝ်ၶွၼ်းၵေႃႈဢမ်ႇလႆႈယူႇတႄႉ လႅၼ်ႈသၢႆႉလႅၼ်ႈၶႂႃ လႅၼ်ႈႁႃလႅၼ်ႈသွၵ်ႈ ပေႃးဢမ်ႇလႆႈ ပေႃးဢမ်ႇႁႃလႆႈၵေႃႈ တေဢမ်ႇလႆႈၵိၼ်တႄႉ၊ ပေႃးဢမ်ႇႁႃလႆႈၼႆ လွၼ်ႉႁၢမ်ႈႁႆႈလူး၊ မႄႈတေဢမ်ႇႁႆႈၵေႃႈ သမ်ႉၸႂ်လမ်လူး။ ပေႃးဢမ်ႇလႆႈမႃးၼမ် ၼမ်ပေႃးၵိၼ်ၵူႈၵေႃႉလူး ၼေႃႈ။ ပေႃးလႆႈမႃးႁုင်သေႃးသေႃးလႄႈ ၵိၼ်သွင်သၢမ်ၵေႃႉ သမ်ႉပေႃးလူး။ မိူဝ်ႈလႂ်ႁႂ်ႈလႆႈ ႁႂ်ႈမႃးတဵမ် ပဵၼ်တဵမ်ၶၢပ်ႈတဵမ်တႅမ်ႈမႃးၵွၼ်ႇ မၼ်းၸင်ႇလႆႈၵိၼ် လီငၢမ်းငၢမ်း။ မၢင်ပွၵ်ႈၵေႃႈ တုၵ်ႉၶတႄႉတႄႉၼေႃႈ၊ မၢင်ပွၵ်ႈၵေႃႈ လႆႈၵိၼ်ၶဝ်ႈလေႃးၵူၺ်ႈ၊ မၢင်ပွၵ်ႈၵေႃႈ လႆႈၵိၼ်ၵူၺ်ႈလွတ်ႈၶဝ်ႈ ႁဵတ်းၼႆယူႇ တုၵ်ႉၶ။ လႆႈယူႇၼႂ်းသင်တိူင်းမိူင်းၶမ်းၼၼ်ႉ ၵမ်းၼႆႉယဝ်ႉ မၼ်းၵေႃႈ မၼ်းၸင်ႇဝႃႈ မၼ်းႁႃငိုၼ်းတႄႉ ဢမ်ႇလႆႈ ဢမ်ႇၸႂ်ႈ လႆႈတႄႉလႆႈ၊ ၼိုင်ႈဝၼ်းၼႆႉ လႆႈ 5 ပေႇ 5 ပေႇၵွၼ်ႇလူး။ 5 ပေႇၼႆႉ မၼ်းသမ်ႉမႃးၸႅၵ်ႇႁႂ်ႈ ပေႃးမီးသင်လူး၊ မၼ်းၸႅၵ်ႇတႄႉ မီးယူႇ ပေႃးဢမ်ႇၸႅၵ်ႇတႄႉ မီး 5 ပေႇ၊ ၼိုင်ႈဝၼ်းၼႆႉ ၸႅၵ်ႇ 5 ပေႇၼႆႉ ပေႃးမီးသင်ဢဝ်ဢႃႈ။ ပေႇမၼ်းဢဝ်ႁႄႉယၢၼ်ႇသူႇႁႂ်ႈလူး ဢၼ်ၵေႃႈ ပေႇႁႄႉယၢၼ်ႇသူႇ ပေႇမႃးပၼ်ပူႇၸႃႇဝႃႈ၊ ပေႇမႃးပၼ်ပႃႇပၢႆႉဝႃႈ၊ ပေႇပၼ်ၶလီယၢၼ်းမႃးဝႃႈ၊ ပေႇမႃးတွၼ်ႈႁူးလွင်ႈပေႇဝႃႈ၊ မၼ်းၸၢင်ႈမီး ပႆၵူႈဝၼ်း ၵူႈဝၼ်းဢႃႈ။ တုၵ်ႉၶၼႃႇ ၵူၼ်းပေႃးယွၵ်ႇ သိူဝ်ႈပေႃးပွင်ႇ ၵမ်းလႅၼ်ႈၼႂ်းႁွင်ႇ ၵမ်းလႅၼ်ႈၸၢၼ်း ၵမ်းလႅၼ်ႈဢဝ်ၵၢၼ်တၢင်ႇဝႃႇ ၵမ်းႁႃၵိၼ်ၸၢင်ႈပိူၼ်ႈ ၵမ်းဝၢင်းၵိၼ်ၸၢင်ႈႁၢပ်ႇ ၵိၼ်ၸၢင်ႈပႃး ၵိၼ်ၸၢင်ႈၶုတ်းႁွင်ႈၼမ်ႉ ၶိုၼ်းၵၢၼ် ၺၢၼ်ႇၽူႈၺၢၼ်ႇမၼ်းၼေႃႈ။ ပေႃးႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ၶဝ်ႈၵုင်ႇၵၢင်ၼႂ် ၶႅၼ်းၸႂ်ဢိတ်းဝႃႈ ၸွပ်ႇ ၸွပ်ႇ တဝ်ႈ တဝ်ႈ သူၸဝ်ႈဢဝ်လုၵ်ႈၸၢင်ႈဢႃႈ သူၸဝ်ႈဢဝ်လုၵ်ႈလဵင်ႉဢႃႈ ႁဵတ်းၼႆ တီႈၼေႃႈ ဝၢင်းၵမ်းၼႆႉ ယွၵ်ႇၶုၼ်ႁေႃၶမ်းၼႆႉ သမ်ႉႁၼ်ႁိူၼ်းၼႂ်းဝဵင်းဝႆႉလူး။ မၼ်းဝႃႈ ဢႃႈ မိူင်းၵဝ်ၼႆႉ ၵျႃႉဢေႈ သမ်ႉမႃးၼႆဝႃႈ ပိူၼ်ႈၼႂ်းဝဵင်းၵဝ်ၼႆႉ ၵူႈၶိုၼ်းၼႃႇ၊ ပိူၼ်ႈမိူၼ်ၼႂ်းဝဵင်းၵဝ်ၼႆႉ ၵူႈဝၼ်းၼႃႇဝႃႈ ၼႂ်းမိူင်းၵဝ်ၼႆႉဢႃႈ။ ၶုၼ်ႁေႃၶမ်းသမ်ႉမႃးၼႆႁိုဝ် ၵေႃႈလႆႈလႄႇလၢတ်ႈတႄႉလႃႈ ၼႆဝႃႈ။ ၵေႃႈလႆႈလႄႇလၢတ်ႈတႄႉလႃႈ ပေႃးမိူၼ်ၼႂ်းဝဵင်းၼႆႉ ၵူႈတီႈဢေႈ ၵေႃႈလႆႈၸုၵ်းၼိူဝ်ၸၼ်ႉႁေႃလႄႈ ၸူးပႃးတႅင်းလႄႈ ၸုၵ်းၼိူဝ်ၸၼ်ႉႁေႃၸိူဝ်းၼႆႉ မုင်ႈတူၺ်းၼႆႉ လင်ၶႅပ်းတၢင်ႇၵၢပ်ႈၼႆႉ ဢႃႈ လူႇလူႇ ပိူၼ်ႈလႄႈၵေႃႈ ယၢပ်ႇၵိုတ်းတူၺ်းၼႆႉ ၸႃႉတီႈလူးၼႆႉ ဢဝ်ပဵၼ်တၢင်းပဵၼ်တၢင်း ဢဝ်ပဵၼ်ပၼ်းပၼ်းပိၼ်းပိၼ်း ဢဝ်ပဵၼ်ဝဵင်းၸဝ်ႈဝဵင်းၶုၼ် တၢင်းၶုၼ် ဢဝ်ၶဝ်ႈသူႇသလၢတ်ႈတႄႉဝႃႈ မိူင်းႁဝ်းၼႆႉ ၸႃႉတႄႉ ဝၢၼ်ႈလႂ်တေပဵၼ်ၼႆ ဢိူဝ်ႈ လႂ်တေပဵၼ်ၼႆ ၸွင်ႇၽွင်ႉဢဝ် ဢမၢတ်ႈလူင်မႃး ဢမၢတ်ႈလူင်မႃး သူႁဵတ်းလိၵ်ႈသၢင်ႈလႃႈ လိူဝ်ၼႂ်း 7 ဝၼ်း ႁဝ်းတေလူင်းလႄႇၵိၼ် လႄႇငႅၵ်ႈ လႄႇတူၺ်း တီႈယူႇတီႈသဝ်း ၵျွင်းၵႃႇပၵႃႇ ၶၢဝ်ႇၵိၼ်ၵူၼ်းထၢမ် တၢင်းၼွၵ်ႈဝဵင်းၼႂ်းဝဵင်းၼႆႉ မၼ်းၵႂႃႇၵၼ်မွၵ်ႈၵႃႈႁိုဝ်ၼႆ ႁဝ်းၵူၼ်းၸဝ်ႈၶႂ်ႈႁၼ် သူႁဵတ်းလိၵ်ႈပၼ်ၵႂႃႇလႃႈ ၼင်ႇၼၼ်သမ်ႉ ပေႃးတေၵိုင်ႇႁပ်ႉၵိုင်ႇဢၢပ်ႈ ၽြႃးပူၼ်ႉၸဝ်ႈလီၼၼ်ႉ ၼေႃႈ လီၶႃႈၸဝ်ႈလီၶႃႈ ၶိင်းဢမၢတ်ႈၶဝ်ၵေႃႈ ႁဵတ်းလိၵ်ႈသၢင်ႈဝႃႈတႄႉ လိၵ်ႈသၢင်ႈၵႂႃႇ ႁူဝ်ၵၢင်ႉႁူဝ်ၵႄႇ သႄႉၵႂႃႇ ၸဝ်ႈဢုၼ်ႇၸဝ်ႈယွင်ၶဝ် ၶိုၼ်းဢွၼ်ၵၼ်သူတ်ႇတီႈတၢင်းၸွၼ်ႈတၢင်းၼၼ်ႉၼႃႇ ပေႃးလီၽႅဝ် ၵၢင်ႉၶဝ်ၼႆႉၵေႃႈ ၶၢင်ႉလမ်ႇလႆႈ ဢမိင်ႉမႆႈ ၶႂ်ႈလႆႈသူတ်ႇၵၼ်ဝႆးဝႆး လိူဝ်ၼႂ်း 7 ဝၼ်း ၸဝ်ႈၶမ်းတေလူင်းလႄႇၵိဝ်ႇ ပေႃးလီၽႅဝ်မႃးႁိူၼ်းပူႇၵၢင်ႉၶဝ် ဝႃႈလီသၢင်ႈၽႅဝ်ၼႆၵေႃႈ ဢမိင်ႉလူင်းၼႆၵေႃႈ သူတ်ႇ ၶဝ်ၵေႃႈ ယူႇၸၢၼ်းၽႂ်ၸၢၼ်းမၼ်း ႁိူၼ်းၽႂ်ႁိူၼ်းမၼ်း ၵိဝ်ႇၽႂ်ၵိဝ်ႇမၼ်း သူတ်ႇႁူဝ်တူဝ်ႁၢင်ၼၼ်ႉၼႃႇ။ ပေႃးဝၢၼ်ႈမီးယႂ်ႇဢိတ်းၼႆၵေႃႈ သူတ်ႇႁူဝ်တူဝ်ႁၢင်၊ ပေႃးဝၢၼ်ႈလဵၵ်ႉၵေႃႈ ယူႇၵၢင်ၸၢၼ်းၼႆႉ ပတ်ႉ ႁဵတ်းၼႆ သူတ်ႇ ၶႃႈ မၼ်းၼႆႉ လိူဝ်ၼႂ်း 7 ဝၼ်း ၸဝ်ႈၶုၼ်ႁေႃၶမ်း တေလူင်းလႄႇၵိဝ်ႇ တေလူင်းလႄႇဝၢၼ်ႈ တေလူင်းလႄႇသဵၼ်ႈတၢင်းသၢႆတၢင်း ဢမ်ႇဝႃႈဝၢၼ်ႈယၢင်း ဢမ်ႇဝႃႈဝၢၼ်ႈတႆး ဢမ်ႇဝႃႈဝၢၼ်ႈထႆး ဢမ်ႇဝႃႈလိုဝ်ႈဝၢၼ်ႈလႅင်း ဝၢၼ်ႈသႅၼ်း ဝၢၼ်ႈၶၢဝ် ဝၢၼ်ႈၶႃႈ မူတ်းလႄႈ ပေႃးမူတ်းသိုဝ်ႈ တင်းမူတ်းတင်းသဵင်ႈ ပေႃးလႆႈၽႂ်သိမ်းပႃး ၼႃႈတၢင်း 6 ဝၼ်းၼႆႉ ဢွၼ်ၵၼ်တီႇ ဢွၼ်ၵၼ်ပတ်း ဢွၼ်ၵၼ်ၽဵဝ်ႈ ယႃႇပေယဵဝ်ႈၸမ်တၢင်း ယႃႇၶီႈၸမ် သဵၼ်ႈတၢင်းတၢင်းပႆ ဢွၼ်ၵၼ်ၵျူဝ်းၵျႃး ႁႂ်ႈလႆႈၸွၼ်ႉ ႁႂ်ႈလႆႈႁဵတ်း ဝႃႈၶူၼ်ပဵတ်း ဝႃႈၶူၼ်ၵႆႇ ႁႂ်ႈလႆႈၶႆႇ ၼႂ်းလုၵ်းၼႂ်းယွမ် ၵႆၵႆ ယႃႇပေဝႆႉသဵၼ်ႈတၢင်းသၢႆတၢင်း ပိူၼ်ႈၸဝ်ႈႁေႃၶမ်းႁဝ်းတေၵႂႃႇ ယႃႇပေႁႂ်ႈမၼ်းတူႇ ယႃႇပေႁႂ်ႈမၼ်းမဵၼ် ယႃႇပေႁႂ်ႈမၼ်းပဵၼ် ပဵၼ်လီလီတူၺ်းၼၼ်ႉ ယႃႇပေႁႂ်ႈမီးၵႂၢမ်းၸဝ်ႈၶမ်းႁဝ်းတေလႄႇ ပေႃးဝႃႈႁဵတ်းၼႆလႄႈ ဢမိင်ႉသၢင်ႈယဝ်ႉလႄႈ သေႃႇယဝ်ႉလႄႈ သုမ်ႇႁဵတ်းၸွမ်းမၼ်းၼႆတႄႉ တေလႆႈသိမ်းငိုၼ်းသိမ်းယေးဝႅတ်ႉ တေလႆႈသိမ်းဝႅတ်ႉ ၼႃႈတီႈလၵ်းထၢၼ် မႃးႁိူၼ်းၵူၼ်းၽၢၼ် မႃးႁိူၼ်းၵူၼ်းမီး ပေႃးဝႃႈၸွမ်းၼင်ႇဢမိင်ႉၼႆႉ ပေႃးဢမ်ႇၸိင်ႇၽဵဝ်ႈ ပတ်းတႅမ်ႇလႆႈ သေႃႇပၼ်ၼႆႉ ပိူၼ်ႈဢဝ်ၽဵဝ်ႈၽဵဝ်ႈပတ်းပတ်း ၵူၼ်းၼွင်ႉၼွင်ႉၼၼ်ႉ ပဵဝ်ပဵဝ်ပတ်းပတ်းယဝ်ႉ ၼႆၵေႃႈ လႆႈ 7 ဝၼ်းမႃး။ ပေႃးလႆႈ 7 ဝၼ်းမႃး သဵင်ၵူၼ်းၼႆႉ ပိုတ်ႇတူၺ်း ၸဝ်ႈၶွင်ၶမ်းလူင် ၵဵဝ်ႇဝႆႉ ဢမ်ႇၸႂ်ႈႁိုဝ်။ ၵမ်းၼႆႉ ၵူၼ်းၼႆႉ ၶႂ်ႈလိုမ်းၵႂႃႇ ပဵၼ်ၶႅၵ်ႇ ပဵၼ်ၶႅၵ်ႇ ၵႂႃႇၵမ်းၼႆႉ မေႃႈၼႃႇလူး ဢုပ်ႇၵၼ်ၼၼ်ႉၼႃႇ။ ယိင်းလူႇဢၼ်ဝႃႈ သဵင်ၵူၼ်းလူင်ဝႃႈၼႆ ပၼ်ႇလူင်ဝႃႈၵၼ်။ ၸဝ်ႈၶုၼ်ႁေႃၶမ်း တေလူင်းၼႆႉ ပၼ်သတိၵူၼ်းမိူင်းၼႃႇ။ ၸၼ်ႉၼႂ်းဝဵင်း တေယိၼ်းတၢင်းၵႂႃႇဝႃႈ သိုပ်ႇမွင်းတူၼ်ႈၶမ်း မွင်းၼိူဝ်ႁေႃၼႆလူး။ ထၢမ်ဝႃႈ ယႂ်ႇမေႃႈ ဢမ်ႇၸႂ်ႈသိူင်မွင်းတူၼ်ႈၸဝ်ႈၼိူဝ်ႁေႃၼႆႉ သိူင်မွင်းတူၼ်ႈၶမ်း ဢမ်ႇၸႂ်ႈႁိုဝ်။ ပေႃးၼႆတႄႉ ၸဝ်ႈတေႁၢင်ႈၶိူင်ႈႁၢင်ႈၶူဝ်း တေလူင်းၼႆ ယႂ်ႇမေႃႈလူးႁၼ်။ မေႃလၢႆၵမ်း ဢူႈယိူင်ႈ ပေႃးၸဵတ်းၵမ်းလူင်း ၶီႈႁူဝ်ႁႅင်ႈၵေႃႈ ထွတ်ႈ ပေႃးယဵၼ်တင်းဝဵင်းမိူင်း။ ၸဝ်ႈတႄႉဢိူဝ်ႈ ၸဝ်ႈတႄႉဢိူဝ်ႈ ၼႆဝႃႈ ႁၢင်ႈၶိူင်ႈႁၢင်ႈၶူဝ်းလႄႈ ဢဝ်မွၵ်ႇဢဝ်ၽႃးလႄႈ ဢဝ်ၼမ်ႉၵတ်းၼမ်ႉယဵၼ်ႁဝ်းလႄႈ ဢဝ်ၼမ်ႉဢူတ်းၼမ်ႉႁွမ်ႁဝ်းလႄႈ ၵႂႃႇပႂ်ႉၼႃႈၵိူတ်ႇ ၽႂ်ၼႃႈၵိူတ်ႇမၼ်းလႄႈ ၼႆႉၸဝ်ႈလူင်း မိူဝ်ႈၼႆႉ ၸဝ်ႈလူင်း သိူင်မွင်းတူၼ်ႈၶမ်း လူင်းဢွၵ်ႇဢဝ်လူး။ ၶုၼ်ႁေႃၶမ်းၵေႃႈ လူင်းတႄႉ ၶီႇၸၢင်ႉမင်ႇၵလႃႇ လူင်း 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 မႃးၸွမ်းတၢင်းၼေႃႈ။ မူႇထၢမ်ယိပ်းယၢမ်း ၵမ်ၵွင်ႈငဝ်းငမ်း ၵမ်ၵွင်ႈသင် တေတၵႄႇတႁၢၼ်ၼႃႇလူး။ ႁဝ်းပေႃးပဵၼ်တူၼ်ႈပတိသႃႇ လဵၵ်ႉဝႆႉလူး မိတ်ႈၽၵ်း ၵွင်ႈၵွတ်ႇၶွႆႈ လႅဝ်ပႃး ၵွင်ႈယၢဝ်းဝႅၵ်ႇ ပႃးထူင်ယၢမ်းထူင်ၸိုဝ်ႈၼႆႉ ၵူၵ်းၵူၵ်းၵၵ်းၵၵ်း သွင်ၶၢင်ႈၼႆႉ ပဵၼ်သွင်ငႃးလူင်းမႃး မၼ်းၸဝ်ႈလႆႈၶီႇၸၢင်ႉၵႂႃႇ မၢတ်ႈၽွင်းမိူင်းၶဝ် ၸွမ်းၵႂႃႇၸွမ်းလင်ၼႃႇ ၵႃႈ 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 ၵႃႈၼႆႉ ပိူၼ်ႈလႆႈ ဢူဝ်း ပိူၼ်ႈလုၵ်ႉႁၢင်ႈလုၵ်ႉတွၼ်ႈၸွမ်းတၢင်းၼႆႉတႄႉ ဢမ်ႇၸၢင်ႈဝႆႉယဝ်ႉဢႃႈ လုၵ်ႉၵူမ်ႈၵူမ်ႈၵႂၢမ်းၵႂၢမ်းၼႆႉတႄႉ လုၵ်ႉၼမ်ႉဢူၵ်းၼမ်ႉၶွမ်ၼႆႉတႄႉ ဢမ်ႇၸၢင်ႈၶႂ်ႈဢႃႈ။ ဢၢႆႈတုၵ်ႉၵတႃႇသမ်ႉဝႃႈ မွၵ်ႇမီးဝႃႈ ၼၢင်းဢိူၺ်း ၼႆဝႃႈၼေႃႈ ၼႆႉၸႂ်ၼၢင်းၶဝ်ဢိူၺ်း ၼႆဝႃႈ ပႆၵႃႈႁဝ်းၵေႃႈ တေလုၵ်ႉၵႂႃႇၵိၼ်ၸၢင်ႈ ႁဝ်းတေၵႂႃႇ ၶၼ်ၶၼ်ဝႆးဝႆး ၵူႈၵေႃႉ ၸဝ်ႈႁေႃၶမ်းလူင် လဵၵ်ႉၶဵဝ်ၼႆႉ ၵူႈဝႃႈၽႃႇၶဝ်ၸဝ်ႈ ၵူႈၽႃႇသီႇၼႃႈသၢႆတၢင်းၶဝ်ၸဝ်ႈ ၵူႈၶမ်းၼႃႈၵၢႆတႃၶဝ်ၸဝ်ႈ ႁဝ်းတေၵႂႃႇႁဵတ်းတႄႉၼႃႇ။ ၵႂႃႇႁဵတ်းတႄႉလႃႈ ဝႆႉၵႂႃႇ ၸႂ်ႁိုဝ် ၶူဝ်းယွၵ်ႇၼႃႇၼႆႉၵေႃႈ ယႃႇလူင်းဢဝ် ၶူဝ်းၵဝ်ႇၼႃႇၵေႃႈ ယႃႇလူင်း လူင်းတူၺ်းဢဝ်ၼေႃႈ ယဵၼ်ပဵတ်ႇယူႇယဝ်ႉလူး ဝႃႈၼႆ မၼ်းသင်ႇဝႆႉၵႄႈၼႆႉ တၢင်းလုၵ်ႈတၢင်းလၢင်း မၼ်းသင်ႇဝႆႉ မၼ်းဢဝ်ၵႂႃႇ ၽိူဝ်ႇၵႂႃႇပေႃးလႆႈႁိုဝ်ၸႂ်လၢႆးမၼ်းဢဝ်ၵဝ်ၼႆႉ မၼ်းၵႂႃႇၼႂ်းၸဝ်ႈၽၢၼ်ၺႃးတႃႉ ၸဝ်ႈႁေႃၶမ်းမႃးၵမ်းလဵဝ်ဝႃႈ တူၺ်းလူး ၵေႃႈၸိုဝ်ႈမၼ်းၵူဝ်ၼႃႇ။ ၵမ်းၼႆႉ ပေႃးၺႃးၸဝ်ႈႁေႃၶမ်း ၶီႇၸၢင်ႉမင်ႇၵလႃႇမႃး ၸူဝ်ႈပုၼ်ႉမၼ်း မၼ်းဢဝ်ၸၢင်ႈၸဵၼ်းၸႃးၸဵင်ႇ ဝႅၼ်ၶူဝ်ယုင်ႈဢႃႈ။ ၸဝ်ႈၶုၼ်ႁေႃၶမ်းၼႆႉ တူၵ်းၸႂ်ၼႃႇ ၶႃႈမႃးၽွမ်ႉမိူဝ်းဢိူၺ်း ၼေႃႈ လႄႈၶႃႈၸဝ်ႈ ဢီႈယႃႇဝႅၼ်ၶူဝ်ယုင်ႈဢၼ်ၼၼ်ႉ။ ဢေႃႈ ႁဝ်းၶႃႈတူၺ်းၼႆႉ ပဵၼ်ဢၢႆႈတုၵ်ႉၵတႃႇ တုၵ်ႉၵတႃႇ ၼေႃႈ ၸႂ်ႈလႄႈၶႃႈၸဝ်ႈ မၼ်းလီဢႃႈ လီယူႇၶႃႈ လီယင်းဝႅၼ်ၶူဝ်ယုင်ႈဢၼ်ၼၼ်ႉ။ ဢေႃႈ မၼ်းပဵၼ်တုၵ်ႉၵတႃႇ ဢၢမ်း ၸႂ်ႈ ပေႃးၼၼ်ၼႆ လုၵ်ႈသိတ်ႉၶဝ်လႄႈ ဝႅၼ်ယုင်ႈၼႃႇ ၵူႈလႄႈၵႂႃႇတူၺ်း ဢူဝ်း တုၵ်ႉၵတႃႇ ဝႅၼ်ၶူဝ်ယုင်ႈဢေႈ။ ဢူဝ်း မိူင်းၶဝ်ၼႆႉ မီးၸီးၵႄႈမႃး တုၵ်ႉၵတႃႇ ၵမ်ႈၼမ်ႁႂ်ႈပွၵ်ႈ ႁဝ်းမိူၼ်ၵူၼ်းဢေႈ ၵူၼ်းၶဝ်ၸဝ်ႈ ၵူၼ်းဢဝ်မႃးတုၵ်ႉၵတႃႇၼေႃႈ။ ၸဝ်ႈၶႃႈၼႃႇ ၸဝ်ႈလုၵ်ႈသိတ်ႉ ဝႅၼ်ယုင်ႈ လုၵ်ႈသိတ်ႉၵေႃႈမႆႈ ၵေႃႈလႆႈၵႂႃႇတူၺ်း ၶႃႈ လၢၼ်ၶူဝ်ယုင်ႈဝႃႈၵေႃႈမႆႈ ၵေႃႈလၢၼ်ၶူဝ်ယုင်ႈဝႃႈ မၼ်းဢဝ်သၼ်ႇတိၵ်းတိၵ်းၼႂ်းယုင်ႈယဝ်ႉ ၶူဝ်ယွၵ်ႇၼႃႇလူးၼေႃႈ။ မိူဝ်ႈယၢမ်းၼႆႉ ဢေႃႈ ၶႃႈၶဝ်ပႆ တွၼ်ႈ မိူဝ်ႈယၢမ်းၼႆႉ ဢေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈၼေႃႈ။ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈ။ မိူဝ်ႈပႆၵေႃႈယင်း တိၼ်မႂ်းမီးသွင်ၶွၼ် မိုဝ်းမႂ်းမီးသွင်ၶွၼ် တႃမီးသွင်ၶွၼ် ၵဝ်ၵေႃႈမီးသွင်ၶွၼ် ႁႃး ဢမ်ႇလိုဝ်ႈၽႂ်ႁႅင်းမႂ်းပႆၵဝ် ၵဝ်ၵေႃႈဢမ်ႇလိုဝ်ႈဢမ်ႇလမ်းမႂ်းႁႅင်းမႂ်းပႆၵဝ် ၼေႃႈ ၼေႃႈ တီႈၶႃႈၸဝ်ႈ ၵၢမ်ႇတၢၼ်ႇ မုၼ်ၵေႃႈဢမ်ႇတၢၼ်ႇ ၵၢမ်ႇၵေႃႈဢမ်ႇတၢၼ်ႇ ဢၼ်တူဝ်တီႈၶႃႈၶႂ်ႈပီးၸဝ်ႈၵွၼ်ႇၶႃႈဢေႃႈ ၵေႃႈမၼ်းတၢၼ်ႇၵၼ်ၶႃႈဢေႃႈ။ တူဝ်ၶႃႈၶဝ်တႄႉယဝ်ႉၶႃႈ ၵေႃႈၵၢမ်ႇၵေႃႈဢမ်ႇပဵင်းၵၼ် မုၼ်ၵေႃႈဢမ်ႇပဵင်းၵၼ်ၶႃႈဢေႃႈ။ မႂ်းပဵၼ်ၵူၼ်းမဵဝ်းႁင် ဢေႃႈ ၶႃႈၶဝ်ပဵၼ်တုၵ်ႉၵတႃႇၶႃႈ တုၵ်ႉၵတႃႇ တုၵ်ႉၵတႃႇၼႆႉ မီးၸိူဝ်ႉမီးၶိူဝ်းႁႃႉ။ ဢေႃႈ မီးၸိူဝ်ႉမီးၶိူဝ်းမၼ်းၶႃႈ ႁဵတ်းမီးၸိူဝ်ႉမီးၶိူဝ်း ႁဵတ်းမႂ်းပဵၼ်တုၵ်ႉၵတႃႇ ပဵၼ်ၶႃႈ မီးတီႈၵုသူဝ်ႇ ဢၼ်ပိူၼ်ႈဝၢင်းၶႃႈ မီးတီႈၵုသူဝ်ႇၶႃႈလႄႈ ဢၵုသူဝ်ႇဝၢင်းၶႃႈ။ ပေႃးယူႇလူၺ်ႈတၢင်းၵုသူဝ်ႇၼႆႉ ပဵၼ်မၵ်ႉပဵၼ်မီးၶႃႈ။ ပေႃးယူႇလူၺ်ႈတၢင်းဢၵုသူဝ်ႇၼႆႉ ပဵၼ်ႁီးပဵၼ်ၽၢၼ်ၶႃႈ။ ဢၵုသူဝ်ႇၼႆႉ ပၼ်ႁီးပၼ်ၽၢၼ်ၶႃႈ။ ပၼ်ႁဵတ်းၵၢၼ်ၵေႃႈ ယင်းၵိၼ်ဢိမ်ႇၶႃႈၼေႃႈ။ တၢင်ႇႁူဝ်ၼေႃႈ မၼ်းပဵၼ်ဢၵုသူဝ်ႇပဵၼ်ၶႃႈဢေႃႈ။ ၶႃႈၶဝ် ၵူႈၵမ်ႇၵူႈဝုၼ်ႇၸဝ်ႈလႄႈ ၶႃႈၶဝ်ပၢႆႈ ၸဝ်ႈဝႃႈ ၶႃႈပဵၼ်ၽူႈလၵ်ႉၵူၼ်းၸူၼ်ၼႃႇလႄႈ ၵူႈၸဝ်ႈၵူႈၶုၼ်လႄႈ ပၢႆႈၸႂ်လီၶႃႈၼေႃႈ။ တၢင်ႇႁူဝ်ၼေႃႈ မႂ်းၼႆႉ ဢူႈမႄႈမႂ်းၵေႃႈ တိုၼ်းၽၢၼ်ၼႃႇႁႃႉ။ ဢေႃႈ ဢူႈမႄႈၵေႃႈ တိုၼ်းၽၢၼ်မႃးႁႂ်ႈၼႆလီၶႃႈၼေႃႈ။ တၢင်ႇႁူဝ်ၼေႃႈ ၼေႃႈ မႂ်းသမ်ႉတေၵႂႃႇလႂ်ၼႆႉ။ ၶႃႈၶဝ်တေၵႂႃႇ ႁႃလဵင်ႉတွင်ႉလဵင်ႉသႆႈ ႁႃလူႁႃၽိုၼ်း ႁႃၶၢႆဢဝ်ငိုၼ်းၼႆလႄႈ သိုဝ်ႉထူဝ်ႇၼဝ်ႈၽိတ်ႉၵိူဝ် ၸိူဝ်းၼၼ်ႉလီၶႃႈၼေႃႈ။ လႄႈမႃးလဵင်ႉတွင်ႉလဵင်ႉသႆႈၶႃႈ။ ပေႃးၼၼ် မႂ်းၼႆႉ တေလႆႈငိုၼ်းၼမ်ၼေႃႈ။ ဢေႃႈ တီႈၼမ်လိူဝ်ဝၼ်း 5 ပီလႆႈၶႃႈ။ 5 ပီ 5 ပီၼႆႉ မႂ်းၼႆႉ ၼမ်ႁႂ်ႈၵဝ်ၵႂႃႇယဝ်ႉ ငိုၼ်းမႂ်းဢေႈ။ ဢေႃႈ ၼမ်ၶႃႈၼေႃႈ၊ ယင်းမီးဝႆႉၵွၼ်ႇၶႃႈဢေႃႈ။ ႁဵတ်းသင်လႄႈ မီးဝႆႉ၊ ၵဝ်ပဵၼ်ၶုၼ်ႁေႃၶမ်းၼႆႉ ၵဝ်ၵဵပ်းၶူဝ်ပိင်ပွၵ်ႈဝႆႉ၊ ၵဝ်ပေႃးပဵၼ်ႁေႃၶမ်းဢႃႈ။ မႂ်းသမ်ႉဝႃႈ ၼိုင်ႈဝၼ်းၼႆႉ 5 ပီ 5 ပီၼႆႉ သမ်ႉဝႃႈ မီးဢိတ်းၼႆႉ ဢမ်ႇၸႂ်ႈယူႇၼေႃႈ။ လီၶႃႈၸဝ်ႈ၊ ၸႂ်ႈလီၶႃႈဢေႃႈ၊ ၶႃႈၶဝ်မီးၶႃႈ။ မႂ်းပဵၼ်ဢမ်ႇမီး၊ 5 ပီၼႆႉ ၶႃႈမႃးၸႅၵ်ႇၵူႈဝၼ်း ႁဵတ်းၼႆဢေႃႈ၊ ၸႅၵ်ႇၵႂႃႇလႄႈၵွႆး။ ႁႄႉယၢၼ်ႇသူႁေပီၶႃႈ၊ ႁႄႉပူႇသႃႇႁေပီၶႃႈ၊ ႁႄႉပႃႇပႃႉႁေပီၶႃႈ၊ ဢဝ်ႁဵတ်းတၢင်းၶႆႈလီလၢၼ်ႉမႃးၼႃႇပီၶႃႈ၊ ဢဝ်တွၼ်ႈၵူႈလွင်ႈႁႂ်ႈၼႆပီၶႃႈ။ ဢေႃႈ သဵင်ႈယဝ်ႉၶႃႈလူး။ ဢႃးလူး ဢီႈသင်လႃႇၼၼ်ႉ၊ ႁဝ်းပေႃးၵႂႃႇၵူႈၽၢႆႇလႃႈ။ ႁႄႉယၢၼ်ႇသူၼႆႉ ဢီႈသင်လႄႈ မႂ်းႁဵတ်းၸီႉမႂ်း၊ မႂ်းႁႄႉယၢၼ်ႇသူ။ ဢေႃႈ ႁႄႉယၢၼ်ႇသူ ဝႃႈၼၼ်တႄႉ ၸဝ်ႈဝႃႈ ယၢၼ်ႇသူၽီ ယၢၼ်ႇသူၵူၼ်း ၸဝ်ႈယၢၼ်ႇသူၼႃႈႁိူၼ်းတႃယေး ယၢၼ်ႇသူဢၼ်ပဵၼ်မေးၵဝ်ၶႃႈၼၼ်ႉ ပီၼိုင်ႈၼႆႉ တေလႆႈပၼ်မေးၵဝ်ၶႃႈဢေႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၼုင်ႈၵေႃႈ မၼ်းတေဢမ်ႇႁၵ်ႉၵဝ်ၶႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၵိၼ်ၵေႃႈ မၼ်းတေဢမ်ႇၸႂ်လီတေႃႇၵဝ်ၶႃႈ။ တူဝ်မၼ်းတႄႉ ပဵၼ်မေးၵဝ်ၶႃႈ၊ ၸႂ်မၼ်းသမ်ႉတေပဵၼ်ပိူၼ်ႈၶႃႈ။ ပေႃးမၼ်းလႆႈၵိၼ်လႆႈၼုင်ႈမႃး ဢၼ်ဝႃႈၼႆႉ မၼ်းပဵၼ်ဢၼ်ယၢပ်ႇယွၼ်းဢၼ်ၼႆႉၶႃႈဢေႃႈ။ မေးႁဝ်းယႃႇယႃႇ ဢၼ်ၼႆႉ ဢဝ်ၸိုဝ်ႈႁဝ်းၵႂႃႇၶႃႈၼႄပိူၼ်ႈ ဢဝ်ၵႂႃႇလၢတ်ႈၼႄပိူၼ်ႈ။ ပေႃးဝႃႈႁဝ်းၶႃႈလဵင်ႉဢမ်ႇလူမ်ႈ တူမ်ႈဢမ်ႇပူၺ်ႇမၼ်း ပေႃးၼႆၸိုင် ႁဝ်းၶႃႈလဵင်ႉမၼ်းလႄႈ ဢမ်ႇထိုင်တီႈထိုင်လႅၼ် ဢမ်ႇပၼ်မၼ်းလႆႈၼုင်ႈလီ ဢမ်ႇပၼ်မၼ်းလႆႈၵိၼ်ၼႆ မၼ်းသမ်ႉဝႃႈ ႁဝ်းဢဝ်ၽူဝ်ၼႆႉ ၽူဝ်ႁဝ်းၼႆႉ ငၢမ်းၼႃႇ ပႅတ်ႈလၢႆၼႃႇ ယွၵ်းၼႃႇ ယၵ်းၼႃႇၼႆ ၼွၼ်းၸမ်ၵၼ်ၵေႃႈ ပဵၼ်ယၢၼ်ႇသူႇၵၼ်။ ပေႃးမေးလႄႈ ဢမ်ႇပၼ် ပေႃးၼႆၸိုင် မေးႁဝ်းၶႃႈၼၼ်ႉ ပဵၼ်မေးပိူၼ်ႈၶႃႈ။ ဢၼ်ၼႆႉ ပဵၼ်ယၢၼ်ႇသူႇႁဝ်းၶႃႈ။ ၸွင်ႇဝႃႈ တေလႆႈပၼ်ၶဝ်တိၵ်းတိၵ်းၶႃႈ။ ၸဝ်ႈႁဝ်း ပီၼိုင်ႈလႆႈပၼ်ယၢၼ်ႇသူႇၼႆႉ ႁႄႉပႅတ်ႈယၢၼ်ႇသူႇ ၼင်ႇႁိုဝ်လႄႈ မေးႁဝ်းၶႃႈ တေႁၵ်ႉႁဝ်းၶႃႈ။ ၸဝ်ႈ ၸဝ်ႈ ဢၼ်ၼႆႉ ၸွင်ႇဝႃႈ ပီၼိုင်ႈၼႆႉ ပဵၼ်ဢဝ်ႁႄႉယၢၼ်ႇသူႇၶႃႈယဝ်ႉ။ ပူႇသႃႇၼေႃႈလူး ပူႇသႃႇၼႆႉ ပဵၼ်လုၵ်ႈႁဝ်းၶႃႈဢေႃႈ ၸဝ်ႈၵေႃႈ။ ပေႃးဝႃႈ ဢူႈမႄႈၼႆႉ မီးဢမ်ႇမီးၵေႃႈ ဢမ်ႇႁူႉ။ ပေႃးဝႃႈ လုၵ်ႈၼၼ်ႉ ၶႂ်ႈၵိၼ်ၼႆ တေလႆႈယူႇတၢင်းမႆႈတၢင်းလိူတ်ႇႁေလႄႈ တေလႆႈၵူႈပၼ် တေလႆႈၸိုၵ်းပၼ်ၶႃႈဢေႃႈ၊ တေလႆႈႁႃပၼ်ၶႃႈဢေႃႈ။ လုၵ်ႈႁဝ်းၶႃႈတႄႉ ပေႃးၶႂ်ႈၵိၼ်မႃးၼႆ ၶဝ်မေႃႁႆႈဝႆႉၶႃႈ။ ပေႃးၶဝ်ၶႂ်ႈလႆႈၼႆ ၶဝ်မေႃတုၵ်ႉမေႃယွၼ်းဝႆႉၶႃႈ။ သင်ဝႃႈ မေႃယွၼ်းလီလီ ယင်းပႆႇၸႂ်ႈလူးၵွၼ်ႇၶႃႈ၊ ပၢႆမေႃၵိင်ႈႁေ ပၢႆမေႃႁႆႈႁေ ပၢႆမေႃတိုၵ်ႉမေႃဝႅၼ် တူဝ်ႁဝ်းၶႃႈၵွၼ်ႇၶႃႈ။ တေဝႃႈပဵၼ်ပူႇသႃႇၶႃႈ။ ၸဝ်ႈ ပဵၼ်တၢင်းမႆႈတၢင်းလိူတ်ႇ လုၵ်ႈၵိူတ်ႇၼႂ်းတွင်ႉႁဝ်းၵေႃႈ ပၢႆမေႃပွင်ႉႁဝ်းၵွၼ်ႇၶႃႈ။ ၸဝ်ႈ ပဵၼ်တၢင်းလူႇပူႇတၢင်းမႆႈလၢႆလၢႆ တေဝႃႈႁွင်ႉပူႇသႃႇၶႃႈ။ ဢၼ်ၼႆႉ တေဝႃႈ ပီၼိုင်ႈၼၼ်ႉ ဝႆႉပၼ်ပူႇသႃႇၶႃႈ။ ၸဝ်ႈ ၸၢင်ႈမီးၶႃႈ။ ၼၼ်ႉလူး ဢၼ်ဝႃႈ ပီၼၼ်ႉလူး ဝႆႉယၢင်ႇထႅင်ႈ ဢဝ်ႁႄႉပႃႇပႃႉၶႃႈ။ ၼၼ်ႉ ပႃႇပႃႉလူး ယၢင်ႇၼၼ်ႉၼၼ်ႉ ပႃႇပႃႉၼႆႉၵေႃႈ ဢမ်ႇႁူႉ ပိူၼ်ႈသပ်းၽၵ်းၶႃႈ ပိူၼ်ႈႁဵတ်းသင် မၼ်ႈၸႂ်ၶႃႈ ၸဝ်ႈႁဝ်း။ ၸဝ်ႈဝႃႈ ပႃႇပႃႉၼႆႉ ပိူၼ်ႈသပ်းၽၵ်းသီလူင်ၵႂႃႇ ၸွမ်းပၢင် ဢမ်ႇၸႂ်ႈၶႃႈ။ ပႃႇပႃႉၼႆႉ ဝႆႉသႂ်ႇပၼ်ၸဝ်ႈပၼ်ၶုၼ်ၶႃႈ။ သႂ်ႇပၼ်ၸဝ်ႈပၼ်ၶုၼ်ၼႆႉ ၸွင်ႇႁွင်ႉပႃႇပႃႉၶႃႈ။ ဢၼ်သႂ်ႇပၼ်ၸဝ်ႈပၼ်ၶုၼ် ၸိုဝ်ႈဝႃႈၼၼ်ဝႆႉလႃႈ ႁဵတ်းဝႃႈပႃႇပႃႉလႃႇ။ ၶုၼ်ဢၼ်ၼႆႉ ပဵၼ်ပႃႇပႃႉၶႃႈယဝ်ႉ။ ပေႃးပိူၼ်ႈဢမ်ႇသႂ်ႇလႆႈ ဢမ်ႇသၢင်ႈလႆႈ လိုပ်ႈပိူၼ်ႈၶႃႈ။ ပေႃးပိူၼ်ႈသႂ်ႇဢမ်ႇသၢင်ႈတႄႉ လိုပ်ႈတႄႉၶႃႈ။ ပေႃးပိူၼ်ႈသႂ်ႇဢမ်ႇသၢင်ႈပၼ်ၶဝ် ဝႃႈၼႆ ယူႇဝၢၼ်ႈၵမ်ႉဝၢၼ်ႈ ယူႇႁိူၼ်းၵမ်ႉႁိူၼ်း ယူႇဢိူင်ႇၵမ်ႉဢိူင်ႇၼႆ ၸၢင်ႈလိုပ်ႈပႅတ်ႈၶႃႈ။ မီးႁႆႈဢဝ်ႁႆႈပိူၼ်ႈၶႃႈ၊ မီးၼႃးဢဝ်ၼႃးပိူၼ်ႈၶႃႈ။ မဵဝ်းၼၼ်ႉ ၸွင်ႇဝႃႈႁွင်ႉပႃႇပႃႉၶႃႈ။ ၸဝ်ႈ ပေႃးသႂ်ႇပေႉၶဝ် ၸွင်ႇဝႃႈလီတႄႉၶႃႈ၊ ပေႃးဢမ်ႇသႂ်ႇပေႉၶဝ် လိုပ်ႈတႄႉၶႃႈ။ မၼ်းလႆႈပဵၼ်ပႃႇပႃႉၶႃႈ ၶုၼ်ၼႆႉ။ ဢေႃႈ ၼေႃႈ ၶႂ်ႈလီလၢၼ်ႉမၢၼ်ႈ မႃးဝၢင်းလူး။ ဢေႃႈ ၼၼ်ႉဢဝ်လူႇဢဝ်တၢၼ်းၶႃႈ။ ၶႂ်ႈၼႆႉ ပဵၼ်သဵၼ်ႈတၢင်းသၢႆတၢင်း လၢၼ်ႉမႃးပထရႃႉ ဝႃႈၼႆ။ ဝႃႈလွင်ႈတႄႇတၢင်းၵႂႃႇမိူင်းၶမ်းမႃးၼႆႉ ပၢၼ်ၼၼ်ႉ ပဵၼ်တႃႇၼႃႈႁဝ်းၶႃႈ။ တႃႇလူႇတႃႇတၢၼ်းၼႆႉ ၸၢတ်ႈၼႆႉၸၢတ်ႈၼၼ်ႉ ဝႃႈၼၼ်။ တီႈဢွၼ်ႁွတ်ႈဢွၼ်ထိုင် တီႈဢၼ်ၵတ်းယဵၼ်ၶျၢမ်းသႃႇ ပၼ်ႁွင်ႉၶႂ်ႈၼႆႉ တႃႇတေဢွၵ်ႇတၢင်းၵႂႃႇၶၢဝ်းယိုၼ်း လႆႈဢွၵ်ႇတၢင်းၵႂႃႇထိုင်မိူင်းၼိပ်ႉပၢၼ်ႇ ဢွၵ်ႇၼႂ်းတၢင်းသင်ႇသႃႇရဝတ်ႉ တုၵ်ႉၶ တင်းမူတ်းတင်းသဵင်ႈသေလႄႈ ဢွၵ်ႇၼႂ်းတၢင်းသင်ႇသႃႇရလူင် လွင်ႈပဵၼ်လွင်ႈတၢႆလႄႈ ပိူၼ်ႈဢွၵ်ႇႁွင်ႉဝႃႈ ၶႂ်ႈၼႆႉ ဝႃႈၼႆ။ မၼ်းပဵၼ်တၢင်းဢွၵ်ႇတၢင်းသဵင်ႈၶႃႈ။ ဢွၵ်ႇပူၼ်ႉမူၼ်ႉလႆႈၼၼ်ႉ ပီၼိုင်ႈၼႆႉ ဢဝ်ႁဵတ်းၵၢၼ်တၢင်းၼႆႉၶႃႈ။ ၸဝ်ႈ ဢေႃႈ ပီၼိုင်ႈ မႃးလူး ၵႂႃႇဝႆႉလႂ်ၼၼ်ႉ တွတ်ႈတူၺ်းၶူးလွင်ႈၶႃႈ။ ၶူးလွင်ႈမႂ်းႁဵတ်း ဢဝ်တွတ်ႈတူၺ်းယဝ်ႉလႃႈ တွတ်ႈတူၺ်းၼိူဝ်လူး ၵဵပ်းၵႂႃႇတႂ်ႈၼေႃႈ ပေႃးတႂ်ႈၼႂ်းႁိူၼ်းမႂ်း။ ၸဝ်ႈၶႃႈ မၼ်းပဵၼ်သိုဝ်ႉၵိၼ်ၶႃႈ။ ၸဝ်ႈ သိုဝ်ႉၵိၼ်ၶႃႈ။ တွတ်ႈဢဝ်ၼႂ်းသူပ်း ဢဝ်ၵႂႃႇၶီႈပႅတ်ႈ တွတ်ႈဢဝ်ၼႂ်းသူပ်းၶီႈပႅတ်ႈ မိူၼ်ၶူးလွင်ႈၶႃႈ။ ဢၼ်ၼၼ်ႉ မၼ်းၵေႃႈၸၢင်ႈၵဵပ်းဢဝ်ၶႃႈ ယၢပ်ႇၶႃႈ။ ဢေႃႈ ၼႆၵွႆးၼေႃႈ ၼႆၵွႆးတီႈၶႃႈၼေႃႈ တၢင်ႇႁူဝ်ၼေႃႈ။ တုၵ်ႉၵတႃႇ မီးလႄႈ ပိူၼ်ႈႁွင်ႉဝႃႈ တုၵ်ႉၵတႃႇၶႃႈၼေႃႈ။ တုၵ်ႉၵတႃႇၼႆႉ ၽႂ်တႃႇဝႃႈၸီႉသူ။ ဢေႃႈ ဢၼ်ၵေႃႉၼႆႉ ၵေႃႉၼႃႈတၢင်ႇတႄႉ မီးၶႃႈ။ တုၵ်ႉၵတႃႇ ဢၼ်ဝႃႈၼႆႉ ပေႃးႁႃၵိၼ်တႃႇလႂ် လႆႈၵိၼ်တႃႇၼၼ်ႉ ဝႃႈၵတ်ႉတႃႇဢဝ်ၶႃႈယဝ်ႉ။ ၸဝ်ႈ ပေႃးဢမ်ႇၵတ်ႉၵေႃႈ မၼ်းလႆႈၵိၼ်ယဝ်ႉၶႃႈယဝ်ႉ။ ပေႃးတႃႇၵၢင်ၼႂ်တႄႉ ဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈယဝ်ႉ။ တႃႇၵၢင်ဝၼ်းၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းဢဝ်ၶႃႈ၊ တႃႇၵၢင်ၶမ်ႈၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းဢဝ်၊ တေႃႇႁႃၵတ်ႉတႃႇလႂ် လႆႈၵိၼ်တႃႇၼၼ်ႉၼႃႇ၊ တုၵ်ႉၵတႃႇ တုၵ်ႉၵတႃႇ လႆႈတီႈၼႆႈၶႃႈ ၸဝ်ႈႁဝ်း။ ဢေႃႈ မိူဝ်ႈလႂ်မွၵ်ႇၶႂ်ႈ ၵေႃႈတေမိူဝ်းထၢမ်ၶႃႈဝၢၼ်ႈၵူၼ်းမိူင်း၊ ၵေႃႈတေမိူဝ်းထၢမ်ပူႇၵႄႇပူႇၵၢင်ႉၶဝ်၊ ၵေႃႈတေမိူဝ်းထၢမ်ဢွၼ်ႇၵီႈလႄႈပႃးၶဝ် မိူဝ်ႈလႂ်မေႃ ပေႃးမႃးမွၵ်ႇဝႃႈလႆႈ ၵဝ်ၽၼ်းမိူဝ်းပႅတ်ႈလႃႈ။ မႂ်းမွၵ်ႇၽႂ်ၵေႃႈ ၵဝ်တိုၼ်းၽၼ်းၼႃႇၼႃႇ။ ဢေႃႈ မႂ်းမွၵ်ႇၽႂ် ၵဝ်ၽၼ်းၼႃႇၼႃႇ။ ဢေႃႈ မႂ်းမွၵ်ႇၽႂ် ၵဝ်တေမိူဝ်းထၢမ်ပိူၼ်ႈၼႃႇ။ ပဵၼ်ပူႇၵၢင်ႉၵေႃႈ ပေႃးမၼ်းႁူႉ ၵဝ်ၶႄႉယႃပႅတ်ႈလႃႈ။ ပဵၼ်ဢမၢတ်ႈ ပေႃးမၼ်းႁူႉ ၶႄႉထူပႅတ်ႈလႃႈ။ ၵဝ်တိုၼ်းပၼ်မၼ်းထူၵမ်းလဵဝ်၊ ၵဝ်ၶိုၼ်းၶႄႉထူပႅတ်ႈၵမ်းလဵဝ်။ ၵဝ်တိုၼ်းပၼ်ၶိုၼ်ႈယႂ်ႇမႂ်ႇသုင်လႃႈ။ ပေႃးမၼ်းႁူႉ မၼ်းၼႆတႄႉ ၵႂၢမ်းၵူၼ်းၽၢၼ်ၸၼူၼႆႉ ၵႂၢမ်းတႄႉၵႂၢမ်းဝႃႈလူးၼႆႉ မႃးဝႃႈ လီ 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 ဢၢႆႈ ဝႃႈၼႆၼႆႉ ဢွၵ်ႇၸုမ်းမႃးပႅတ်ႈ။ ၵႂႃႇႁဝ်း ၵီႈလႄႈပႃးၶဝ် မၢတ်ႈၽွင်းမိူင်းၶဝ် မူႇထၢမ်းၶဝ် ၶဝ်ၵႂႃႇထႅင်ႈ ၶဝ်မိူဝ်းႁႃႁေႃႁဝ်း ပတ်ႉမိူဝ်း လႄႈလူင်းမိူဝ်း မိူဝ်းၽႅဝ်ၶဝ်ယဝ်ႉ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈၵေႃႈ ဢူၵ်းၸႂ်လႆႈ ၶႆႈၸႂ်ထိုင် ၵူၼ်းႁဵတ်းၵူၼ်းသၢင်ႈ လဵင်ႉတူဝ်လဵင်ႉၸႂ် ယင်းၸဵမ်ပႃး တႃႇလီလႄႈ ၵၢၼ်လီၵၢၼ်လီသွင်ပႃး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁွင်ႉဢဝ် ဢၼ်ပဵၼ်ၶုၼ် မီးဢယႃႇႁိ ဢယႃႇၶၢတ်ႈ မီးဢယႃႇထိူၵ်ႈ မႃးၸူႉၵၼ်ၼႂ်းလုမ်းလူင်ႁဝ်းၼႆႉ ႁႂ်ႈလိၵ်ႈပၼ်ၵႂႃႇလူး ၵူႈတီႈၵူႈတၢင်း တင်ႈဢဝ် ၵၢင်ဝၢၼ်ႈၶိုၼ်ႈ ဢၼ်ပဵၼ်ငဝ်ႈဝၢၼ်ႈၶိုၼ်ႈ ၶႃႈလႆႈမႃးၵူႈၵေႃႉ မႃးၵူႈဝၢၼ်ႈ မႃးၸူႉၵၼ် ၵဝ်ၶႂ်ႈထၢမ်တၢင်းႁူႉသူ ၵဝ်ၼႆႉ ပႃးတီႈၵႂႃႇတီႈလူး ၵႃႈပဵၼ်ၵႄႇယၢင်းၵၢင်ႉတႆးၶဝ် ၵႄႇထႆးၵၢင်ႉယူၼ်းၶဝ် ၵႃႈပဵၼ်ၵူၼ်းၼႂ်းမူႇၼႂ်းဝဵင်း ၼွၵ်ႈမူႇၼွၵ်ႈဝဵင်း ၼွၵ်ႈတၢင်းပေႇတၢင်း ၼေႃႈ ဝႃႈၶုၼ်ယၢင်းၶုၼ်ၶႄႇ ၵႃႈပဵၼ်ယူႇၼႂ်းသိုဝ်ႇတိုင်ႇမိူင်းၶမ်း ဢၼ်မၼ်းၸဝ်ႈဢုပ်ႉပိူင်ႇလႆႈၼၼ်ႉၼႃႇ မႃးႁိတ်းႁိတ်း ဝႃႈၼႆလႄႈ ၵူႈၵၢင်ႉၶဝ် ပဵၼ်ၶုၼ်ပဵၼ်ၶမ်း ပဵၼ်ၵႂၢင်ႈပဵၼ်ၵႄႇ ပဵၼ်ထမ်ႇမုင်ႇၵိၼ်မိူင်းလၢႆ ၵေႃႈလႆႈပိူၼ်ႈၽွင်ႈမႃး ၶုၼ်ၼႆႉ ပိူၼ်ႈပတ်းထိုင်ၵမ်းယဝ်ႉၼႃႇ မႃးၸူးၵၼ်လုမ်းလူင်မူတ်း။ ၸဝ်ႈၶုၼ်ႁေႃၶမ်းၵေႃႈထၢမ် ဢမၢတ်ႈၶဝ်မႃးပၢင်းၵႂႃႇလူးၼေႃႈ တီႈၶႃႈၸဝ်ႈ ၸေးၸုင်ႇဢေႃႈၶႃႈ မႃးၵူႈၸဝ်ႈၵူႈပႃးၶႃႈ ၵျႃႉမႃးၶွတ်ႇထႅဝ်သဵင်ႈဢေႃႈၶႃႈ မႃးမူတ်းႁႃႉၼေႃႈ တီႈၶႃႈ မႃးမူတ်းႁႃႉ ၵိုတ်းထႅဝ်ၶႃႈ မၼ်းၸဝ်ႈၵေႃႈ ၵျႃႉၵႂႃႇ ႁၢင်ႈၶိုင်ႈႁၢင်ႈၶူဝ်း ၶဝ်ၶမ်းၶဝ် လႄႈ ပၢင်ၵုမ်လူင်မႃးၼႆၵေႃႈ ဢၼ်ႁဝ်းလႆႈၽိတ်း သူၸဝ်ႈ ၸိူဝ်းဢၼ်မီးဢယႃႇႁိယႃႇၶၢမ်ႇ ဢၼ်မီးဢၼႃႇဢယႃႇ တင်းမူတ်းတင်းသဵင်ႈ ဢမ်ႇဝႃႈၶုၼ်ဝၢၼ်ႈ ဢမ်ႇဝႃႈၶုၼ်ဢိူင်ႇ ဢမ်ႇဝႃႈၶုၼ်ပိူင်ၼႂ်း မဵဝ်းၼႂ်းဝဵင်း ၼွၵ်ႈဝဵင်း ၼွၵ်ႈဝၢင်း ဢမ်ႇဝႃႈ တေမၼ်းၵႄႇယၢင်းၵၢင်ႉတႆး ၵႄႇထႆးၵၢင်ႉလိုဝ်းၵၢင်ႉလႅၼ်း သႅမ်ၶိုၼ်ႈမူးသိုဝ်း ၸိူဝ်းၽႂ်မႃးမူတ်းယဝ်ႉၼေႃႈ ၼေႃႈ မႃးသဵင်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈ မီးဢမ်ႇမီးလႄႈ တေလႆႈႁႃ သၢင်ႈလူင်းထၢမ်သူ မီးႁူႁႄႉထွမ်ႇ မီးၸႂ်ႁႄႉလႆႈဝူၼ်ႉ ၶၢင်ႈၽႂ်မၼ်း ၶဝ်ၽူႈပဵၼ်ၸဝ်ႈၵေႃႈ မီးၵႂၢမ်းဢၼ်ၶွင်ႉ ၵိတ်ႇၶိူင်ႈၶၢင်ႈၶမ် ၶမ်ၸႂ်ႁဝ်း လႄႈ ၶႂ်ႈထၢမ်သူ ၵႄႈလူၺ်ႈ ပျႃႉသၼႃႇ မင်ႇၵထႃႉ ၵႂၢမ်းႁႃႈၶေႃႈ။ ၵႂၢမ်းႁႃႈၶေႃႈၼႆႉ မီးငိုၼ်း 5 ပျေး ဢၼ်ဝႃႈၼႆႉ ႁဝ်းၵေႃႈ ၶႂ်ႈႁူႉသဵၼ်ႈတၢင်းသၢႆတၢင်းမၼ်းၼႃႇ။ လႄႈ ငိုၼ်း 5 ပျေးၼႆႉ တႃႇပျေးၼိုင်ႈၼႆႉ ႁႄႉယၢၼ်ႇသူႇ၊ တႃႇပျေးၼႆႉ ႁႄႉပူႇသႃႇ၊ တႃႇပျေးၼႆႉ ႁႄႉပႃႇပႃႉ၊ တႃႇပျေးၼႆႉ ႁဵတ်းၶရီးလၢၼ်းမႃး၊ တႃႇပျေး တွတ်ႈႁူးလွင်ႈ ဢၼ်ၼႆႉ ၽႂ်ႁူႉ၊ ပေႃးၽႂ်ဢမ်ႇႁူႉၼႆလႄႈ ဢယႃႇလူႉ ၼႃႇ ၵေႇလီၼႃႇ ပျႃႉသၼႃႇ ဝႆႉ 7 ဝၼ်း ၽႂ်ႁူႉၼႆ မၼ်းၼႆႉ ပဵၼ်ႁၢင်ႈ ပေႃးၵၢင်ႉႁူႉၵေႃႈ တေလႆႈႁဵတ်းပဵၼ်ၶုၼ်ဢိူင်ႇ၊ ပေႃးၶုၼ်ဢိူင်ႇႁူႉၵေႃႈ တေလႆႈပဵၼ်ၶုၼ် မဵဝ်းၼႆႉ ၶုၼ်လူင်ဢႃႈ။ ပေႃးဝႃႈ ၸိူဝ်းၼၼ်ႉႁူႉၼႆ တေမႃးပဵၼ်ဢမၢတ်ႈ၊ ပေႃးဢမၢတ်ႈဢွၼ်ႇႁူႉ တေမႃးပဵၼ်ဢမၢတ်ႈၵၢင်၊ ဢမၢတ်ႈၵၢင်ႁူႉ တေမႃးပဵၼ်ဢမၢတ်ႈလူင်၊ ပေႃးဢမၢတ်ႈလူင်ၵေႃႈ ႁူႉပေႃးၼႆတႄႉ တေၶိုၼ်ႈမႃးပဵၼ်ဢယႃႇ ႁဝ်းၽူႈပဵၼ်ၸဝ်ႈယဝ်ႉ။ ပေႃးဝႃႈပဵၼ်ၼၢင်းယိင်းဢွၼ်ႇႁူႉၼႆၵေႃႈ ပေႃးဝႃႈဢသၢၵ်ႈဢယွတ်ႈတိုၵ်ႉတီႈ ၶႂ်ႈလႆႈၸဝ်ႈၶႂ်ႈလႆႈၽူဝ်ၼႆၵေႃႈ ပေႃးဢမ်ႇၵူဝ်ႁဝ်းၽူႈပဵၼ်ၸဝ်ႈၼႆၵေႃႈ ဢဝ်ႁဝ်းၵေႃႈလႆႈ။ ဢဝ်ၼႆၸႃႉ ႁဝ်းၼႆႉ ၽႂ်ၶႂ်ႈမႃးဢဝ် ဢဝ် ႁဝ်းၼႆႉ မႄႈႁၢင်ႉၵေႃႈႁွမ်ပၢႆႈ မႄႈမၢႆႈၵေႃႈႁွမ်သုတ်း ႁဝ်းၼႆႉ ပဵၼ်သၢဝ်ၶႅၼ်းလူင်ႁိုင်လုတ်ႈ ပေႃးသူၼ်ႁႂ်ႈၶဝ်ႁူႉ ဝၼ်းၼႆႉ ႁိူၼ်းတီႈႁဝ်းၵေႃႈဢမ်ႇလူဝ်ႇ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း တေပၼ်တီႈၸႂ် ဝႃႈ ဢၼ်တၢင်းႁူႉၼႆႉ တေဢမ်ႇပႃးၵူၼ်းယိင်း ပႃးၵူၼ်းၸၢႆး တင်ႈဢဝ်ၵႂၢႆးဝူဝ်း ပႄႉလႆႈၵႆႇမူ တေလႆႈပၼ် ပေႃးၽႂ်ႁူႉၽႂ်ႁၼ် ၵႂၢမ်းႁႃႈၶေႃႈ ငိုၼ်း 5 ပျေးၼႆႉ ၼႃႇလူး ပျေးၼိုင်ႈ ဢၼ်ဝႃႈၼႆႉ ႁႄႉယၢၼ်ႇသူႇ ပျေးႁႄႉပူႇသႃႇ ပျေးႁႄႉပႃႇပႃႉ ပျေးႁႄႉၶရီးလၢၼ်းမႃႉ ဢေႃႈ ပျေးဢဝ်ႁဵတ်းၶရီးလၢၼ်းမႃႉ ပျေးၼႆႉ ဢဝ်တွတ်ႈတူဝ်ႁူးလွင်ႈ ၼႆႉ ပေႃးသူႁူႉပေႃးၼႆ လၢတ်ႈလႄႈ လၢတ်ႈလႄႈ ပေႃးဢမ်ႇႁူႉလႄႈၼႆႉ ဢၼ်ႁဵတ်းပူႇၵၢင်ႉၵေႃႈ ဢမ်ႇၵၢင်ႉလႆႈၼႃႇ။ ဢၼ်ႁဵတ်းပူႇလၢမ်ႇၵေႃႈ ဢမ်ႇလၢမ်ႇလႆႈ၊ ဢၼ်ႁဵတ်းပူႇႁဵင်ၵေႃႈ ဢမ်ႇႁဵင်လႆႈ၊ ဢၼ်ႁဵတ်းထမူင်ၵိၼ်မိူင်းၵေႃႈ ဢမ်ႇမိူင်းလႆႈ၊ ဢၼ်ႁဵတ်းဢမၢတ်ႈၵေႃႈ တေၶႄႉပဵၼ်ဢမူႉဝႆႉ။ ဢၼ်ၼႆႉ ၵွၼ်ႇတၢမ်မၼ်းၼႃႇ။ ၶႄႉ ဢီႇလုတ်ႉ ႁူႉ ဢဝ် ၵေႃႈၸဵၼ်ႇၸႃႇလႄႈ မၼ်းဢဝ်ယၢင်ႇၼႆႉ ႁူႉၵေႃႈ ဢမ်ႇႁူႉယဝ်ႉ ၵမ်းၼႆႉ ယႃႇထူးၼႆႉ တေတူၵ်းတႄႉလူး။ ၵမ်းၼႆႉ ဢမၢတ်ႈတေလဵၼ်ႈဢမူႉၵႂႃႇၵေႃႈ လဵၼ်ႈၸႃႉယူႇ။ ၼႃႈမၼ်းလူင်ၶၼ်ၵဵၼ်ႇၸႃႇလႆႈၵမ်းၼႆႉ ပေႃးပဵၼ်ၼႆတႄႉ ၸဝ်ႈၶုၼ်ႁေႃၶမ်း ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ဝၼ်းၼၼ်ႉ ၵႂၢင်လႄႈ ၵႂၢင် ထၢမ် ၵႂၢင်ၼႆႉ ၵႂၢင်ၼႆႉ ၵႂၢင်ၼႆႉၼေႃႈ။ ဢွၵ်ႇၵႂၢင် ဢွၵ်ႇၼႆႉယဝ်ႉ ပၼ်ႇမႃးတၢင်းၼႆႉဢႃႈ။ ၵူၺ်းၼႆ တႄႉၵေႃႈ တေႁဵတ်းတၢင်းၶၢႆ ၼၢႆးဢမၢတ်ႈ မၼ်းမီးပိင်ႇၺႃႇဢၼ်ၼိုင်ႈၵေႃႈလူး။ ၵမ်းၼႆႉ မၼ်းဢဝ် ဢၼ်ပဵၼ်ၼၢႆးႁေႃၶမ်းၵေႃႈလူး မၼ်းဢၼ်ပႅတ်ႈၶိင်းဢမၢတ်ႈလူင်ၵေႃႈ တၢင်ႇၸႂ်တႄႉ။ ပေႃးဝႃႈ ၸဝ်ႈႁေႃၶမ်းဢဝ်ၼႆၵေႃႈ ဢၼ်ဢဝ်ယွၼ်းဢဝ်သူးၼၼ်ႉၼႃႇ ဢီႈတဵင်တႄႉ ႁဵတ်းၼၼ်ယဝ်ႉ ႁဵတ်းတၢင်းၶၢႆၶဝ်ႈမုၼ်းၶဝ်ႈပွင် ႁဵတ်းဢၼ်ပၢၼ်ဝၢၼ် ႁဵတ်းၶႅပ်းၶႅပ်း ႁဵတ်းၶဝ်ႈမုၼ်းၶႆႇဢိူဝ်ႈ ၶဝ်ႈမုၼ်းၼိူဝ်ႉၵႆႇ ၶဝ်ႈမုၼ်းၼိူဝ်ႉပဵတ်း မၼ်းဢမ်ႇႁဵတ်းၼႃႇ ၵွၼ်ႇမၼ်းၶဝ်ႈသလွတ်ႇၶႄႇလႅတ်ႇတႄႉ ၶဝ်မၼ်းၼႆႉ ၸႂ်ၼႆႉ လႅၵ်ႈပႃးၼႆႉၼႃႇ ၵိၼ်ၵႂႃႇယဝ်ႉၼႃႇ ဢဝ်ၶၢႆ ပေႃးပိူၼ်ႈၶႂ်ႈၵိၼ် ပေႃးလွၼ်ႉပိူၼ်ႈမႃးႁႃ သုမ်ၵိၼ်ပိူၼ်ႈၼႃႇ ၵွၼ်ႇၶဝ်ႁႂ်ႈမႄႈပႃႈၼေႃႈ ဢဝ်ၵႃႈ ပေႃးၵႂႃႇသွၼ်မွၵ်ႇၵႂၢမ်းဢဝ်ႁႃႈၶေႃႈ ၽႂ်ႁူႉ ၵေႃႈလႆႈပၼ်ၵိၼ် ဢဝ်ၵႃႈဢဝ်ႁူဝ် ႁႃႈၶေႃႈၼႆႉ ပဵၼ်ၶေႃႈပေႉပေႉ ပေႉၼိုင်ႈ ဢၼ်ဝႃႈၼၼ်ႉ ႁဵတ်းယၢၼ်ႇသူႇ ပေႉၼႆႉ ပဵၼ်ႁဵတ်းပူႇၸႃႇ ပေႉၼႆႉ ႁဵတ်းပႃႇပႃႉ ပေႉၼႆႉ ဢဝ်ႁဵတ်းတၢင်းၶႂ်ႈလီလၢၼ်ႇမႃႉ ပေႉၼႆႉ တွတ်ႇတူဝ်ႁူလွင်ႈ ငိုၼ်းႁႃႈပေႉၼႆႉ ဢဝ်ႁဵတ်းဢၼ်ၵွႆးၵွႆး ဝႃႈၼၼ်တႄႉ ပေႃးၽႂ်လၢတ်ႈလႆႈ ပေႃးလႆႈတီႈ ၵဝ်တေပၼ်ၵိၼ်ၶဝ်ႈမုၼ်း ပေႃးၽႂ်ႁူႉလႆႈၵိၼ် မၢင်ၵေႃႉၶိုၼ်း မၢင်ယေးၼႆႉ လုၵ်ႈလၢၼ်ၶဝ် ၶႂ်ႈၵိၼ် ပေႃးၶႂ်ႈပဵၼ်တွင်ႉၵႅၼ်ႇ ဢူႈမႄႈၶဝ် ႁူႉလႆႈၵိၼ် တဵင်လူင်းၵႂႃႇ ၵႃႈၺႃးဢဝ်လုၵ်ႈၵေႃႈၼႆႉ ၵႃႈၺႃးဢဝ်လုၵ်ႈ ၵႃႈၺႃးၶိုၼ်းၼၼ်ႉၼႃႇ ၵေႃႈမႃး ၶိုၼ်းမိူဝ်ႈၵႆၼၼ်ႉၼႃႇ ၵေႃႈမႃးၽဵင်ႇဢႃႈ လုၵ်ႈဢွၼ်ႇၵေႃႈ လႅၼ်ႈဢွၵ်ႇမႃး သွင်သၢမ်ၵေႃႉ ၸိူဝ်းပိူၼ်ႈ ဢၼ်ႁွႆႈယိင်ႈၵေႃႈမီး ဢၼ်ႁွႆႈယိင်ႈၵေႃႈမီး ယိင်ႈယိင်ႈၵွင်ႉၵွင်ႉ ၶုၼ်မႃးၼႃႇ မႃးဢၢင်ႈဢဝ်ၵိၼ်ဝႃႈ မႄႈသူမီးဢိူၼ်း ဢူႈသူမီးဢိူၼ်း ဢေႃႈ မီး ဢူႈႁဝ်းတႄႉမီး မႄႈႁဝ်းတႄႉမီး ပေႃးမႄႈသူမီးၵေႃႈ မွၵ်ႇမႄႈသူမႃး ၵႂႃႇၵိၼ်ၵေႃႈ မၼ်းၵေႃႈ ၵေႃႉတိုၵ်ႉမိူဝ်းမွၵ်ႇၵေႃႈ သွင်ၵေႃႉ ပေႃးၸူၵ်းၵိၼ်ၼေႃႈ သွင်မၼ်းၼႆႉ ၸူၵ်းၵိၼ်ယဝ်ႉ ပေႃးဢမ်ႇႁူႉလႆႈၼႆ ၼၢႆးၵေႃႈ ၶုၼ်ၶၼ်မႃးတႄႉၼႆႉၵေႃႈ ဢလႄႈ ၵဝ်ၵိၼ်ယဝ်ႉလႄႈ ၶွင်ၸဝ်ႈမႄႈၸဝ်ႈၼၢႆးၶဝ် ၼႆႉ ဢဝ်ၵိၼ်ၵေႃႈ လႆႈၶီႇၵၢင်ႈသူၼႆႉ ဢေႃႈ ယွၼ်းၵႃႈၶႃႈ ငိုၼ်းမီးၶႃႈလူး ၼႆဝႃႈ ငိုၼ်းမီးၵေႃႈ ဢမ်ႇဢဝ်ငိုၼ်း ပွင်လူး ပွင်ၵႃႈၶိုၼ်းၶႃႈ လဵဝ် ၵွႆးၵႃႈ ႁဝ်း ၸဝ်ႈၼၢႆး ၸဝ်ႈမႄႈၸဝ်ႈၼၢႆးၵေႃႈ ႁဝ်းၵေႃႈဢမ်ႇၶႂ်ႈလႆႈငိုၼ်း ႁဝ်းၵေႃႈၶႂ်ႈလႆႈ ၵႃႈမၼ်းသီႇႁႃႈၶေႃႈၵေႃႈဢမ်ႇၵဝ်ႇ ငိုၼ်းသီႇႁႃႈပႄႉၵေႃႈဢမ်ႇၵဝ်ႇ ပေႃးသူႁူႉၼႆၵေႃႈ ၵႃႈပဵၼ်ၶဝ်ႈမုၼ်းၶဝ်ႈပွင်းႁဝ်းၸိူဝ်းၼႆႉ တေဢၢပ်ႈပၼ်လုၵ်ႈပၼ်လၢင်းသူ တင်းတူဝ်သူ ၵိၼ်ၼႆၶိင်ႇၶိင်ႇ ပေႃးဝႃႈသူဢမ်ႇႁူႉၼႆၵေႃႈ ဢမ်ႇလႆႈၼႃႇ ႁိၼ်ဢဝ်လူး ဢေႃႈ ဢၼ်လႂ်ၶႃႈၼႆႉ ငိုၼ်းႁႃႈပႄႉၼႆႉ ပႄႉႁဵတ်းယၢၼ်ႇသူဢႃႈ ပႄႉႁဵတ်းပူႇသႃႇဝႃႈ ပႄႉႁဵတ်းပႃႇပႃႉဝႃႈ ပႄႉႁဵတ်းၶလီ ဢဝ်ႁဵတ်းၶလီလၢၼ်ႇမႃႉ ၶလီလၢၼ်ႇမႃႉဝႃႈ ပႄႉတွတ်ႇႁူလွင်ႈ တွင်းသူ ဢေႃႈ ပေႃးၵႃႈၼၼ်ႉတႄႉ မႄႈပႃႈမႄႈၼၢႆး ႁူႉၶႃႈဢေႃႈ ႁူႉၶႃႈဢေႃႈ ပေႃႈၶဝ်ၵေႃႈ တိုၼ်းသွၼ်ဝႆႉ တေဢမ်ႇလႆႈၶႃႈ ၼႆႉ ပေႃးၼၼ်ၵေႃႈ ၵိၼ်ၼႃႇ လွၼ်ႉ ဢဝ်ၶႂ်ႈႁူႉ ဢဝ်ႁိုဝ် ၵွႆးၵေႃႈ ၵမ်းၵွႆး မွၵ်ႇလႄႈ လွၼ်ႉၵိၼ် တေႃႇပေႃးပေႇမူတ်းတႄႉမႄႈ မွၵ်ႇၶဝ်လႄႈ ၵမ်းၼႆႉ ႁိုဝ် ပႄႉၼႆႉ ႁဵတ်းယၢၼ်ႇသူဝႃႈၼၼ်ႉ ၽူဝ်ႁႃငိုၼ်းမႃးၵေႃႈ တႃႇပႄႉပၼ်မေးၶဝ်ဝႃႈ ပႄႉႁဵတ်းပူႇသႃႇၼၼ်ႉ ဝႆႉပၼ်လုၵ်ႈပၼ်လၢင်းၶဝ်ဝႃႈ ၼႆႉသင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်းၶႃႈလူးၼႆႉ ၶႃႈၼႆႉ မိူၼ်ၽႆးႁၢင်ႈတူဝ်ၶႃႈ ၶၢၼ်ၸႂ်ယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်း ၵူၺ်းၵႃႈ မႄႈပႃႈမႄႈၼၢႆးဢမ်ႇဢဝ်ငိုၼ်းလႄႈ ၶႂ်ႈလႆႈၵႂၢမ်းလႄႈၵေႃႈ ၶႃႈၵေႃႈမွၵ်ႇၸိူင်ႉၼႆဝႆႉၶႃႈယဝ်ႉ။ ပဵင်းႁဵတ်းပူႇသႃႇလႆႈပၼ်လုၵ်ႈပၼ်လၢင်းၶဝ်ဝႃႈ၊ ပဵင်းႁဵတ်းပႃႇပႃႉထမ်းမႃးၸဝ်ႈပၼ်ၶုၼ်ၶဝ်ဝႃႈ၊ ပဵင်းဢဝ်ႁဵတ်းၶလီယလၢၼ်မႃးၼႆႉ တႃႇလူႇတႃႇတၢၼ်းၶဝ်ဝႃႈ၊ ပဵင်းတွၼ်ႈႁူးလွင်ႈ သိုဝ်ႉၵိၼ်ၶႃႈ သိုဝ်ႉၵိၼ်ၶႃႈ မႄႈၼၢႆးၵေႃႈ လႆႈၵွႆးၼေႃႈ လႆႈၵွႆးၶႃႈယဝ်ႉ ၸူမ်းမႃး ၸူမ်းမႃးၼႆႉ ၶိုၼ်းၵိၼ်ဢဝ်ၼႆႉ ၽွၵ်ႈၶႅၵ်ႇပၼ်ၶွႆသွင်ႇဢဝ်ၵေႃႈမႅၼ်ႈၼႃႇ။ ၸဵတ်းဝၼ်းၼႆႉ တေထိုင်မိူဝ်ႈၽုၵ်ႈၵေႃႈလူး မၼ်းၵေႃႈမႃးၽႅဝ် ၼႆႉ မိူဝ်ႈၽုၵ်ႈၸဵတ်းဝၼ်းၼႆႉၵေႃႈ မိူဝ်ႈၼႆႉ ႁဝ်းလႆႈၵႂႃႇၵႄႈ မၢင်ႇၵထပၼ်ႁႃ ၸဝ်ႈၶုၼ်ႁေႃၶမ်း ၶႂ်ႈႁူႉၶႂ်ႈယိၼ်း ယိင်ႈၶိင်းမႃး ႁဝ်းၵႂႃႇယဝ်ႉ သူတၼ်းဢႃႈ လႆႈတၢင်းႁူႉတၢင်းလၵ်းၵေႃႈ လႆႈမႃး လႆႈ ပေႃးၸႂ်ႈတူၺ်းလႄႈ သင်ထုၵ်ႇသူပဵၼ်ပေႃႈႁၢင်ႉၵွၼ်ႇ ပေႃးမိူဝ်ႈလႂ် မိူဝ်ႈလႂ်ပဵၼ်ယႂ်ႇၵႂႃႇၼေႃႈ။ ၸဝ်ႈၶုၼ်ႁေႃၶမ်း သူပဵၼ်ပေႃႈႁၢင်ႉၵွၼ်ႇ ၸဝ်ႈလူး။ ၼၼ်ႉၵေႃႈ ယူႇပဵၼ် ယူႇလႆႈသူးငိုၼ်းသူးၶမ်း ပေႃးလႆႈသူးလႆႈၵႂႃႇလီ ပေႃးလႆႈပဵၼ်ပေႃႈႁၢင်ႉၼႆႉ မႃးလူဝ်ႇၵႂႃႇသင်တႄႉ။ ၶဝ်လူး သူၵေႃႈပႅတ်ႈယဝ်ႉတႄႉ သူၵေႃႈ ပေႃးသူၵႄႈလႆႈ သူလႆႈၼႃႇ ၵဝ်ၼႆႉ ၸဵမ်ၸႂ်ယၢပ်ႇမႃး ထဝ်ႈၵၢင်ႁၢဝ်လႆႈ ၽႂ်ထႅင်ႈလုၵ်ႈၵဝ်ယင်း ပေႃးလႆႈလႆႈၵၼ်ၼေႃႈ ၸၢႆးႁိုဝ်သူဝႃႈ ပေႃးဢမ်ႇတၢႆၼႆ တေဢမ်ႇလႆႈပႅတ်ႈၵၼ် ၵူၼ်းထဝ်ႈၼႆႉ ႁဝ်းမိူဝ်းတၵ်ႉၵႂႃႇၵႂႃႇ ၼေႃႈ တီႈၶႃႈ ၶႃႈၶဝ် ၼၢႆးဢမၢတ်ႈႁူႉယဝ်ႉၶႃႈ ဢၼ်ၸဝ်ႈၶႂ်ႈႁူႉၶႂ်ႈယိၼ်း ၶႃႈမေႃၵႄႈဢေႃႈ ၶႃႈၼွၼ်းၶုၵ်းၵႄႈလႆႈ ၶႂ်ႈၸႂ်ထိုင်ဝူၼ်ႉလႆႈယဝ်ႉၶႃႈဢေႃႈ။ လႆႈ လႆႈၶႃႈဢေႃႈ ပေႃးလႆႈၵႄႈလႃႇ ဝႃႈႁိုဝ် ငိုၼ်းႁႃပဵၼ်ၼႃႇ ဢဝ်ယၢင်ႇၵွႆးၵွႆး ပဵင်းႁႄႉယၢၼ်ႇသူႇ ပဵင်းႁႄႉပူႇသႃႇ ပဵင်းႁႄႉပႃႇပႃႉ ပဵင်းႁႄႉၶႂ်ႈလီလၢၼ်မႃႉ ပဵင်းတွၼ်ႈတူဝ်လွင်ႈ ပဵင်းႁႄႉယၢၼ်ႇသူႇၼၼ်ႉ ပၼ်လုၵ်ႈပၼ် ပဵင်းႁႄႉယၢၼ်ႇသူႇၼၼ်ႉ ပၼ်မေးၶႃႈ။ ပေႉႁႄႉပူႇသႃႇၼၼ်ႉ ပၼ်လုၵ်ႈဢွၼ်ႇၶႃႈ၊ ပေႉႁႄႉပႃႇပႃႉၼၼ်ႉ ထၢမ်မၼ်းၸဝ်ႈပၼ်ၶုၼ်ၶႃႈ၊ ပေႉဢဝ်ႁဵတ်းၶႆႈလီလၢၼ်ႉမၢၼ်ႈဝႃႈၼၼ်ႉတႄႉ လွင်ႈလူဝ်ႇဢဝ်ဝႆႉလူႇဝႆႉတၢၼ်းၶႃႈ။ ပေႉဝႃႈ တွၼ်ႈႁူးလွင်ႈၼႆႉ သိုဝ်ႉၵိၼ် သိုဝ်ႉၵိၼ် ၵိၼ်ယဝ်ႉၶိုၼ်းၶႃႈ။ ၸဝ်ႈၼႆႉၵေႃႈ ၶႂ်ႈႁႃပေႉၼႆႉ မၼ်းၸႃႉ ၼႆၼႆႉ ဝႃႈမၼ်းၸႃႉလူးၼႆႉ မိူဝ်ႈလႂ်လႄႈမႃး ဢေႃႈ ၶဝ်ၼွၼ်းဝူၼ်ႉၶုၵ်းၸႂ်လႄႈ ၸႂ်ႈဝူၼ်ႉ ဝူၼ်ႉႁိုဝ်ၼႃႇလူး ပဵၼ်ၸဵတ်းဝၼ်းၼႆႉ သင်ဝႃႈလၢတ်ႈဝၼ်းၼႆႉလႄႈ မႃးမွၵ်ႇမူႇၽုၵ်ႈၸႂ် လႆႈ 7 ဝၼ်း မႂ်းထၢမ်ၽႂ်တဵမ်လႆႈ မႂ်းထၢမ်တီႈၵၼ်ၼႆႉ ၼၼ်ႉလႄႈ မၼ်းလၢတ်ႈမႂ်းတၢႆလႆႈ မႂ်းထၢင်ႇတေ မႂ်းတေၵိၼ်ဢၼ်လႂ် ၸႂ်ႈၵႂၢမ်းမႂ်းလူး မွၵ်ႇလႄႈ ပေႃးမႃးမွၵ်ႇတီႈ ပေႃးၸၢင်ႈလႆႈ သူငိုၼ်းသူၶမ်းမႂ်း။ ဢေႃႈ ၼႆႉပဵၼ်မူႇဝႃႈ ၶႃႈၶဝ်ၵေႃႈ ၵႃႈၶဝ်မုၼ်းၶဝ်ပွင်လႄႈ ၶႃႈၵေႃႈ ဢမ်ႇဢဝ်ငိုၼ်းဢဝ်တွင်းသင်လႄႈ ၶႃႈၵေႃႈ ဢဝ်ၵႂၢမ်းႁၢၵ်ႈၵေႃႈ ထၢမ်ၵႂႃႇ ထၢမ်ၵႂႃႇ ထၢမ်ၵႂႃႇလႄႈ ၵမ်းၼႆႉ မီးလွၼ်ႉသွင်သၢမ်ၵေႃႉ ၶႃႈမႃးၵိၼ် ၵမ်းၼၼ်ႉလႄႈ ပဵၼ်ဢၢႆႈတုၵ်ႉၵတႃႇ ႁူဝ်ဝဵင်းတၢင်းဢွၵ်ႇၼႆႉၶႃႈၼႆႉ လႄႈ မီးမၼ်းမႃးမွၵ်ႇၶႃႈဢေႃႈ ပဵင်းဢဝ်ႁဵတ်းၼၼ် ပဵင်းဢဝ်ႁဵတ်းၼႆ ပဵင်းဢဝ်ႁဵတ်းၼၼ်ၼႆလႄႈ ပဵင်းႁဵတ်းယၢၼ်ႇသူႇ ပၼ်မေးဝႃႈ ပဵင်းပၼ်လုၵ်ႈဝႃႈ ပဵင်းပၼ်ၸဝ်ႈပၼ်ၶုၼ်ဝႃႈ ပဵင်းဢဝ်ႁဵတ်း တၢင်းလူဝ်ႇတၢင်းတၢၼ်း ပဵင်းသိုဝ်ႉၵိၼ်ႁဵတ်းၼႆလႄႈ ၶႃႈၵေႃႈလႆႈႁူႉမိူဝ်ႈဝႃး ႁႂ်ႈမၼ်းလဝ်ႈၸဝ်ႈမိူဝ်ႈၼႆႉၶႃႈၼေႃႈ။ ၸဝ်ႈ ၼႆႉတႄႉမၼ်းဢႃႈ ၼႆႉတႄႉၸဝ်ႈ ၵႂႃႇႁွင်ႉမႃးလူး ဢၢႆႈၼၼ်ႉ ၶဝ်ႁွင်ႉမႃး ၶဝ်ႁွင်ႉမႃး မိူဝ်းႁေႃမိူဝ်းဢၢႆႈ ဢွၵ်ႇမႃးဢေႃႈ ဢၼ်ၼႆႉၼေႃႈ လီၶႃႈၸဝ်ႈ ၵဝ်ဝႃႈမႂ်း မႂ်းယႃႇဝၵ်ႇၽႂ် ပေႃးဝၵ်ႇၵဝ်ႁႅမ်မႂ်းပႅတ်ႈ ဢၼ်မႃးလႆႈ ႁိုဝ် မႂ်းဝၵ်ႇမီးမႂ်းႁႅင်း မၼ်းလီဝၵ်ႇလူး။ ဢေႃႈ ၶဝ်ဝၵ်ႇၸဝ်ႈၶႃႈလူး ၶဝ်ဝၵ်ႇၸဝ်ႈၶႃႈလူး ၸွင်ႇၶႄႇၶႃႈဝၢင်းလီ ဢမ်ႇၸႂ်ႈလႄႈ မဵဝ်းမႄႈယိင်းဝၢင်း သုတ်းတီႈဝႃႈပဵၼ်ယၢၼ်ႇသူႇၶႃႈလူး ၸဝ်ႈသမ်ႉတေဝႃႈပဵၼ်ယၢင်ႇၶႃႈ ၶႃႈဢမ်ႇဝၵ်ႇၸဝ်ႈၶႃႈႁိုဝ်။ မႄႈယိင်းဢၼ်ဝႃႈၼႆႉ လၵ်ႉမႃးလဵင်ႉၶဝ် မိူဝ်ႈၶဝ်လႆႈၵိၼ်ဝႆႉ ၶဝ်ဢမ်ႇဝၵ်ႇပိူၼ်ႈ။ ပေႃးၶဝ်ဢိုပ်းမႃးလႄႈ ၽိတ်းၵၼ်မႃးဝႃႈလႄႈ ႁႃလၵ်ႉၶွင်ၶဝ် ဝၵ်ႇပိူၼ်ႈမူတ်းၶႃႈ။ ၸဝ်ႈဢိူၺ်း ၸဝ်ႈ မဵဝ်းပဵၼ်ယၢၼ်ႇသူႇႁဝ်းၶႃႈ။ ၶႃႈဝၵ်ႇၸဝ်ႈႁဝ်းလူး ၸဝ်ႈႁႅမ်ၶႃႈတၢႆ ၶႃႈၵေႃႈလႆႈတၢႆၵေႃႈ ၸႂ်ႈၶႃႈ တႄႉလႄႈ ၶႃႈဢမ်ႇတၢႆ ၶႃႈဝၵ်ႇၸဝ်ႈလူး။ လွင်ႈၶႄႇဝႃႈ မႄးပဵၼ်ဢီႈသင် ၸဝ်ႈမႄးပဵၼ်ယၢၼ်ႇသူႇ ၶႃႈထိုင်ဝႃႈၶႃႈလူး။ ဢၼ်ၼႆႉ မၼ်းမၢၼ်ႇၶႃႈႁိုဝ် ပေႃးဝႃႈမၢၼ်ႇ ၶႃႈဢမ်ႇဝႃႈၶႃႈလူး ၸဝ်ႈၵေႃႈ လီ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 မႃး ၶဝ်ၵေႃႈဢမ်ႇႁႅမ်ၵေႃႈ ၼၼ်ႉၼၼ်ႉတႄႉၵေႃႈလီ။ ၼႂ်းဝၢၼ်ႈသူၼၼ်ႉ မီးလၢႆႁိူၼ်း။ ဢေႃႈ မီး 40 လင်ႁိူၼ်းပၢႆ ပၢႆသွင်ႁႂ်ႈၶႃႈ။ လီဢႃႈ လီဢႃႈ။ ၽူႈၵၢင်ႉဝၢၼ်ႈသူ ပဵၼ်ၵေႃႉလႂ်ၸိူင်ႉၼႆ ၼေႃႈ ၵေႃႉၼၼ်ႉၶႃႈၼႆႉ။ ႁိူၺ်း ၽူႈၵၢင်ႉဝၢၼ်ႈဢၢႆႈတုၵ်ႉၵတႃႇယူႇၼႆႉ ၼေႃႈ ၶႃႈၸဝ်ႈ။ မႂ်းဢမ်ႇလႆႈႁဵတ်းၵၢင်ႉမႃး မႂ်းဢမ်ႇလႆႈႁဵတ်းဢႃႈ။ ဢဝ်ဢၢႆႈတုၵ်ႉၵတႃႇၼႆႉ ႁဵတ်းၵၢင်ႉသူ။ မႂ်းဢမ်ႇလႆႈႁဵတ်းၵၢင်ႉဢႃႈၼႃႈ။ ဢေႃႈ ပေႃးမႂ်းမေႃၸဵၼ်းၸႃး ဢမ်ႇလႆႈႁဵတ်းဢႃႈ၊ ပေႃးမႂ်းမေႃၸဵၼ်းၸႃး မႂ်းလႆႈႁဵတ်းႁူႉ ၵေႃႈၼႆဝႃႈ။ ဢေႃႈ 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 ဢေႃႈ။ ဝၼ်းၼႆႉလႄႈ မၼ်းၵေႃႈ လွင်ႈလႅမ်လူင်းပၢႆမိူဝ်းၼေႃႈ၊ ဢၼ်ၼၼ်ႉ ၸွင်ႇမိူဝ်း မၼ်းၼႃႇ မိူဝ်းမွၵ်ႇလုၵ်ႈယိင်းမၼ်းၼႆႉၵေႃႈၼႄႇ။ ဢီႈ မူႇဢိူၺ်း တႃၵၢင်ႉဢူႈၼႆႉတူၵ်းၵေႃႈ မိူဝ်ႈၼႆႉ တႃၵဝ်တႄႉၵေႃႈတူၵ်း တႃၵၢင်ႉၼၼ်ႉတူၵ်းယဝ်ႉ။ သၢႆႁိုဝ်မိူဝ်းဝႃႈ ၵွႆးၵႃႈ တႃၵဝ်တူၵ်းၵၼ်ဝႆႉ မႂ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မႂ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မႂ်းၶိုၼ်းဢဝ်ပၼ်ၵဝ်ဢိတ်းၼိုင်ႈ လုၵ်ႈဢိူၺ်း။ ႁိုဝ်ပေႃႈ ႁိုဝ်ပေႃႈ သၢႆႁိုဝ် ပိူၼ်ႈဢဝ်တုၵ်ႉၵတႃႇၼႆႉ ႁဵတ်းၵၢင်ႉဝၢၼ်ႈႁဝ်း မႂ်းၶိုၼ်းၵႂႃႇႁဵတ်းမေးမၼ်း ၵႂႃႇႁဵတ်းမေးမၼ်း။ မၼ်းႁဵတ်းဢီႈသင်မႃးလႄႈ မၼ်းပဵၼ်လုၵ်ႈၶူၺ်ၵဝ်ၵေႃႈႁဵတ်းၵေႃႈ တႃၵဝ်ၼႆႉ ၶိုၼ်ႈၶိုၼ်ႈၶိုၼ်ႈၼႃႇ ဝႃႈ သၢႆႁိုဝ် ပေႃးမၼ်းဢဝ်ၶိုၼ်ႈၶိုၼ်ႈၼႆ တႃၵဝ်ၼႆႉ တူၵ်းလူး တႃၵၢင်ႉၼႆႉ ၶိုၼ်ႈတႃတူၺ်းဝၢၼ်ႈတူၺ်းမိူင်း ၶိုၼ်ႈတႃတူၺ်းၵူၼ်းၼႆႉၵေႃႈ လႆႈတူၵ်းၼႆ မိူဝ်ႈဝႃး တႃယၢပ်ႇတူၺ်းၵူၼ်းၼႆႉၵေႃႈလူး တႃတူၺ်းၼႃႈဝၢၼ်ႈတႃမိူင်းၼႆႉ တူၵ်းမႃးလူး။ ပဵၼ်ပေႃးဝၼ်းၼၼ်ႉၵေႃႈ ၼင်ႇႁိုဝ်တႃၵၢင်ႉပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼႆ ၶႃႈလုၵ်ႈယိင်းၼႆႉ ထိုင်ပွင်ႁႃၵႂႃႇ ႁဵတ်းပဵၼ်ၼွႆႉမဵၼ်ၼမ်ႉပဵၼ်ၶႃႈ ၶၢမ်ႇလႆႈၶူဝ်းၶၢမ်ႇ ပွတ်ႇၶႅပ်းတိၼ်ၶၢမ်ႇၼႃႈဝၢၼ်ႈၶႃႈပေႃး လီမူတ်း ၶဝ်မႃးတီႈမႃးၸူင် မၼ်းၸူင်မၼ်းၵေႃႈမႃးၵႄႈ မႃးႁိူၼ်းမၼ်းၼႃႇ ၸူင်ၼႃႇလူး ၼႃႇၵီႈမႃးတီႈပိူၼ်ႈဢလူဝ်း ၼေႃႈ ၼႃႇၵီႈမႃး ပေႃးသူႈသွင်မဵဝ်းမဵဝ်း ၼင်ယိုတ်ႈမၼ်းၼင်ၼႃႇ ၼႂ်းၵၢင်ၼၼ်ႉထႅင်ႈၵွၼ်ႇ ၵၢင်ဝႆႉ ၼႃႇၵီႈမႃးလဵဝ်လူး ၽႅဝ်ႁိူၼ်းဢလူဝ်း ဢလႃႇ လႆႈႁဵတ်းၵၢင်ဝၢၼ်ႈဢႃႇ သူဢိူၺ်း တၢင်းႁူႉၵေႃႈ တၢင်းတၢၼ်ႇၵေႃႈ ၵီႈၸႂ်ႁႂ်ႈလႆႈႁဵတ်းၵၢင်ဝၢၼ်ႈၼႆႁဝ်း ၵမ်းၶိင်းၵၢင်မိူဝ်ႈလဵဝ် ၶဝ်ဢဝ်လူး ယႃႇထူဝ်းတႄႉ သူၵေႃႈယိၼ်းလူးမေႃႈ တူၵ်းၵၼ်ၼိူဝ်ႁေႃၼၼ်ႉ။ ဢေႃႈ ၸႂ်ႈၶႃႈ ၸဝ်ႈၵီႈၵေႃႈ ၸႂ်ႈႁိုဝ် ၵေႃႈမီးလုၵ်ႈယိင်းၼၢင်းသၢဝ်လႄႈ ၼွၼ်းၼၢဝ်ၼွၼ်းၵတ်းၼေႃႈ ၼၼ်ႉလႄႈ ၼႆႉတႄႉ ၸႂ်ႈႁိုဝ် ယိၼ်းၼင်ႇမၼ်းပၼ်ၼင်ႇပၵ်း ပေႃးႁၵ်ႉၼႆၵေႃႈ ၼွၼ်းၸႂ်မိၼ်း ပေႃးႁၵ်ႉၼႆၵေႃႈ ၼွၼ်းၵႆဢိတ်းလႄႈ ၸႂ်ႈႁိုဝ် ႁဵတ်းၼႆပၢႆႁိုဝ်မေႃႈ။ ဢေႃႈ ယင်းပဵၼ်ၶႃႈ ပေႃးလုၵ်ႈယိင်းသူၸဝ်ႈ ယင်းသၽေႃးလႆႈယူႇ ဝႃႈႁိုဝ်လႃႇ မႄႈၸၢႆး ႁဝ်းၶႅၼ်းၸူမ်းဢႃႈ ၶဝ်လုၵ်ႈၵူၼ်းဝႆႉၶႃႈ ဝႃႈမၼ်း မႃးၵႆၵေႃႈ ပဵၼ်ၼွႆႉၵေႃႈ ၼင်ႇၸိူဝ်းၵေႃႈ မၢၵ်ႇၶၼ် ပဵၼ်မၢၵ်ႇၸွႆႈၵႂႃႇ ဢဝ် ႁဵတ်းၼႆ လႆႈလူး တူဝ်ၶိင်းၵၢင်ႉ ဢၼ်ပဵၼ်ၼွႆႉၼႆႉ ၵူႈၵၢင်ႉဢဝ်ယႃႇၵေႃႈ ဢမ်ႇတူၵ်းၼႃႇ။ တူၵ်းၵႂႃႇၼႂ်းဝၢၼ်ႈၵေႃႈၼႃႇ တူၵ်းၵႂႃႇႁူဝ်ၵေႃႈ ဢိူဝ်ႈ ႁူဝ်တႄႉ ၶုၼ်ႁေႃၶမ်းလူႇ ၵႂႃႇဝၢၼ်ႈၼႆႉ လူႇၵေႃႈဝႆႉ လုၵ်ႈၶူၺ်ၵေႃႈ ဢမ်ႇယွင်ႈ ဢူႈႁူဝ်ၶိုၼ်ႈထႅင်ႈၵေႃႈမႆႈ ၶႃႈမေႃလုမ်းလႃးဝၢၼ်ႈၶႃႈၼႃႇ ၵမ်းၼႆႉ ဝၢၼ်ႈၶႃႈၸရိူၼ်းၶိုၼ်ႈယႂ်ႇၼႃႇႁေး ႁႅင်းႁိူၼ်းႁႅင်းၵဝ်ႇ ႁႂ်ႈမီးႁဵတ်းမႂ်ႇဝႃႈ ၵမ်းၼႆႉ ႁိူၼ်းၵၼ်ၸူဝ်းၸႃးဝႃႈ ႁိူၼ်းမုင်းၶႃႈ ႁိူၼ်းၶႃႈလွၼ်ႉလွၼ်ႉဝႃႈ ပူၼ်ႉမုင်းတွင် ႁိူၼ်းတွင်လွၼ်ႉလွၼ်ႉ ပူၼ်ႉမုင်းၵၢပ်ႇ ႁိူၼ်းၵၢပ်ႇလွၼ်ႉလွၼ်ႉ ပူၼ်ႉမုင်းၶႅင်ႇ ၶႅင်ႇလွၼ်ႉလွၼ်ႉဝႃႈ ပၢႆလင်မႃးၼႆႉ ဢမ်ႇၸၢင်ႈႁႂ်ႈႁိူၼ်း သူၼ်ယူႇလူးၵူဝ်ၼႃႇဝႃႈ ႁိူၼ်းမုင်းၶႃႈ ဢမ်ႇၸႂ်ႈၶႃႈလၢႆလၢႆဝႃႈ ႁိူၼ်းမုင်းတွင် ဢမ်ႇၸႂ်ႈတွင်လၢႆလၢႆဝႃႈ တင်းၶႅၵ်ႇလႄႈတင်းၸဝ်ႈၶဝ် လေႃးၵၼ်ၼမ်ၼႃႇဝႃႈ ပေႃးၵႂႃႇတူၺ်းဝႃႈ ႁိူၼ်းမုင်းၶႃႈ မၼ်းမီးပႃးတွင်ၵေႃႈမီး မီးပႃးၵၢပ်ႇၵေႃႈမီး ၵႃႈလႂ်ၽူၼ်ႁူဝ်ဢဝ်ၸဵမ်သႂ်ႇ ၵႃႈလႂ်ၽူၼ်တူၵ်းဢဝ်ယိုတ်ႈသႂ်ႇ ႁိူၼ်းတႄႉႁိူၼ်းယႂ်ႇၵေႃႈ ဢၼ်တွင်ဢၼ်မုင်းမၼ်း တွင်မုင်းမီး ၶႃးမုင်းမီး ၵၢပ်ႇမုင်းမီး သပ်ႉပထႃး သပ်ႉပထီးလႄႈ ယႃႇပေႁႂ်ႈပဵၼ်ႁိုင် ပဵၼ်ဢၼ်လႂ်ဢၼ်ၼၼ်ႉ ဝႃႈၼႆလႄႈ ပဵၼ်လႂ်ဢၼ်လႂ် ပဵၼ်လႂ်ဢၼ်လႂ်ၵေႃႈ ဢဝ်ဢၼ်ၼၼ်ႉႁဵတ်းၼႃႇၼႆလႄႈ ၽႂ်ၵေႃႈ မိူဝ်းလူမိူဝ်းတူၺ်းဝၢၼ်ႈၶဝ်ၸႃႉၼႃႇ ၶဝ်မႃးသဵၼ်ႈတႃႈသၢႆတၢင်း ၶဝ်ၵေႃႈ ဢွၼ်ၵၼ်ၸွၼ်ႉၸွၼ်ႉမႄးမႄး ထၢၵ်ႇထၢၵ်ႇပဵဝ်ပဵဝ်ပဵဝ်ပၢတ်ႈ မိူဝ်းတူၺ်းဝၢၼ်ႈၶဝ်ၸႃႉၼႃႇ ၶဝ်မႃးသဵၼ်ႈတႃႈသၢႆတၢင်း ၶဝ်ၵေႃႈ ဢွၼ်ၵၼ်ၸွၼ်ႉၸွၼ်ႉမႄးမႄး ထၢၵ်ႇထၢၵ်ႇပဵဝ်ပဵဝ်ပဵဝ်ပၢတ်ႈပၢတ်ႈ ၵမ်းၼႆႉ ၶႃႈပေႃး တီႈယူႇၵေႃႈဝႆႉ တီႈၵေႃႈဝႆႉ ထၢင်ႇႁႂ်ႈငၢမ်းငၢမ်း ၵမ်းၼႆႉ ဢၼ်လီႁဵတ်းၵေႃႈဢမ်ႇႁဵတ်း ဢၼ်ပဵၼ်ၶုၼ်ၵႆႇၶုၼ်ပဵတ်းၼႆႉ တၼ်းၸုတ်ႇၵေႃႈၸုတ်ႇ တၼ်းၽဝ်ၵေႃႈၽဝ် တၼ်းႁဵတ်းလႆႈႁဵတ်းလႆႈ ထွၵ်ႇၵေႃႈမီး ဢမ်ႇပၼ်တူႇ ဢမ်ႇပၼ်ၶႅဝ်း ၵမ်းၼႆႉ ဝၢၼ်ႈၶဝ်ၼၼ်ႉ ၸရိူၼ်းၶိုၼ်ႈယႂ်ႇမႃး ပိူၼ်ႈမႃးၶီႈယေႃး ၵမ်းၼႆႉ ဝၢၼ်ႈတုၵ်ႉၵတႃႇ ႁဵတ်းတူႇလၢမ်းၼႆႉ ၸႃႉၼႃႇ ႁဵတ်းတူႇၵႃႉၶဝ် ၸႃႉၼႃႇ ၼႆဝႃႈ ၵမ်းၼႆႉ ပိူၼ်ႈမိူဝ်းတၢင်ႇလႄႈ ၶုၼ်ႁေႃၶမ်း မၼ်းယူႇဢိူင်ႇလႂ် ထၢမ်မၼ်းၼႆႉၼေႃႈ မၼ်းယူႇဢိူင်ႇလႂ်ၼႆႉ ဢိူင်ႇၼၼ်ႉ ဢိူင်ႇၼၼ်ႉ ဢိူင်ႇတၢင်းဢွၵ်ႇဝဵင်းၼႆႉ ထၢမ်မၼ်းၼႆႉ ၵမ်းၼႆႉ ၼႂ်းဢိူင်ႇၼၼ်ႉ ႁႂ်ႈမၼ်းႁဵတ်းၶုၼ်ဢိူင်ႇ ႁႂ်ႈႁဵတ်းၶုၼ်ဢိူင်ႇဢႃႈ ဢၼ်ၼႆႉ ၸဝ်ႈဢုၵ်ႉၵထၶုၼ်ဢိူင်ႇ မၼ်းမီးလုၵ်ႈယိင်းသၢဝ်ဢႃႈ လုၵ်ႈယိင်းၼႃႇ ယႃႇတူၵ်းၼႂ်းတူၵ်းထႅင်ႈၼႆႉ ၸမ်ပဵၼ်ပဵၼ် ၵေႃႈတေဢဝ်လုၵ်ႈယိင်းၵေႃႈ ၵမ်ႈမွၼ်းထႅင်ႈၵွၼ်ႇ ထႅင်ႈၼႆႉ လၢၵ်ႈဢဝ်လုၵ်ႈယိင်းမႃး ၸဝ်ႈၵဝ်ၶႃႈၵေႃႈ ပဵၼ်ၶုၼ်ဢိူင်ႇ ႁဵတ်းမႃးၼႆႉၵေႃႈ ဢမ်ႇၸႃႉ ဢမ်ႇဝႃႈၼႄၵူၼ်း ဢမ်ႇဝႃႈႁင်း ဢမ်ႇတိၵ်းၸိူဝ်ႉၵူၼ်းၵႅၼ်ႇ ဢမ်ႇငႅၼ်းၵူၼ်းၽၢၼ် ႁဵတ်းၵၢၼ်ဢဝ် ႁဵတ်းတၢမ်ထမ်ႇမတႃႇ ၶုၼ်ႁေႃၶမ်းယၢမ်းမႃး ၸိူင်ႉၼၼ် ၶႃႈဝႃႈၸိူင်ႉၼၼ်ၵူၺ်း။ ဢဝ်ၶႃႈၼႆႉတႄႉ မီးၸႂ်ငႅၼ်းသေၽႂ် ၸဝ်ႈၵေႃႈ ဢဝ်တူဝ်ၸႂ်ႁဵတ်းလႆႈ ႁၵ်ႉၶႃႈဢိတ်းၼိုင်ႈ ႁၵ်ႉၶႃႈသေဢမ်ႇၵႃး ႁၵ်ႉပႃးၼၢင်းၵဝ်ၼႆႉဢိတ်းၼိုင်ႈလႄႈ ႁႂ်ႈပေႃးပဵၼ်ၼႆႉ မီးၼွႆႉမီးလိုၼ်းသူၸဝ်ႈလႄႈ ၵဝ်ၵေႃႈ လူဝ်ႇငိုၼ်းလူဝ်ႇတွင်း မုင်ႈမွင်းႁဝ်း လူဝ်ႇမွင်းဢယႃႇႁႂ်ႈလႄႈ ႁဝ်းပေႃးလႆႈယူႇၶျၢမ်းသႃႇၵႂႃႇၵွႆးဢႃႈ။ ဢဝ်ၸဝ်ႈႁဵတ်းလုၵ်ႈၵူၺ်းၶႃႈဢေႃႈၼႆ။ ပဵၼ်ၶႃႈ ပဵၼ်ၶႃႈဢၼ်ၼႆႉ ဢဝ်ထႅင်ႈၵေႃႉၵေႃႈလႆႈ ႁိုဝ်သူ 10 ၵေႃႉၵေႃႈလႆႈ မီးႁႂ်ႈမၼ်းႁဵတ်းလႄႈ ဢဝ်ထႅင်ႈဢဝ်လႄႈ ၵေႃႉဢဝ်လႄႈ လႆႈထႅင်ႈၶုၼ် လုၵ်ႈၶုၼ်ဢိူင်ႇဢဝ်လူး။ ၵေႃႉလႄႈ မၼ်းယွၵ်ႇပဵၼ်ၶုၼ်ဢိူင်ႇ မၼ်းၼႆႉ ၶုၼ်ဢိူင်ႇၵေႃႉၼၼ်ႉၵေႃႈ မၼ်းၶျႃႉယႃႇတူင်ႉဢဝ်ၼႃႇ ပဵၼ်ဢူႈမၼ်း မၼ်းမီးလူးၼေႃႈ ၵမ်းၼႆႉ မီးထၢမ်ၵေႃႉလူး ယႃႇၼႃႇ ၵမ်းၼႆႉ ၼႆႉ မၼ်းပဵၼ်ၵုသူဝ်ႇၸၢတ်ႈၵွၼ်ႇ ဢၼ်လႆႈထွမ်ႇတြႃးၼၼ်ႉၼႃႇ ၵမ်းၼႆႉၼေႃႈ ဢၼ်လႆႈလူႇလႆႈတၢၼ်းၼၼ်ႉၼႆႉ လႆႈမႃးလႆႈထွၵ်ႈလႆႈမျွၵ်ႈၵၼ်မႃးၼႆႉ ၵတ်းၸႂ်ၶေႃးသၢၼ်းတႃႇလႆႈပဵၼ်ၶုၼ်ဢိူင်ႇ ပဵၼ်ၶုၼ်ဢိူင်ႇယဝ်ႉ ၵႃႈၵေႃႈမႆႈ ၵဝ်မိူဝ်း ၵဝ်မိူဝ်းလဵၼ်ႈ မိူဝ်းလဵၼ်ႈၼႃႇ ၵမ်းၼႆႉ ၼႂ်းဢိူင်ႇၶဝ်ၼၼ်ႉ ယၢႆႉပိူၼ်ႈယဝ်ႉ ၵမ်းၼႆႉ ယူႇလီတူၺ်းပိူၼ်ႈ ၵမ်းၼႆႉ ဝၢၼ်ႈမူႇၸေးလေးပႃး မၢတ်ႈၶဝ်ၼၼ်ႉ ပဵၼ်ၸမ်ၼွင်ႉ ၵမ်းၼႆႉ ၶဝ်ပဵၼ်ဢမၢတ်ႈဢွၼ်ႇ ၶဝ်ၶျွႆႉမၼ်းဢဝ်လူး ၼေႃႈ မၼ်းၶဝ်ၶႂ်ႈၶျွႆႉမၼ်းဢဝ်ၼႃႇ မၼ်းလႆႈပဵၼ်ၶုၼ်ဢိူင်ႇယဝ်ႉၵႃႈ ပေႃးမၼ်းမႃးၼႆ ဢမူႉၼႆႉ ယဝ်ႉလူး ဢမၢတ်ႈၶဝ်တီႈၼၼ်ႈတႄႉ လၢတ်ႈတၢၼ်ႇလႂ်ၵေႃႈ ႁဵတ်းလိၼ်ၶဝ်ၵွၼ်ႇၵူၼ်းဝႆႉၼႃႇ ၶဝ်တႄႉ ၼမ်ႉမူၼ်ႉၶဝ် ဢမ်ႇပဵင်းမၼ်းၼၼ်ႉၼေႃႈ။ ပေႃးမၼ်းၼႃႇ ၶုၼ်ဢိူင်ႇပိူင်သဵင်ႈ ထၢမ်မၼ်းႁဵတ်းလႄႈ မႂ်းၶုၼ်ဢမၢတ်ႈ လၢတ်ႈလႄႈၼေႃႈ ဢဝ်ၶုၼ်ဢိူင်ႇပိူင်သဵင်ႈၼႃႇၼေႃႈ။ ဢမၢတ်ႈၵေႃႈ ပဵၼ်ၶလၢတ်ႈ ၶဝ်လွင်ႈၶဝ်တႃႇ ပေႃးဝႃႈ ၵူၼ်းၼႃႈၵူၼ်းၸႃၼၼ်ႉ ပေႃးၶုၼ်ဢိူင်ႇမႃး ဢမ်ႇယဝ်ႉ ထၢမ်မၼ်း ဢိူင်ႇတၢင်းဢိူင်ႇၼႃႇ ဢိူင်ႇတၢင်းဢိူင်ႇၼႃႇ ဝႆႉၵႃႈပႃး ဢိူင်ႇၼၼ်ႉတႄႉ ဝၢင်းၵေႃႈ ၸိူင်ႉၼႆယဝ်ႉ ၵမ်းၼႆႉ တီႈဢမၢတ်ႈႁဝ်းလႆႈ ၸူးၸူးဢုပ်ႇၵၼ်ၼႃႇ မၼ်းပဵၼ်ၼႃႇ ႁဝ်းလူဝ်ႇၶိုၼ်းဢဝ်ၵူၼ်း ၶိုၼ်းဢဝ်ပၢၵ်ႇငူပ်ႉလႃႈ မၼ်းၼႆႉၼေႃႈ မၼ်းပဵၼ်ၼႃႇၼႆဝႃႈ ပေႃးဢမ်ႇၶိုၼ်းဢဝ်ၵူၼ်း ဢဝ်ႁၢႆဢဝ်တၢႆတႄႉ မၼ်းပဵၼ်ၼႃႇ ပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇမိူဝ်းလဝ်ႈၸဝ်ႈႁေႃၶမ်း ႁဝ်းမိူဝ်း ၵူၼ်းမိူဝ်းလဵဝ် မိူဝ်းလဵဝ်ၵေႃႈ ၼမ်ၼႃႇ တီႈဢမၢတ်ႈၶဝ်ၵႂႃႇၼေႃႈ ၶႃႈၸဝ်ႈ ႁဝ်းၶႃႈမီးဢၶိတ်ႉဢၶိတ်ႉယေး ပေႃးမႃးၵၢင်တွင်ႉ ၸႂ်လႆႈဝူၼ်ႉၶွပ်ႇၵၼ်မႃး လွင်ႈတၢင်းဝၢၼ်ႈမိူင်း တီႈၵဝ်သဝ်းဝႃႈမွင်ၼႆႉ ႁဝ်းၶႃႈႁၼ်ထိုင်ႁႂ်ႈၼႆႉ ႁၼ်ထိုင်ၼႆႉ ဢၼ်ၸဝ်ႈတၢင်ႇပဵၼ်ၶုၼ်ဢိူင်ႇၼႆႉ ဢဝ်မႃးပိုင်ႈၼိူဝ်ႁဝ်းၶႃႈမႃးၼႆႉတႄႉ မၼ်းမႅၼ်ႈယဝ်ႉၶႃႈ မၼ်းမႅၼ်ႈယဝ်ႉၶႃႈ တေပဵၼ်ၵူၼ်းတႆႇတႅၼ်းၼႃႇ မၼ်းပလၢတ်ႈတူၵ်း မၼ်းပလၢတ်ႈတူၵ်းႁိမ်းယဝ်ႉၶႃႈၸဝ်ႈ လိူဝ်ႁႅင်းယဝ်ႉၶႃႈ မိူဝ်ႈႁဝ်းၶႃႈၼႆႉ တေလူႉၶႃႈယဝ်ႉ တီႈဢိူင်ႇသူဝႃႈၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈမိူဝ်းတီႈမၼ်းၼႆႉ ၵူၼ်းၼႆႉ ပဵၼ်ၽူႈပဵၼ်ၸေႈ ပိူၼ်ႈမၼ်း ၵူၼ်းၼၼ်ႉ ပိူင်ၸၢၵ်ႈပိူင်ယႂ်ႇ ၵမ်ႈၶမ်ႈဢဝ်တႆႈၾႆးမိူဝ်း မိူဝ်ႈလႅင်းမႃးၵေႃႈ ႁူႉဝႃႈ ဢွၼ်ၵၼ်မိူဝ်းပဵၼ်တီႈပဵၼ်သၢႆ ဢၼ်ၼႆႉ မၼ်းလီယူႇလၢႆလၢႆ ၸဝ်ႈၶႃႈၸဝ်ႈ မၼ်းလီၶျေႃႇယုင်ႈၵူၼ်းလႄႈ လွႆးလွႆးမႃးၼႆႉ ၶိုၼ်းၸဝ်ႈႁဝ်းၼႆႉ ၸဝ်ႈႁဝ်းၼႆႉ တၢႆႁၢႆဢႃႈ တၢႆႁၢႆ ၶိုၼ်းၸဝ်ႈႁဝ်းၼႆႉ ပေႃးၸဝ်ႈႁဝ်းယူႇၼႂ်းၸၢမ်းတူၺ်းၸႂ်မၼ်း ၸၢမ်းၼႆႉ မႃးထူဝ်း ၶွင်မၼ်းမႃးႁေ ႁဵတ်းၵႅင်ဝႃႈ ၵဝ်ၶႂ်ႈႁဵတ်း သင်ႇၶႃႇယႁၢၼ်းၼႆႉ ၵဝ်ၶႂ်ႈႁဵတ်းယႃႈၸေးၼႆႉၼႆ မၼ်းတေပၼ်ဢပွင်ႇဢသေႇၸိူင်ႉႁိုဝ် မၼ်းတေပၼ်ဢတိၵ်ႈၼႃႇမဵဝ်းၸိူင်ႉႁိုဝ် ၸဝ်ႈပႂ်ႉဝႃႈၶဝ်ၶႃႈၶိုၼ်း ၵူၼ်းၼၼ်ႉယဝ်ႉ ဢမၢတ်ႈၵေႃႈ ၶိုၼ်းလူင်းမိူဝ်း ၸဝ်ႈၵူၼ်းၵေႃႈႁွင်ႉမႃး ၸဝ်ႈၶုၼ်ဢိူင်ႇမႃးဝႃႈ မိူဝ်းဝႃႈ မိူဝ်းတီႈၸဝ်ႈႁေႃ မိူဝ်းတီႈၸဝ်ႈဝဵင်း ၸဝ်ႈၼိူဝ်ႁေႃဝၼ်း မၼ်းၵေႃႈပတ်ႉမႃးၸဵမ်ၼႃႇ။ ဢဝ်မႃးဝႆႉၵေႃႈ မႃးၶႃႈၸႃႉၼေႃႈ တၢင်ႇႁူၼ်ႈၼေႃႈ လူင်လီၶႃႈၼေႃႈ။ ၵဝ်ၵေႃႈ ႁဵတ်းၶုၼ်ဝၢၼ်ႈၵေႃႈ ၶႂ်ႈထိုင် ႁဵတ်းၶုၼ်မိူင်းၵေႃႈ သုၵ်ႉသၵ်ႉ ႁဵတ်းၵေႃႈ ဢမ်ႇပေႃးၶႂ်ႈပဵၼ်ဢၼ်ၼၼ်ႉၼႆ ၵၢင်ၸႂ်ၼႂ်းၶေႃးၵဝ် ၶႂ်ႈယိုၼ်းၸၢၼ်ႈဝႆႉ ၶႂ်ႈယူႇဝၢၼ်ႈ ၶႂ်ႈယူႇမိူင်း ၶႂ်ႈယူႇတိူင်း ၶႂ်ႈယူႇၼႄႇ ၶႂ်ႈယူႇမိူင်းယူႇပႃႇ ၶႂ်ႈႁဵတ်းယႃႉၸေးယႃႉႁၢၼ်းဝႆႉ ၸဝ်ႈၶုၼ်ဢိူင်ႇမႂ်ႇလူင်ႁဝ်းဢေႃႈ။ ၼေႃႈ ၶၢမ်ႇၸၢမ်ႇမၼ်း မၼ်းၵေႃႈယူႇၵေႃႈ တၢမ်မိူဝ်းဝႆႉ ဢူမ်ပိုၵ်း ပိုၵ်းၼႆ ထၢမ်ၵမ်းမၼ်း ဝႃႈ ၶႃႈၸၢႆးၶုၼ်ၼွင်ၶမ်းၼႆႉၵေႃႈ ပွၵ်ႈယွၼ်းပွၵ်ႈမိူဝ်းၶႃႈ လီယႃႇ လီယႃႇ မႃးၶိုၼ်း ၵေႃႈၼႆႁဵတ်းၼေႃႈ ၵေႃႈ ဢဝ်ပၢတ်ႇၶဝ်ၶိုၼ်ႈၽၢင် မေႃ မႃးဢဝ်ၵႆဢဝ်ၶႃႈ မႃးဢဝ် မႃးဢဝ် ၵေႃႈမၼ်းပျႃးတီႈၵေႃႈ ၼင်ႇၸဝ်ႈဝႃႈ ၵေႃႈဝႃႈ ၵေႃႈၶႂ်ႈၸႂ်ႉ ယႃႇၸေးယႃႇႁၢၼ်း ၵေႃႈဝႃႈၼႆ မႃးတီႈပျႃးၶႃႈ ၸိုဝ်ႈၶႃႈၸဝ်ႈ မၼ်းဢဝ်တႃမိုဝ်းႁႆႈဢူၵ်းဢွၵ်ႇမႃး ၼၼ်ႉၶႃႈၼႃႇ မၼ်းၸူမ်းၶႃႈၼၼ်ႉ မၼ်းတေလႆႈၵိၼ်မိူင်းၶႃႈၼၼ်ႉ မၼ်းထၢင်ႇၸဝ်ႈတေၵႂႃႇတႄႉၼၼ်ႉ မၼ်းၸဝ်ႈထၢင်ႇၸဝ်ႈတေၶႂ်ႈႁဵတ်းယႃႇၸေးယႃႇႁၢၼ်းတႄႉၼၼ်ႉ ယူႇလႄႈ မၼ်းတႃမိုဝ်းႁႆႈဢူၵ်း ပဵၼ်ၼႆၶႃႈ ၸဝ်ႈ ပေႃးၸဝ်ႈယုမ်ႇၵႂၢမ်းၶႃႈၼႆ လူၼေႃႈၶႃႈ ၵမ်းၼႆႉတႄႉ မၼ်းတေဢဝ်ဢတိၵ်ႈမၼ်းၸဝ်ႈတေႁိုဝ် ပေႃးသူဝၼ်းၼၼ်ႉၼႆၵေႃႈ ၽုၵ်ႈၼၼ်ႉ ၵိၼ်ၶဝ်ႈၼႂ်ယဝ်ႉ မၼ်းၵၼ်ၵႂႃႇယၢမ်ႈယဝ်ႉၵႂႃႇ ဝႃႈသူၵႂႃႇယၢမ်ႈယဝ်ႉၵေႃႈ လီယဝ်ႉသေ ဢေႃႈ တေသႃႇထုၶႃႈ ၸဝ်ႈ ၸဝ်ႈၶႃႈၼၼ်ႉလႄႈ ႁဝ်းၶႃႈတေႁႅမ်ၶႃႈ မိူဝ်ႈၽုၵ်ႈ ဢၼ်ၼႆႉ ၶိုၼ်းပွၵ်ႈမႃးၵေႃႈ မၼ်းမႃးဢုပ်ႇၵႂႃႇလူးၼေႃႈ။ ၼၢႆးဢမၢတ်ႈၶဝ် ဢွင်ႇၼႃႇ ဢမၢတ်ႈမႂ်ႇ ၶုၼ်မႂ်ႇ ဢိူင်ႇမႂ်ႇၶဝ်တႄႉ ၶဝ်လႆႈတူၵ်းသုမ်းမိူဝ်ႈၽုၵ်ႈဢႃႈ။ တီႈႁိုဝ် ၶဝ်လၢတ်ႈၽိတ်းဢႃႈ လၢတ်ႈၽိတ်းၼႃႇ။ ၸဝ်ႈၶုၼ်ႁေႃၶမ်းဝႃႈ ၶႂ်ႈႁဵတ်းယႃႉၸေးယႃႉႁၢၼ်းၼႆ ႁဵတ်းၸိုင်ဝႃႈၵွႆး မၼ်းၸူမ်းလႄႈ ၵေႃႈထၢင်ႇတေလႆႈ ၶုၼ်ႁေႃၶမ်းၼႆႉ တႃမိုဝ်းႁႆႈဢူၵ်းၼႆလူး။ ၸဝ်ႈၶုၼ်ႁေႃၶမ်းသမ်ႉၽိတ်းၸႂ်လႄႈ မိူဝ်ႈၽုၵ်ႈၼႆႉ ၵိၼ်ၶဝ်ႈၼႂ်ယဝ်ႉ ႁဝ်းၵႂႃႇယၢမ်ႈပႅတ်ႈဝႃႈ ဢွင်ႇႁဝ်း ဢေႃႈ ၵမ်းၼႆႉ မႄႈဢမၢတ်ႈတေႃႇမႄႈဢမၢတ်ႈ လၢတ်ႈတေႃႇၵၼ် လႅၼ်ႈဢုပ်ႇၵၼ် လႅၼ်ႈၶႆႈၼႄၵၼ်ၼႃႇ။ ၵမ်းၼႆႉ ဢဝ်သေ တေၶိုၼ်ႈထႅင်ႈႁဝ်းၼေႃႈ ၼႆၼႃႇၼေႃႈ။ ဢွင်ႇႁဝ်း မိူဝ်ႈၽုၵ်ႈၼႆႉ ႁဝ်းတေၸႃႉႁဝ်း မိူဝ်ႈဢွၼ်တၢင်းၼႆႉ ႁဝ်းလႆႈယႂ်ႇယူႇတႂ်ႈၽႃႇတိၼ် ၵိၼ်တႂ်ႈၽႃႇမိုဝ်းပိူၼ်ႈ။ ဢမၢတ်ႈမႂ်ႇၼၼ်ႉတႄႉ မႃးယၢတ်ႇႁႄႁဝ်း မႃးၵဝ်းၵၼ်ၼႃႇ လုၵ်ႈၼွင်ႉ။ ၵမ်းၼႆႉတႄႉ မႂ်းတေၶီႈၵူဝ် မိူဝ်ႈၽုၵ်ႈၼႆႉဝႃႈ။ ဢေႃႈ ဝႃႈၸွမ်းၸႃႉၼမ်ၼႃႇ။ ၵမ်းၼႆႉ မႄႈၵႂႃႇယိၼ်းလူး ၶဝ်ႁူႉၸၵ်းၵၼ်သဵင်ႈၼႃႇ။ မၼ်းဢုပ်ႇၵၼ်လႆႈယိၼ်းလူး။ ၵမ်းၼႆႉ မၼ်းၼမ်ထၢမ်ၸွမ်းၼႃႇ မေးမၼ်းၼၼ်ႉၼႃႇ ပဵၼ်မေးမၼ်း မေးၼွႆႉမၼ်း မေးလုၵ်ႈၶိင်းၸေႇဝၼ်းၼၼ်ႉၼႃႇ လုၵ်ႈၶိင်းၸေႇဝၼ်းမၼ်းၼၼ်ႉ တေၸႃႉဢဝ်ၼၼ်ႉၼႃႇ ပဵၼ်မေးၼွႆႉပႃႇ မေးၼွႆႉၵၢင်ၼေႃႈ မေးၵၢင်မၼ်းၼၼ်ႉ လႄႈဝႃႈ ႁိုဝ် ၶႃႈၵေႃႈၼႆႉၼႃႇ ၶဝ်ႁူႉ လႄႈဝႃႈ ဢမၢတ်ႈမႂ်ႇမၼ်းၼႆႉ တေမူတူၵ်း ဢမၢတ်ႈ ငိုၼ်းတေၵွႆၽီမၼ်းၼႃႇ မိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈၶုၼ်ႁေႃၶမ်းပႅတ်ႉမၼ်းၼႆႉဝႃႈ ႁဵတ်းဝႃႈ ၶႂ်ႈႁဵတ်းယႃႉၸေးယႃႉႁၢၼ်းၼႆလႄႈ မၼ်းၼင်ႇတေၼင်ႇဝၼ်းၼင်ႇမိူင်းယူႇ တႃမိုဝ်းႁႆႈဢူၵ်းလႄႈ မၼ်းလႆႈတူၵ်းဢယၢမ်ႈ ၵႃးတူၵ်းပႃးသၢၵ်ႈမႃး မိူဝ်ႈၽုၵ်ႈၼႆႉၵွႆ ဢေႃႈ မၼ်းၵမ်ၸႂ် ၵမ်းၼႆႉ မၼ်းမီးၼေႃႈ လုၵ်ႈ ၸဵပ်းတွၵ်ႇၼမ် သွင်ႇမႃး မႃးၵႂႃႇပႆႁိူၼ်းၶဝ်ၼႆႉၼႃႇ မႃးႁႆႈတေႃႇၽူဝ်ၼႆႉလုၵ်ႈ ဢလူဝ်း ဢူၺ်း မႆႈၸႂ်ယွၼ်ႉသူၼႃႇ မႆႈၸႂ်ယွၼ်ႉသူၼႃႇ ၵမ်းၼႆႉ မႆႈၸႂ်ယွၼ်ႉတီႈႁိူၼ်းၼႃႇ ၼႆၼေႃႈ မႆႈၸႂ် မိူဝ်ႈၼႂ်ဝၼ်း မိူဝ်ႈၼႂ်ၵႆႈၼႆႉ မိူဝ်ႈၼၼ်ႉ သူမိူဝ်းၵႆႈၵေႃႈၼႆႉ ၸဝ်ႈၶုၼ်ႁေႃၶမ်း ၶႂ်ႈယႃႉၸေးယႃႉႁၢၼ်း ဝႃႈၼႆ ဝႃႈၼၼ် ပေႃးၼင်ႇၼႆ သူတႃမိုဝ်းတူၵ်းဢူၵ်းၼႆႉ ႁဝ်းၵေႃႈတူၵ်းတႄႉ ၼၼ်ႉၼႃႇ ၽိတ်းၼမ်ၼႃႇ ဝႃႈၼၼ် ၽိတ်းလိုၵ်ႉၼႃႇ ယဝ်ႉဝႃႈၼၼ် ၽိတ်းလိုၵ်ႉႁႂ်ႈလိၼ်ၵွၼ်ႇ ဝႃႈၼၼ် လိုၵ်ႉႁႂ်ႈသၼ်ၼမ်ႉ သမုတ်ႉတရႃႇၵေႃႈမႃး တင်းလိုၵ်ႉၼၼ်ႉ သူဢၼ်ၽိတ်းလိုၵ်ႉၼၼ်ႉ ပိူၼ်ႈဝႃႈ သူတေၶိုၼ်ႈၶုၼ်ႁေႃၶမ်း သူတေၶႂ်ႈႁဵတ်းၶုၼ်ႁေႃၶမ်း ဝႃႈၼႆလႄႈ ပိူၼ်ႈတေဢဝ်သူတၢႆ မိူဝ်ႈၽုၵ်ႈၼႆႉ ဢေႃႈ ၼၼ်ႉလႄႈ ယႃႇမႆႈၸႂ် ယႃႇမႆႈၸႂ်ၼႃႇ ၼႃႈၵၢင်မၢၵ်ႇတႃသႂ်ၶဝ် ၼွၼ်းၵိၼ်ဝၢၼ်ဝၢၼ် ၼွၼ်းလပ်းလပ်းလႃႈ ယႃႇမႆႈၸႂ် မၼ်းလႄႈ ပွင်ႇၸႂ်ယဝ်ႉ ပိူၼ်ႈတေဢဝ်မၼ်းတၢႆၼႆ ပွင်ႇၸႂ်။ ၵၢင်ၶမ်ႈမႃးၼၼ်ႉ မႄႈမၼ်း သွင်သၢမ်ၵေႃႉၼၼ်ႉလႄႈ ဢူဝ်ႈ တေတၢႆသေလၢႆၼႃႇၼႆ ဢမ်ႇလပ်းဢမ်ႇၼွၼ်းလႄႈ ႁႆႈယူႇတင်းၶိုၼ်းလႄႈ ဢမ်ႇမီး။ ၵူၺ်းၵႃႈ ဢၼ်မီးၼႆႉ မီးလွင်ႈႁင်လႃႇၼႆႉ ပွင်တၢႆႁဝ်းလႆႈၸႅၵ်ႇၵၼ်ဢေႈ ႁဝ်းလႆႈၸႅၵ်ႇၵၼ်ၵေႃႉၵႃႈႁိုဝ် ၽႂ်တေလႆႈၼမ်ဢေႈ ၽႂ်တေလႆႈၵေႇဢေႈ ဝႃႈလႃႈၵေႃႈ ႁဝ်းယွၼ်းဢဝ်ၶိုၼ်းၼႆႁိုဝ် ဝႃႈလႃႈၵေႃႈ ပွင်တၢႆႁဝ်းၵေႃႈၸႅၵ်ႇၶႃႈ ႁဝ်းမႅင်ႇငိုၼ်းၵေႃႉၵႃႈႁိုဝ် မႅင်ႇဢၼ်ၶမ်းမၼ်းၵေႃႉၵႃႈႁိုဝ် ၶမ်းၼႆႉႁဝ်းလႆႈဢဝ်ၵေႃႉၵႃႈႁိုဝ် မီးလူင်လႆႈဢဝ်ၼမ်ၼႃႇယဝ်ႉ လူၵ်ႈဢွၼ်ႇၵေႃႈ လူဝ်ႇပၼ်ၽွင်ႈၶိုၼ်း ဢၼ်ၼႆႉၵေႃႈ ၶဝ်တိုင်ႇပၢင်ႇၵၼ် ၼႆၵေႃႈ ၼေႃႈ ႁဝ်းၵႃႈၸင်ႇၵႃႈလၢတ်ႈလႄႈၼႆႉ လွင်ႈတၢႆတႄႉ ၶီႈလၢႆၵေႃႈ ႁဵတ်းၵႅင်ႈႁႆႈၵူၺ်း ဢၼ်ၶႂ်ႈလႆႈၼႃႇ လႆႈငိုၼ်းၶမ်းၵူၺ်း တီႈတႄႉမၼ်း မၼ်းဢဝ်မိုဝ်းပႆႇလႅင်းလီ မၼ်းၵေႃႈမႃးပၢတ်ႇ ၼိုင်ႈသိုဝ်ႈၽိူၵ်ႇၶူဝ်းၶၢဝ် ဢဝ်မၢၵ်ႇၼမ်ႉၶွႆႈၶွႆႈ ပၢတ်ႇဢဝ်ၵႂႃႇၵေႃႈမႃးႁေ လုၵ်ႉၵႂႃႇႁိူၼ်းမၼ်းၵႂႃႇ ၵႂႃႇၵဵဝ်ႇတီႈၵဵပ်းၽၵ်းတူ ၵဵပ်းၽၵ်းတူ ၵဵပ်းၽၵ်းတူ ဢဝ် ၶဝ်မႃးႁွင်ႉၶဝ်ၼႆႉ မိုဝ်းပႆႇလႅင်းလီဢႃႈ ဢမၢတ်ႈမႂ်ႇ ၸဝ်ႈၶုၼ်ဢိူင်ႇ ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇ ဢလူဝ်း ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇႁဵတ်းသင် ၸဝ်ႈပဵၼ်ဢမၢတ်ႈၵေႃႉၼိုင်ႈ ၸိုင်ဝႃႈ ၸဝ်ႈတႃႇႁူႉယႂ်ႇ ႁဵတ်းသင်လႄႈ ၸဝ်ႈသႂ်ႇၶူဝ်းဢမၢတ်ႈမႃး ၸဝ်ႈသႂ်ႇၶူဝ်းၼိုင်ႈႁူတ်ႇၶူဝ်းၶၢဝ်မႃး ၶႂ်ႈတၢင်းမၢၵ်ႇၼပ်ႉလူင်လႄႈ ႁဵတ်းသင်ၸိူင်ႉၼႆၼႆႉ ၸဝ်ႈတႄႉ ၸဝ်ႈၵဵပ်းၽၵ်းတူ ၵဝ်ၶႂ်ႈမိူဝ်းၸူးၸဝ်ႈၶုၼ်ႁေႃၶမ်း မိူဝ်းဝၢင်းၸဝ်ႈလူး တီႈႁိုဝ် မိူဝ်ႈဝႃးၼႆႉ မၼ်းၶႂ်ႈယႂ်ႇၶႂ်ႈယႂ်ႇႁၢၼ်ဝႃႈ ၵဝ်ၵေႃႈ တီႈၼၼ်ႈ ၸူမ်းၸူမ်းသိူဝ်းသိူဝ်းလႄႈ တႃမိုဝ်းပေႃးဝၢင်းဢူၵ်း မိူဝ်ႈပၢၼ်ၼႆႉ ႁဵတ်းၼႆလႄႈ ၵွပ်ႈပိူဝ်ႈ ၵဝ်ၸူမ်းယွင်ႈ လွင်ႈႁၢင်ႈၼႆ မၼ်းၸဝ်ႈယင်း တေဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ႁဵတ်းယႃႉၶေးယႃႉႁၢၼ်းၼႆၼႆႉ ၵဝ်ၵေႃႈဢၢၼ်းၵႂႃႇပဵၼ် ၵူၼ်းလုမ်းလႃးပတိပတ်ႉ ႁႂ်ႈၵိၼ်ၼမ်ႉၵတ်းၵေႃႈတေတၵ်းလဵင်ႉ ႁႂ်ႈၵိၼ်ၼမ်ႉဢုၼ်ႇၵေႃႈတေတင်ႈလဵင်ႉ ႁႂ်ႈၵိၼ်မၢၵ်ႇမႆႉမၢၵ်ႇတေႃႇ ဢွၵ်ႇၸႂ်ႁၢင်ႈၵေႃႈတေႁႃလဵင်ႉ ၵဝ်ၵေႃႈၶၢမ်ႇယၢပ်ႇၶၢမ်ႇၽိုတ်ႇႁေလႄႈ ၵဝ်မႃးၸူးမၼ်းၸဝ်ႈ ႁႂ်ႈဢွၼ်ၵၼ်ၶဝ်ႈထိူၼ်ႇၵႂႃႇ ႁဵတ်းယႃႉၶေးယႃႉႁၢၼ်း ၵဝ်ၼႆႉတေႁဵတ်းၵူၼ်းၵူႈၵူၼ်းၵၢၼ်းႁေလႄႈ ၵူၼ်းႁႃလဵင်ႉႁႃလူမၼ်းၸဝ်ႈ ၵႂႃႇလူး မူႇဝႃႈ ပေႃးမိူင်းလႅင်းႁေ ၵွႆးၵႂႃႇလႆႈ ပိူၼ်ႈထၢမ်ၼမ်ဢမ်ႇလီ ၵႂႃႇမိူဝ်ႈၸဝ်ႉၼႆႉ ၵႂႃႇမူႇဝႃႈ ဢူဝ်ႈ ၶႂ်ႈၵႂႃႇၼႃႇၼႆႉ ၼေႃႈ တီႈၶႃႈၸဝ်ႈ ႁႃႉ ၽႂ် တေၶိုၼ်ႈမႃးၸဝ်ႈဢႃႈ။ ဢေႃႈ ၵူၼ်းၽဝ်ႇၽၵ်းတူတီႈၶႃႈၼေႃႈ။ မႃးယဝ်ႉ ၼႆႉ ဢမၢတ်ႈမႂ်ႇ ဢမၢတ်ႈလိူင်ၼၼ်ႉ ဢၼ်ႁဵတ်းမႂ်ႇၼၼ်ႉ မိူဝ်ႈလဵဝ်ၼႆႉ ၼုင်ႈၸွမ်းသိူဝ်ႈၽိူၵ်ႇၶူဝ်းၶၢဝ်ႁေ ဢဝ်တင်းမၢၵ်ႇၼပ်ႉလူင်ႁွႆႈၶေႃးႁေ လႄႈ မိူဝ်ႈဝႃးၼႆႉ ၸဝ်ႈႁဝ်း ဢၢင်ႈႁဵတ်းယႃႉၶေးယႃႉႁၢၼ်းၼႆလႄႈ မၼ်းၵေႃႈၸူမ်းၼႃႇလႄႈ ၶႂ်ႈၵႂႃႇၸွမ်းၸဝ်ႈႁဝ်းၼႆလႄႈ လႄႈ တႃမိုဝ်းဝတ်ႉဢုပ်ႉမၼ်းႁေလႄႈ ပွၵ်ႈဝၢႆႇသၢႆၶိုၼ်းမိူဝ်းၼႆလႄႈ ၼႂ်းၼႆႉ မိူင်းပႆႇလႅင်း ပႃးဢဝ်မၢၵ်ႇၼပ်ႉႁေလႄႈ ၼုင်ႈသိူဝ်ႈၽိူၵ်ႇၶူဝ်းၶၢဝ် မႃးပႂ်ႉတီႈၽၵ်းတူၼၼ်ႉ ႁွင်ႉၸဝ်ႈႁဝ်းၵႂႃႇ ႁႂ်ႈၵႂႃႇၸဝ်ႈၸဝ်ႈၶႃႈဝႃႈ။ ပေႃးၵႂႃႇလႃႈၼႆ ၶႃႈဝၢၼ်ႈၵူၼ်းမိူင်းႁၼ်ၼႆႉ မၼ်းဢမ်ႇလီၶႃႈဝႃႈ ၸဝ်ႈႁဝ်း ႁႂ်ႈၵႂႃႇၸဝ်ႈဢိူဝ်ႈၶႃႈဝႃႈ။ မၼ်းလႆႈၶၢမ်ႇၵႂႃႇ ၸွမ်းၸဝ်ႈႁဝ်း ၶဝ်ႈၼၼ်ႉၼႃႇ မၼ်းလႆႈၶဝ်ႈၸွမ်း ၶဝ်ႈႁူးမႂ်ႇၵိၼ် ၶဝ်ႈၸွမ်း ၸဝ်ႈၶႂ်ႈၵိၼ် မၼ်းလႆႈႁႃပၼ်လဵင်ႉ ၶႂ်ႈၵိၼ်ၼမ်ႉၵတ်း မၼ်းလႆႈတဵၵ်း ၶႂ်ႈၵိၼ်ၼမ်ႉဢုၼ်ႇ မၼ်းလႆႈတင်ႈ မၼ်းလႆႈၵေႃႈ ၶၢမ်ႇၶတ်းၸႂ်ၸူဝ်းၸၢႆးလႄႈ လုမ်းလႃးၸဝ်ႈႁဝ်း ၼႂ်းထိူၼ်ႇၼႂ်းၶိူဝ်း ၽိူဝ်ႇမႆႉဝူၼ်ႉ ဝႃႈၸိူင်ႉၼႆလႄႈ မၼ်းၵေႃႈၼုင်ႈသိူဝ်ႈၶူဝ်းၶၢဝ်လႄႈ ပႃးတင်းမၢၵ်ႇၼပ်ႉႁွႆႈၶေႃးလႄႈ မႃးယူႇၵႃႈပၢၵ်ႇၽၵ်းတူႁွင်ႉၸဝ်ႈလီၶႃႈၼေႃႈ။ တႃႇႁွင်ႉၼေႃႈ ဢလူဝ်း ၵမ်းမႃး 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 ဢလူဝ်း ၵျႃႉတႄႉမႃး မၼ်းမႃး ၵျႃႉတႄႉ ၵျႃႉတႄႉမႃး ပေႃးပဵၼ်ၼႆတႄႉ မၼ်းၸႂ်ႈပႃးလူၺ်ႈ မၼ်းၼူမ်မေႃႇ ပႃးလူၺ်ႈ ဢမၢတ်ႈသီႇပႃးၼႆႉ မၼ်းဢဝ်ၶၢမ်ႇလုမ်းလႃးၵဝ်တၢၼ်ႇၼၼ်ႉၼႆႉ မၼ်းၽၢၼ်ၵႃႈႁိုဝ် ႁႃမီးၵူၺ်း မၼ်းဢဝ်ၶၢမ်ႇၵႂႃႇၼႆႉ ၵဝ်လႆႈႁဵတ်းၶုၼ်ႁေႃၶမ်းမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈငၢႆႈလူးၼႆႉ ၵဝ်လႆႈမီးမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလီလူးၼႆႉ မၼ်းႁႃမီးၼႆဝႃႈၸၢင်ႈလႆႈ ႁႃမီးၼႆဝႃႈပဵၼ်လႆႈ မီးမၼ်းမီးသၢမ်ၵေႃႉ ယင်းဝႃႈၶၢမ်ႇပဵၼ်လႆႈၼႆ ဢလူဝ်း မၼ်းၵျႃႉ မၼ်းၵျႃႉ ၼႆၵေႃႈ ဢၼ်တၢမ်မိူဝ်းၼႃႈ ဢဝ်မႃးထဝ်ႈဝႆႉၵေႃႉလဵဝ်ၵႂႃႇ လီပႅတ်ႈၶဝ်ၼႆႉ ၼေႃႈ ၵႃႈၶီႈၽၢႆႇ ဝႃႈၶဝ်ယူႇႁိမ်းၵၼ် ၶဝ်ဢုပ်ႇၵၼ်လီ မိူဝ်ႈႁၢႆလႅဝ်မႃး လိုပ်ႈပိူဝ်ႈမၼ်း သီႇပႃး ၶဝ်ယူႇသီႇၽၢႆႇၵၼ်ၼႆ ဝႃႈဢဝ်မၼ်းယွၵ်ႇပဵၼ်ဢမၢတ်ႈပႂႃးလဵဝ်ၼႆ ၼႆႉၼေႃႈ မုၼ်ၼေႃႈၼႆ မၼ်းမုၼ်ၼႆ ပေႃးမုၼ်ၶိုၼ်ႈၼႆႁိုဝ် မုၼ်ၶိုၼ်ႈ မုၼ်ၶိုၼ်ႈ မုၼ်ၶိုၼ်ႈၼႆၼႃႇၼႆ မုၼ်ပဵၼ်ၵၢင်ဝၢၼ်ႈၼႆႁိုဝ် မုၼ်မႃးပဵၼ်ၶုၼ် ဢမၢတ်ႈႁိုဝ် မုၼ်မႃးပဵၼ် ဢမၢတ်ႈပႂႃးလဵဝ် ၵႃႈထိုင်ၵိၼ်ၼႃႇ သူပ်းၼႆႉဢၼ်လဵဝ်ၵူၺ်း မၼ်းတႄႉၼေႃႈ။ ဝႃႈသူပ်းလုၵ်ႈသူပ်းမေးၼႆႉ ၼမ်ၵႃႈႁိုဝ်။ ၼိုင်ႈၵေႃႈ တူဝ်လဵဝ်ၵူၺ်းလူး သင်ၼိုင်ႈ ဢၼ်ဝႃႈ ၸႃႉ ၸႃႉ တႃႇၼ သီႇလၼႆႉ ႁဝ်းၼႆႉၵေႃႈ ႁေႃးပၼ်ၼႄ ပူႇလွင်ႈ ပူႇလွင်ႈဝႃႈ မၼ်းယင်းၸႂ်ႈတႄႉ။ ပေႃးဢမ်ႇလႆႈၵိၼ်တြႃး ၸဝ်ႈတြႃးႁဝ်းၼၼ်ႉ ႁဝ်းယင်းႁူႉ။ ႁေႃးပၼ်ၵူၼ်းလွႆ ၸိူင်ႉၼၼ်ယဝ်ႉလႄႈ ၵူၼ်းလွႆၵေႃႈ ၶဝ်ဝႃႈ ၸႂ်ႈယဝ်ႉ သႃႇထု ဢၼုမေႃးတၼႃႇၼေႃႈ။ တၵႃႇယိင်းၸၢႆးႁဝ်းၶဝ် တၵႃႇၵူႈ ႁဝ်းၶဝ် ၵူႈၵေႃႉၵူႈၵူၼ်း မုၵ်ႉၸုမ်းၸၢတ်ႈ သႅင် မၢႆၼိုင်ႈ ဝဵင်းပၢင်လူင် ၼင်ႇႁိုဝ် ပေႃးႁူင်ပေႃးႁၢင်ႈ ၵႂႃႇဝၼ်းတႃပၢႆးလိုၼ်းလႄႈ ဢဝ်ၼႆႉ ၵႂႃႇဝၼ်းတႃမိူဝ်းၼႃႈ ပေႃးလႆႈယၢဝ်းယိုၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃပၢႆးၼႃႈ ပႃႇႁိူဝ်ႈၵႃႈၵႂၢမ်းလီ ၽီဢၼ်ၽီမႅတ်ႉတႃႇ ၵူၼ်းဢၼ်ၵူၼ်းႁၵ်ႉမႅတ်ႉတႃႇ သုၶၶျၢမ်းသႃႇသေလႄႈ ပၢင်ပွႆးတြႃး ႁဝ်းႁႃးသြႃႇတၵႃႇ ဢုပ်ႇဢူဝ်းၵၼ်ၵေႃႈဝႃႈ ပၢင်မႅတ်ႉတႃႇတြႃးၵေႃႈဝႃႈသေလႄႈ သုတ်းယွတ်ႈႁွတ်ႈပၢႆ ထိုင်တီႈဢၼ်သုၶၶျၢမ်းသႃႇ မင်ႇၵလႃႇၵတ်းယဵၼ် ႁႂ်ႈဢၼ်ၶႂ်ႈပဵၼ် ႁႂ်ႈလႆႈပဵၼ်၊ ဢၼ်ၶႂ်ႈဢွင်ႇ ႁႂ်ႈလႆႈဢွင်ႇ၊ ဢၼ်ၶႂ်ႈၵျႃႉ ႁႂ်ႈလႆႈၵျႃႉ၊ ဢၼ်ၶႂ်ႈပျေႉၸုင်ႇ ႁႂ်ႈပျေႉၸုင်ႇ ႁႂ်ႈၽႂ်မၼ်း ၵႂႃႇဝၼ်းတႃမိူဝ်းၼႃႈ သၵ်းၵမ်းလူၺ်ႈတႃႉ။